ထိုင်ၼႆႉ မၼ်းပေႃးထဝ်ႈၼႆၼေႃႈ၊ ပၢၼ်ၽူႈမၼ်းပေႃးၵႄႇၼႆၼေႃႈ၊ ၵၢၼ်ပဵၼ်တူႉမၼ်းၼႆႉၵေႃႈ ၶႂ်ႈပၼ်ၵၼ် ယွၼ်းၵိၼ်းလၢႆဝႆႉၼၼ်ႉၼႃႇ။ ၸင်ႇလႆႈၽႅဝ်မႃးမိူင်းတၢင်ႉယၢၼ်း လွင်ႈႁေႃးတြႃးၼႆႉၵေႃႈ တေႃႈလဵဝ်ဢိူဝ်ႈ သဵင်ၵေႃႈဢမ်ႇလီ ၶဵဝ်ႈၵေႃႈဢမ်ႇလီ ႁူဢမ်ႇလီ တႃဢမ်ႇလီ မၼ်းၼႆႉ မၼ်းပေႃးထဝ်ႈမႃးၼႃႇ ၸင်ႇလႆႈၽႅဝ်မႃးယဝ်ႉၼႆ သင်ပဵၼ်ဢိင်ငေႃႈဝႃႈၼႆတႄႉ မူၵ်းၵိၼ်ၵေႃႈ ပေႃးဢမ်ႇလႆႈယဝ်ႉယဝ်ႉ ၸွမ်းၼင်ႇမၢၵ်ႇၵႅင်ႈ ၶႂ်ႈသဵင်ႈၵိၼ်ၸွႆႈ မၼ်းၶၼ်ၸင်ႇလႆႈပဵၼ်ၼင်ႇ မၼ်းပေႃးၵီႈၼႃႇ သင်ပဵၼ်ဢိင်ငေႃႈၵေႃႈ ၼႆႉ ၸင်ႇလႆႈၽႅဝ်မႃး မိူင်းတၢင်ႉယၢၼ်းၼႆႉလႄႈ မိူဝ်ႈၼႆႉလႄႈ မႃးႁေႃးပၼ်တြႃး တီႈၵႃႈၵႃႈမႃး ယိင်းၸၢႆးၶဝ် တင်းမူတ်းတင်းသဵင်ႈ ၸူးမၼ်းတေလီၵႂႃႇ ၸၢၼ်ႇၵႃႈၶိုၼ်းၵၼ်ၸူးၼႆႉ မၼ်းမိူၼ်ၼင်ႇမိူဝ်ႈၼုမ်ႇယဝ်ႉၼႆႉ ၸင်ႇဝႃႈ ၵွႆးလႃႈၵွႆးၶၼ်ၵေႇ ၵွႆးလႃႈၵွႆးၶၼ်ၵေႇ ၶဝ်မီးၵူၼ်းၵႃႉၽူႈယိင်း မိူဝ်ႈၵၢတ်ႇပူၼ်ႉလႄႈ မႃးၶၢႆၵၢတ်ႇမိူင်းၵၢႆ မိူင်းၵၢဝ် ဢမ်ႇသဵင်ႈ မၼ်းၶၢႆယူႇ ၸွႆႈႁွင်ႉမႃးၽႅဝ် ႁၢပ်ႇပၼ်ႇၶိုၼ်ႈမႃး တၢင်ႉယၢၼ်းမႃးၶၢႆ ၸွႆႈမၢတ်ႈဝႆႉၼႆႉ သုၼ်ႇၵီႈလင် ၵွႆးယူႇၵွႆးၵီႈ ပေႃးမိူဝ်ႈၽုၵ်ႈမႃး ထၢမ်တႄႉဝႆႉပဵၼ်ၸိူင်ႉၼႆ ၵွႆးယူႇၵွႆးၶၼ်ၵီႈမႃးယဝ်ႉၼႆႉ တြႃးၼႆႉ ပေႃးမၼ်းသေၶႃႈ ၶႅမ်ႉယႅမ်ႉလီလီ တြႃးသၽေႃးသၽႃႇဝလီလီ ပေႃးၼႆၸိုင် ၵၢင်ဝၼ်းၼႆႉ ၸိူဝ်းလီၵၢင်ႁေႃးလႆႈလီလီငၢမ်းငၢမ်း ၸိုင် တၵႃႇတၵႃႇမႃႉ ယိင်းၸၢႆးၶဝ် တင်းမူတ်းတင်းသဵင်ႈ ဢဝ်တေလႆႈတမ်းၸႂ်ၵတ်းၵတ်းယဵၼ်ယဵၼ် တေလႆႈထွမ်ႇတြႃးလီလီငၢမ်းငၢမ်းၵွၼ်ႇ ၸိုင် မႆႈမႆႈႁွၼ်ႉႁွၼ်ႉလႄႈ သမ်ႉလူဝ်ႇ ၵမ်ႈၽွင်ႈဝႃႈ လူဝ်ႇၵႂႃႇ လူဝ်ႇပႆ လူဝ်ႇမႃး လူဝ်ႇၵႃႉ လူဝ်ႇၶၢႆ လူဝ်ႇမိူဝ်း ၸဝ်ႈၵဝ်ႇ ၵူႈသၼ်ႇၵူႈပိူင် မုၼ်ၸဝ်ႈၶဝ်ၵေႃႈ ၵူႈၵူႈႁေႃးတြႃးၼႆႉၵေႃႈ မႆႈမႆႈႁွၼ်ႉႁွၼ်ႉ သြႃႇသင်ႇၶႃႇၸဝ်ႈၶဝ် ၸဝ်ႈၼႆႉၵေႃႈ မႆႈမႆႈႁွၼ်ႉႁွၼ်ႉၼႆလႄႈ ၼႆႉလူဝ်ႇ ပေႃးႁႂ်ႈၵတ်းယဵၼ်လီ ၶႅမ်ႉလႅပ်ႈလီ သေႇသေႇၶႃႇၶႃႇ မႆႈႁွၼ်ႉသင်ဢေႃႈ ၼင်ႈယူႇလႄႈႁေႃး ၼွၼ်းယူႇလႄႈႁေႃး မၼ်းၼႆႉ ၽွင်းၵၢင်ၶမ်ႈ ၵတ်းၵတ်းယဵၼ်ယဵၼ် ၼၼ်ႉသေၶႃႈလီပိူၼ်ႈ ၸၢတ်ႈတႃႇၶဝ် ယိင်းၸၢႆးတင်းမူတ်းတင်းသဵင်ႈ ဝႆႉၵၢၼ်ဝႆႉငၢၼ်းၼႆႉ ဢႃးထုၵ်ႇထွမ်ႇတြႃး မုၼ်ၸဝ်ႈၶဝ် ပုၵ်ႉၵူဝ်ႇၶဝ် ၸဝ်ႈၼႆႉၵေႃႈ ပၢင်းယဝ်ႉပၢင်းၼိုင်ႈ ပၢင်းယဝ်ႉပၢင်းၼိုင်ႈၼႃႇ ပုၵ်ႉၵူဝ်ႇႁေႃးတြႃး ၼမ်ယႃႉၵႃႈလႂ်ၼိုင်ႈ ၶဝ် တၵႃႇၶဝ်ၵႃႈၼိုင်ႈ ထွမ်ႇၼႃႇ သြႃႇၸဝ်ႈဢူးၸီးယဝ်ႉ လုၵ်ႉမိူင်းယႂ်ႇႁဵၼ်းမႃးၼႆႉ ဢၼ်မႃးႁေႃးတြႃး မၼ်းတၵႃႇၶဝ်ၼႆႉ ၸင်ႇၼႆႉ မၼ်းၵေႃႈ ၸဝ်ႈသြႃႇၶဝ် ၸဝ်ႈၵူႈတီႈၵူႈလႅၼ် မေႃႁေႃးၵူႈပႃးၵူႈပႃးဝႆႉ ၵေႃႈလႆႈၼိုင်ႈ တၵႃႇၶဝ် ၶႂ်ႈထွမ်ႇၼႃႇ မၼ်းၼမ်ၼၼ်ႉ ထမ်ႇမတိၵပုၵ်ႉၵူဝ်ႇၶဝ်ၵေႃႈ ၵွႆးႁေႃးၵၢင်ၶမ်ႈၼႆႉ လီလိူဝ်ပိူၼ်ႈ ၼႆၸိူင်ႉၼၼ်ၼႃႇ။ ပေႃးလုၵ်ႉလူင်လၢင်ၶဝ် 8 ၼႃႇရီ 9 ၼႃႇရီ ၼွၼ်းၵႂႃႇၼႆႉ ၵတ်းၵတ်းယဵၼ်ယဵၼ်ၼႆႉ ၵၢင်ၶမ်ႈလီပိူၼ်ႈ ၵၢင်ဝၼ်းၼႆႉ မႆႈမႆႈႁွၼ်ႉႁွၼ်ႉလူင် တြႃးၼႆႉ လီၵႆႉထွမ်ႇယူႇ။ ပေႃးၵႆႉထွမ်ႇၼႆ ဢၵျူဝ်းထူးတြႃး သႃႇသၼႃႇၽြႃးၸဝ်ႈၼႆႉၵေႃႈ ၽုတ်းပေႃႇပွၵ်ႈပဵၼ်မႃး ပဵၼ်မႃး ဢၵျူဝ်းထူးတြႃး တူဝ်ၸဝ်ႈၸဝ်ႈၵဝ်ႇၼႆႉၵေႃႈ တေၸၢင်ႈလွတ်ႈတၢင်းဢပႄႇလေးပႃးၼႆႉ ဝႃႈႁိုဝ်ၼႆ ဢပႃႇယေႇတု ဝုတ်ႉတတုၵ်ႉၶေႇတု သ ဢပတမၼေႇ ၵတေႃး ဢထႃႇရေႇတိ တိ ထမ်ႇမေႃး။ ၼႆႉ ၵႂၢမ်းပႃႇလိတေႃႇပုတ်ႉထၸဝ်ႈ ဢပႃႇယေႇတု ဝုတ်ႉတတုၵ်ႉၶေႇတု သ ဢပတမၼေႇ ၵတေႃး ဢထႃႇရေႇတိ တိ ထမ်ႇမေႃး။ ယေႃး သၽႃႇဝေႃး ဢၵျိၼ်ႇသၽေႃး တြႃးတီႈ ဢပႃႇယေႇတု သ ၸၢၼ်းလႃႇၶိုၼ်းသေ ဢပႄႇငရဲ တူၺ်းၼႆႉလၵွၼ်း။ ဝုတ်ႉတတုၵ်ႉၶေႇတု သ ဝူတ်ႈသီႇယႃႉပွင်တူၺ်းၼႆႉလၵွၼ်း။ ဢပရမၼေႇ မၵျႃႉသေႇတိတုၵေႃး ထႃႇရေႇတိ လူၼၼ်ႉၼိပ်ႉပၢၼ်ႇ တုင်းတၼ်ႇ လေႃးၸၼ်ႇၼႃႇၵေႃး ထႃႇရေႇတိ လူၼၼ်ႉၼိပ်ႉပၢၼ်ႇ တုင်းတၼ်ႇ လေႃးၸၼ်ႇၼႃႇၵေႃး သွင်ႇတႃႇတိ ဢိတိ သႃႇရၼင်ႇ တေႃး တေႃး လူၼၼ်ႉၼိပ်ႉပၢၼ်ႇ တုင်းတၼ်ႇ လေႃးၸၼ်ႇၼႃႇၵေႃး သွင်ႇတႃႇ မုတ်ႉတတေႃး တတိယင်ႇ တေႃး သၽႃႇဝေႃး တေႃး သၽေႃး တြႃးတီႈ ထမ်ႇမေႃး ထမ်ႇမမိ။ ၸိၸူဝ်ႈပႃႇလိတေႃႇ မၵထ ၸင်းဢၼၵ်ႉမၼ်း မၼ်းတၼ်းဢွၵ်ႇမႃးဝႃႈၼၼ်။ ပေႃးၸိူင်ႉႁိုဝ်ၼႆ ယေႃး သၽႃႇဝေႃး ဢၼ်ပဵၼ်သၽေႃးတြႃးသင်ဝႃႈ ၼႆႉ တြႃးၼႃႇ ပဵၼ်သၽေႃးၼေႃႈ။ ယေႃး သၽႃႇဝေႃး ဝႃႈ သၽႃႇဝတြႃးဝႃႈၼႃႇ သယုၵ်ႈတြႃးမၼ်းၸႂ်ႈ သယုၵ်ႈတြႃးမၼ်းၸႂ်ႈ သၽေႃးတြႃး။ ယေႃး သၽႃႇဝေႃး ဢၵျိၼ်ႇသၽေႃးတြႃးတီႈ သၽေႃးတြႃးသင် ဢပႃႇယေႇတု သ လႄႈ ဢပႄႇၶၢၼ်ၸႂ် ပဵၼ်ၵၢင်ယၢၼ် တၢင်းၵတ်းယဵၼ် ဢၼ်ပဵၼ်ဢပႄႇၶၢၼ်ၸႂ်ၼၼ်ႉလႄႈ သင် ဝုတ်ႉတတုၵ်ႉၶေႇတု သ လႄႈ ဝုတ်ႈၶၢၼ်ၸႂ်လူင် ၵိလေႇသဝုတ်ႈ ၵႃႇမဝုတ်ႈ ဝိပႃႇၵဝုတ်ႈ ဢၼ်ဝႃႈလႄႈ ဝုတ်ႈၶၢၼ်ၸႂ်လူင် တင်းမူတ်းတင်းသဵင်ႈၼၼ်ႉၵေႃႈလႄႈ ဢပတမၼေႇ မၼ်းဢမ်ႇၸၢင်ႈႁႂ်ႈတူၵ်းပၼ်ဝႃႈ မၼ်းဢမ်ႇၸၢင်ႈႁႂ်ႈပၼ်တူၵ်းဝႃႈ ထႃႇရေႇတိ ဢၼ်ဝႃႈ ၽီၶျၢမ်းသႃႇ သၢင်ၶျၢမ်းသႃႇ ၵူၼ်းၶျၢမ်းသႃႇ ၼိပ်ႉပၢၼ်ႇၶျၢမ်းသႃႇၼၼ်ႉ ၶျၢမ်းသႃႇလူင်ၸိူဝ်းၼၼ်ႉတႄႉ မၼ်းၸၢင်ႈဢဝ်သူင်ႇယိုၼ်ႈပၼ်ဝႃႈ တြႃးသၽႃႇဝမၼ်းၵႆႉၼႆႉ မၼ်းၸၢင်ႈဢဝ်သူင်ႇယိုၼ်ႈပၼ်လႄႈ ဢိတိ ထမ်ႇမႃႇ ၵေႃႈၽူႈတြႃးၼၼ်ႉ မၼ်းၸၢင်ႈဢဝ်သူင်ႇယိုၼ်ႈပၼ်ၵေႃႈလီ ၶျၢမ်းသႃႇသၢမ်ပိူင် လေႃးၵီႇလေႃးၵုတ်ႉ ၽီၵူၼ်းသင်ၼႆႉ မႁႃႇၼိပ်ႉပၢၼ်ႇၼၼ်ႉၼႆႉ မၼ်းၸၢင်ႈသူင်ႇယိုၼ်ႈပၼ်ၵၼ်ၼၼ်ႉၼႆႉ ထမ်ႇမေႃး ၸိုဝ်ႈမၼ်းၸွင်ႇႁွင်ႉဝႃႈ တြႃးယဝ်ႉ။ တြႃးသၽႃႇဝ တြႃးသၽႃႇဝ ဢၼ်ၼၼ်ႉၼႃႇ မၼ်းၼႆႉၶိုဝ်းၼႆႉ မၼ်းသၽႃႇဝမၼ်းဝႃႈ ႁႂ်ႈမၼ်းပွၵ်ႈၸွမ်းမႃး ၼႂ်းတူဝ်ၼႂ်းၸႂ်ႁဝ်းၸဝ်ႈၵဝ်ႇၼၼ်ႉ ၼၼ်ႉၼႃႇ ဢၼ်ႁဝ်းႁေႃးတြႃးၼႆႉ ဢၼ်လႆႈထွမ်ႇတြႃးၼႆႉ လႆႈငိၼ်းၶၢဝ်ႇမၼ်းၵူၺ်း လႆႈငိၼ်းၶၢဝ်ႇမၼ်းၵူၺ်း။ မိူၼ်ၸိူင်ႉၵူၼ်းၵႂၢႆးႁၢႆယဝ်ႉ ၵူၼ်းၵႂၢႆးႁၢႆၼႆႉ ၵႂႃႇႁၼ်ၵႂၢႆးၵဝ်ႁိုဝ် ၵႂႃႇတၢင်းၼႆႉတၢင်းၼႆႉ ဝႃႈၼႆ ပဵၼ်ပုၼ်ႈၼႆႉပုၼ်ႈၼႆႉ ၶဝ်ႁိုဝ်ၼႆႉ ႁွႆႈႁွၵ်ႈမႆႉတူၵ်း ဝႃႈၼႆလူးၵွၼ်ႇၼႃႇ။ ၵေႃႉဝႃႈ ၵေႃႈႁၼ်ယူႇတႄႉ ၶဝ်ႁိုဝ်ၼႆႉ ႁွႆႈႁွၵ်ႈမႆႉတူၵ်း ပဵၼ်ၵႂၢႆးထုၵ်ႇ ၼႆႉၵႂႃႇတၢင်းၼၼ်ႉတၢင်းၼႆႉၼႆႉ ဢုပမႃႇပဵၼ်မၼ်းၼႃႇ။ ဢၼ်ႁေႃးၼႆႉ လႆႈထွမ်ႇၼႆႉ မိူၼ်ၸိူင်ႉငိၼ်းၶၢဝ်ႇမၼ်းယဝ်ႉ ငိၼ်းၶၢဝ်ႇမၼ်းယဝ်ႉ။ လႆႈထူပ်းတူဝ်ၵႂၢႆးတႄႉတႄႉ မိူၼ်သင်ပဵၼ်ၵူၼ်းႁႃၵႂၢႆးၵေႃႈ ပေႃးဝႃႈၵျၢင်ႉၵမ်ဢႃးထုၵ်ႈ ဝိပသ်သၼႃႇၵမ်ႇမထၢၼ်းတြႃး ပေႃးလႆႈထိုင် မိူၼ်ၸိူင်ႉထူပ်းတူဝ်ၵႂၢႆးဢႃႈ။ သၽႃႇဝတြႃးၼင်ႇတေတူၵ်းမႃးၼႂ်းတူဝ်ၶဝ်ယူႇဢႃႈ။ ဢၼ်သၽေႃးသၽႃႇဝတြႃး ဢၼ်တူၵ်းမႃးၼႂ်းတူဝ်ၼၼ်ႉ ဝႃႈၼႆ တြႃးဢၼ်ၼၼ်ႉၼႃႇ တြႃးသြႃႇၵူဝ်မႃးတူၺ်း ၵၼ်ၼႆႉ သွၵ်ႈႁႃတြႃး ၶိုၼ်ႈမႃးၼႂ်းတူဝ်ၸဝ်ႈၵဝ်ႇ ဢၼ်ဝႃႈ ဢၼ်တူၵ်းမႃးၼႂ်းတူဝ်ၸဝ်ႈၵဝ်ႇၼၼ်ႉ တူဝ်ၼၼ်ႉၼႃႇ ဢၼ်ၸၢင်ႈၵႅတ်ႇၶႄႁႄႉၵင်ႈ ပႅတ်ႈတၢင်းၵႂႃႇ ပႄႇၼိပ်ႉပၢၼ်ႇ သေယဝ်ႉ ၸၢင်ႈဢွၼ်ထူပ်းၺႃး တီႈလီမႁႃႇၼိပ်ႉပၢၼ်ႇသင်ႇသႃႇ ဢၼ်ဝႃႈ ပဵၼ်သၽႃႇဝတြႃးဢၼ်ၼၼ်ႉၼႃႇ သၽႃႇဝတြႃးဢၼ်ၼၼ်ႉ မၼ်းၸၢင်ႈတႃႇၵႂႃႇၵႅတ်ႇတပ်ႉလပ်ႉပႅတ်ႈတၢင်းၵႂႃႇလႄႈ ဢပႄႇၼိပ်ႉပၢၼ်ႇ ၸၢင်ႈထူပ်းၺႃး မၢင်ႇၺၢၼ်ႇ ပုင်ႇၺၢၼ်ႇ ၼိပ်ႉပၢၼ်ႇ တြႃးၺႃး မၼ်းၸၢင်ႈ ပဵၼ်သၽႃႇဝတြႃးဢၼ်ၼၼ်ႉၼႃႇ။ မိူၼ်ၸိူင်ႉၼင်ႇ လီလၢႆးပၢႆၵမ် လီလၢႆးပၢႆၵေႇၼေႃႈ ဢၼ်ၼႆႉသွၼ်ယူႇ ပိတၵၵုင်ႇ ၵုင်ႇသၢမ်ၵွင်ၼႆႉ သယုၵ်ႈ ပဵၼ်သယုၵ်ႈတြႃး လုၵ်ႉတီႈၼႂ်းသယုၵ်ႈၼၼ်ႉ တြႃးဢရၸႃႇၼိၺ်ႉၸ ပုတ်ႉထႁေႃးတိတႃႇ တြႃးသတ်ႉသတ်ႉပရမတ်ႉ ၸႃႇၵပိၺ်ႇၺႃႇပႃႇ လိၵ်ႈၼၼ်ႉ လႆႈတၢင်ႇၸိုဝ်ႈဝႃႈ ၽိုၼ်တြႃးယဝ်ႉ။ ဢၼ်သၽႃႇဝမၼ်းမီးၼၼ်ႉ ၵေႃႈပဵၼ်ၼႂ်းလိၵ်ႈၼႂ်းၵျၢမ်းၼၼ်ႉလႄႈ ၸီႉၼႄဝႆႉ တြႃးဢရၸႃႇၼိၺ်ႉၸ ပုတ်ႉထႁေႃးတိတႃႇ ၽႂ်ႁေႃးၼႆႉ ၽြႃးပဵၼ်ၸဝ်ႈႁေႃးယဝ်ႉ။ တြႃးသတ်ႉသတ်ႉပရမတ်ႉ ပေႃးဢၼ်ပဵၼ်ပရမတ်ႉထတြႃး သၽႃႇဝတြႃး ဢၼ်တႄႉတႄႉ ပဵၼ် ပဵၼ်ပရမတ်ႉထတြႃးၼၼ်ႉ ၸႃႇၵပိၺ်ႇၺႃႇပႃႇ ဢၼ်သၽႃႇဝတြႃးၼၼ်ႉ ပဵၼ်ပရမတ်ႉ လိၵ်ႈၼၼ်ႉ ပဵၼ်ပိၺ်ႇၺႃႇ ပိူဝ်ႈၼႆလႄႈ ဢၼ်သၽႃႇဝတြႃးၼၼ်ႉ ထွမ်ႇဢဝ်သတိသရႃႇၼၼ်ႉ တေပွင်ႇမႃး တေႁူႉၸၵ်းလႆႈလီလီငၢမ်းငၢမ်း တေၽႅဝ်မႃးၼႂ်းႁၢင်ႈၼႂ်းတူဝ်ႁဝ်း ဢမ်ႇၸႂ်ႈဢၼ်ဝႃႈၼၼ်ႉ တေလႆႈၵျၢင်ႉဢဝ်ၵမ်ဢဝ် တေလႆႈပဵၼ်ၼိယၶဵတ်ႇၼႆႉ တြႃးပျႃႉသြႃႇ ၵမ်ႇမထၢၼ်းသြႃႇၼႆႉၵေႃႈ မီးယူႇလႄႈ ၼႂ်းႁူဝ်ငဝ်ႈၵႂၢမ်းၼႆႉ တၵႃႇတၵႃႇမ ယိင်းၸၢႆးၶဝ် တင်းမူတ်းတင်းသဵင်ႈၼႆႉ ၼႆႉ ၵေႃႈပိူဝ်ႈ မဵတ်ႉတႃႇ ၵရုၼႃႇ မုတိတႃႇ ဢုပဵၵ်ႉၶႃႇ ပြမ်ႇမဝိႁႃရ တြႃးသီႇပႃး ပျေႉၸုမ်ႇတဵမ်ထူၼ်ႈ ၼႂ်းႁူဝ်ၸႂ်ၼႆႉ ပုသမဵတ်ႉတႃႇ လၢတ်ႈပၼ် ပွႆႇၶၢဝ်ႇပၼ် တီႈတၵႃႇမ တၵႃႇတၵႃႇမ ယိင်းၸၢႆးၶဝ် တင်းမူတ်းတင်းသဵင်ႈၼႆႉယဝ်ႉ။ ပေႃးထိုင်ၶၢဝ်း ဢၶိင်ႇ တူႈတၼ်းမႃး ပေႃးႁူႉၸိုင် တြႃးၼႆႉ လုၵ်ႈဢွၼ်ႇၵၼ် ဢႃးထုၵ်ႉတႄႉတႄႉဝႃႈဝႃႈယဝ်ႉၼႆ မၼ်းၸဝ်ႈ ထွၵ်ႈၶၢမ်ႇမႃးယဝ်ႉၼႆ တြႃးမီးၼႃႇ လွင်ႈၵျၢင်ႉတၢင်းၵမ်ၼႆႉ ပဵၼ်ယူႇ မီးယူႇတီႈမိူင်းတၢင်ႉယၢၼ်းၼႆႉ ၼႆၼၼ်ႉ ယဝ်ႉၵေႃႈၼႆ ၽြႃးပဵၼ်ၸဝ်ႈၵေႃႈ ႁေႃးၼင်ႇၼႆၵေႃႈ ဢိင်ၵေႃႈ ဢၼ်ၼိုင်ႈၶမ်း ၽြႃးပဵၼ်ၸဝ်ႈ ပရိယႃႇယတြႃး ၼိပရိယႃႇယတြႃး ထမ်ႇမေႃး တုဝိထေႃး ပရိယႃႇယထမ်ႇမေႃး ၼိပရိယႃႇယထမ်ႇမေႃးတိ ထမ်ႇမေႃး တြႃးၼၼ်ႉၼႆၸမ်ႉ ပရိယႃႇယထမ်ႇမေႃး ပရိယႃႇတြႃးပိူင်ၼိုင်ႈ ၼိပရိယႃႇယထမ်ႇမေႃး မွၵ်ႉၶတြႃးပိူင်ၼိုင်ႈ ဢိတိ တုဝိထေႃး ၼပႃႇပျႃႇသီႇ ဢၼ်ၸၵ်းၽႄမၼ်းမီးသွင်ပိူင်ဝႆႉၼႆႉ ပရိယႃႇယတြႃးၼႆႉ ပဵၼ်ပရိယႃႇတြႃး မိူၼ်ၸိူင်ႉႁေႃႈႁိုပ်ႈ လိုပ်ႈႁူးၶဝ်ႈၶွၵ်ႈၼၼ်ႉၼႃႇ။ ဢၼ်မွၵ်ႉၶတြႃးၼၼ်ႉ ပဵၼ်သၽႃႇဝတြႃး ၸိူင်ႉဝႃႈမိူဝ်ႈၵႆႈၼၼ်ႉယဝ်ႉၼႆႉ ၼႆႉ ယၢမ်းဢၼ်လႆႈထွမ်ႇတြႃးတူၺ်းလူးၼႆႉယင်း ဢၼ်လႆႈငိၼ်းၶၢဝ်ႇတြႃးယဝ်ႉ ၵႃႈပရိယႃႇယတြႃး လႆႈႁေႃးပၼ်တၢၼ်ႇၵႃႈၼႆႉယဝ်ႉ။ မိူၼ်ၶမ်းၽြႃးပဵၼ်ၸဝ်ႈႁေႃးၵေႃႈ ႁေႃးၼင်ႇၼႆ ႁေႃးပရိယႃႇယတြႃး ပရိယႃႇတြႃးလႄႈ မွၵ်ႉၶတြႃးၼၼ်ႉ ဝႃႈၸိူင်ႉၼႆ တႃႇၼင်ႇ တေႇထ တႃႇၼင်ႇ တႃႇတပင်ႇ သီႇလင်ႇ ရၵ်ႉၶိတပင်ႇ ၽႃႇဝၼင်ႇ ၽႃႇဝိတပင်ႇ ၼႆႉ ၽြႃးပဵၼ်ၸဝ်ႈဝႃႈဝႆႉၼႆႉ တႃႇၼင်ႇ တၢင်းတၢၼ်းၼၼ်ႉၼႃႇ တႃႇတပင်ႇ လီလူႇလီတၢၼ်းၼႃႇ မဵဝ်းၼၼ်ႉမဵဝ်းၼႆႉၵေႃႈဝႃႈ တၢင်းတၢၼ်း တၢင်းလူႇတၢင်းတၢၼ်း သိၼ်ၼႆႉၵေႃႈဝႃႈ ဢၼ်ၼၼ်ႉဢၼ်ၼႆႉၵေႃႈဝႃႈ ၶဝ်ႈၼုင်ႈသွမ်းပၢၼ်းၵေႃႈဝႃႈ ၵူႈပိူင်ၼၼ်ႉၼႃႇ ၸင်ႇဝႃႈ သပ်ႉပေႇ တမ်ႇတပႃႉ တႃႇၼႃႇၼမ်ၼၼ်ႉၼႃႇ တႃႇၼၵူႈသမ်ႇၵူႈပိူင်ၼၼ်ႉ တႃႇၼင်ႇ တႃႇတပင်ႇ တၢင်းလူႇတၢင်းတၢၼ်းၼၼ်ႉ လီလူႇယဝ်ႉၼႆႉ ၵႅပ်ႈၵႅပ်ႈဢၼ်ၵေႃႈ သီႇလင်ႇ ရၵ်ႉၶိတပင်ႇ သိၼ်သီႇလၼၼ်ႉၵေႃႈ လီပဝ်ႇၶိင်း ၶႅမ်ႉၶႅမ်ႉမၢင်ႇၶွင်မၼ်းယဝ်ႉ။ ၽႃႇဝၼင်ႇ ၽႃႇဝိတပင်ႇ ၽႃႇဝၼႃႇၵမ်ႇမထၢၼ်းၵေႃႈ လူဝ်ႇၶတ်းၸႂ်ၵျူဝ်းၸႃး ပွၵ်ႈၺႃး ၽႅဝ်ၶိုၼ်းလၢမ်းမၢင်ႇၶွင်မၼ်းယဝ်ႉ။ သၢမ်မဵဝ်းၼႆႉ ၽြႃးပဵၼ်ၸဝ်ႈ ပၼ်ၶၢဝ်ႇဝႆႉ ဢေႃးပႃႇဝႆႉ ၸိူင်ႉၼၼ် တႃႇၼၵေႃႈႁဵတ်းဝႃႈ သီႇလၵေႃႈၵမ် ၽႃႇဝၼႃႇၵမ်ႇမထၢၼ်း ၶတ်းၸႂ်ၵျူဝ်းၸႃးၼႆႉ ၼႄဝႆႉတြႃးထမ်းဢၼ်ၼႆႉ လီႁဵတ်းဝႃႈၼႆၵူၺ်းၼႃႇ။ ပေႃးထိုင်မႃးထႅင်ႈၵမ်းၼိုင်ႈ ၶမ်းၽြႃးၼႆႉ မႃးၶိုၼ်ႈထႅင်ႈ ၼမ်ႉဢရသႃႇၼၼ်ႉ တႃႇၼင်ႇ တေႇထ သီႇလင်ႇ ရၵ်ႉၶေႇတ ၽႃႇဝၼင်ႇ ၽႃႇဝိတ တႃႇၼင်ႇ ၼႄၺႃႇ မႁူႇၵွင်ႁူဝ်ႁူၵေႃႈ တေႇထႃႇ တထႃႇ သုၼ်ႇလၢင်း လူႇတၢၼ်းၵေႃႈ ၸၢင်ႈၵုင်ႇဢေႃႈ။ သီႇလင်ႇ ဢပႃႇပိၼ်ႇသတေႇ ထိုင်ဢီႈသႃႇတေႃႇ သီႇလၵေႃႈ ရၵ်ႉၶိတပၼ်ႇ ၵွင်းၸႂ် ၵွင်းသဝ်း သဝ်းတီႈၸၢင်ႈၵုင်ႇဢေႃႈ။ ရၵ်ႉၶိတ ၵွင်းၸႂ် ၵွင်းသဝ်း သဝ်းတီႈၸၢင်ႈၵုင်ႇဢေႃႈ။ ၽႃႇဝၼႃႇ ၵမ်ႇမထၢၼ်း ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်း လႄႈ ၵမ်ႇမထၢၼ်း လႄႈၵေႃႈ ၽဝေႇထႃႇ တုင်းတႃႇၸႂ်လင် ၸိုဝ်ႈၽႅင်ပွၵ်ႈၼႆႉ ဢႃႇထုၸၢင်ႈၵုင်ႇဢေႃႈ။ သၢမ်မဵဝ်းၼႆႉ ၸႂ်ႉဢႃႈၶႃႈၼႆႉ မိူဝ်ႈၵႆႈၼၼ်ႉတႄႉ လီႁဵတ်းၵႂႃႇၼႆၵွႆး ပၢႆႈမွၵ်ႇဢေႃႈ။ ဢဝ်ႁႅင်းမႃး ဢဝ်ႁႅင်းမႃး ဢဝ်ၵျၢပ်ႈမႃး ဢဝ်ၵျၢပ်ႈမႃး။ ၽြႃးပဵၼ်ၸဝ်ႈ ဢဵတ်းလူၼႄဝေႇၼေယျသတ်ႉတဝႃႇၼႆႉ ပေႃးလႆႈၶဝ်ႈထိုင်ၵူႈတီႈမၢၵ်ႈတီႈၽူဝ်ႇၼႆႉ ပရိယႃႇယတြႃးၼႆႉ ၸေႃးဢဝ်ဝၼ်းဢဝ် ၸေႃးဢဝ်ဝၼ်းဢဝ် ၸိူင်ႉႁဝ်း ၽြႃးပဵၼ်ၸဝ်ႈ ၸေႃးႁဝ်းၼႆႉ မိူၼ်ၸိူင်ႉႁဝ်းၸေႃးဝူဝ်းလိူင်ႇၼၼ်ႉယဝ်ႉ ဝႃႈၸေႃးတီႈဝူဝ်းလိူင်ႇ ဢဝ်တွင်းၸူးဝူဝ်းလိူင်ႇ ၸေႃးဢဝ်ၸေႃး မၼ်းၸင်ႇဝႃႈ လီႁဵတ်းၵႂႃႇၼႆၵွႆး။ ၵမ်းၼႆႉ ႁဵတ်းၵႃႈၼႆႉ ၽြႃးပဵၼ်ၸဝ်ႈဝႃႈ ၵမ်းၼႆႉ ၽြႃးပဵၼ်ၸဝ်ႈ ႁဵတ်းၵႃႈ တႃႇၼ တၢင်းလူႇတၢင်းတၢၼ်းၼၼ်ႉၼႆၵေႃႈ ၶတ်းၸႂ်ၵျူဝ်းၸႃးလူႇတၢၼ်းသေၵမ်းတႃႉဝႃႈ။ သီႇလၼႆႉ တေဢဝ်သိၼ်ႁႃႈၼၼ်ႉ ၸႃႉၵႂႃႇၼႆၵေႃႈ ၵမ်မၼ်းပၼ်ႇၵႅၼ်ႇႁဝ်း ၽၢင်မၼ်းသေၵမ်းတႃႉ။ ၵေႃႈၼႃႇ ၵမ်ႇမထၢၼ်းၼႆႉ ၶတ်းၸႂ်ၵျူဝ်းၸႃး သမထဝိပသ်သၼႃႇ ၵမ်ႇမထၢၼ်းၼႆႉ ၶတ်းၸႂ်ၵျူဝ်းၸႃး ၽႅဝ်ၶိုၼ်းလႃႈမၼ်း ၽၢင်မၼ်းသေၵမ်းတႃႉၼႆ။ ဢၼ်တီႈၼႆႈၼႆႉ ၸႃႉၵႂႃႇယိူင်ႈ ငိုၼ်းၶမ်းၽြႃးပဵၼ်ၸဝ်ႈၼႆႉ ၸဝ်ႈတိုၵ်းမႃးၵမ်းလဵဝ်ယဝ်ႉၼႆ တေႃႇထိုင်မိူဝ်ႈတီႈလႂ်ဝႃႈၼႆၸိုင် မိူဝ်ႈၵျၢင်ႉဝိပသ်သၼႃႇ ၵမ်ႇမထၢၼ်းယဝ်ႉလႄႈ ဢႃႇယုၸီႇၸီႇ ဢယေႇသူပ်းၸင်ႇၼွင်ႉမႃးသူႇဝႆႉ ဝႃႈမၢၼ်ႈၶဝ်ဝႃႈၼၼ်ႉၼႃႇ။ ၸိုင်မၢၼ်ႈၶဝ်ဝႃႈ လုၵ်ႈၼႆႉၶႂ်ႈလႅဝ် မၼ်းလႅဝ် ၼင်ႇၶႂ်ႈလၢၼ်ႇ မၼ်းလၢၼ်ႇ ဢိၼ်ၶႂ်ႈၶၢတ်ႇ မၼ်းၶၢတ်ႇ ၶႂ်ႈတၢႆ မၼ်းတၢႆ တၢႆၵေႃႈလူၵေႃႈတၢႆၵေႃႈဢိင်ၵဝ်ႇ ထဝ်ႈယဝ်ႉ လူၼႆႉ တႃပွၵ်ႈ သွၼ်ႁွၼ်ႇ ၵႂႃႇတၢႆ သမ်ႉတၢႆၵေႃႈဢိင်ၵဝ်ႇ ဢမ်ႇထူဝ်းဢၼ်ၶၢင်ႈ တၢင်းတၢႆၼႆႉလႄႈ မၼ်းယူႇလႆႈၸႃႉဝႆႉ တီႈယဝ်ႉမၼ်း ဢၼ်ဝႃႈ သမပထၢၼ်ႇတြႃးၼၼ်ႉ ႁႂ်ႈမၼ်းပေႃးပေႃႇပွၵ်ႈပဵၼ်မႃး တေႃႇထိုင်ၵႃႈတီႈၼၼ်ႈၼၼ်ႉၼႆႉ ၽြႃးၼႆႉ ၸၢပ်ႈၵႂႃႇ ၸၢပ်ႈၵႂႃႇ ၸိူင်ႉၼၼ်ၼၼ်ႉယဝ်ႉၼႆ ၵူၺ်းၼႆ ၶဝ်လႆႈမႃးၸုမ်ႇပုၵ်ႉၽုၵ်ႉၺႃးၼႆႉ ၼႂ်းၵႂၢမ်းၶႃႇသႃႇသၼႃႇလူင် ၽြႃးပဵၼ်ၸဝ်ႈလႄႈ ၼင်ႇၼိုင်ႈၶမ်းပုတ်ႉထၸဝ်ႈ သင်ႇၵွၼ်ႇသွၼ်ပၼ် ႁႂ်ႈႁဵတ်းတႃႇၼ ႁႂ်ႈႁဵတ်းၵမ်သိၼ် သီႇလ ႁဵတ်းၽႃႇဝၼႃႇ ၵမ်ႇမထၢၼ်းတြႃး ဝႃႈၼၼ်။ ၼႆႉ လူဝ်ႇၶတ်းၸႂ်ၵျူဝ်းၸႃးဢၼ်ၼႆႉၵူၺ်း။ ဢၼ်ဢမ်ႇလီတင်းမူတ်းတင်းသဵင်ႈလႄႈ ဢၼ်လႂ်လႃႇ ဢၼ်ဢမ်ႇလီ ပေႃးၼႆ ဢၼ်ပုတ်ႉထၸဝ်ႈဢမ်ႇၸိူၵ်ႈၼၼ်ႉၼႃႇ ဢၼ်ဢမ်ႇလီဢႃႈ။ ပုတ်ႉထၸဝ်ႈဢမ်ႇၸိူၵ်ႈဢၼ်လႂ်ၼႃႇ ၵႃႇယ ပႃႇၼႃႇတိပႃႇတ တိၼ်ႇၼႃႇ ၵႃႇမေႇသု မုသႃႇ သုရႃႇ ဢၼ်တၵႃႇၶဝ် ၵူႈၵေႃႉၶိင်းၵူၼ်းလႄႈ ၵရုထမ်ႇမ မိတ်ႉသ တီႇလမ်ႇ ဢၼ်ၼၼ်ႉ ဢၼ်ဢမႃႉၽၢၼ်းတေၶၢမ်ႇဝႆႉမိူဝ်ႈၵႆႈၼၼ်ႉ ၵရုၼႆႉႁႃႈၼႆႉ တီႇလၼႆႉသိၼ် မိတ်ႉသၼႆႉ ႁႂ်ႈတိုဝ်းၵမ်တႃႇသေႇ ၸင်ႇႁွင်ႉဝႃႈ မိတ်ႉသၼႆႉ ၵရုထမ်ႇမ မိတ်ႉသ တီႇလမ်ႇ ပေႃးဢမႃႉၽၢၼ်းတေပဵၼ်လုမ်းၼႆႉ ပေႃး တေႃႇပေႃးတၢႆၼၼ်ႉ ၼၼ်ႉ ဢၼ်ၼၼ်ႉၵေႃႈ ၼၼ်ႉတႄႉ တေႁဵတ်းႁႂ်ႈပဵၼ်ၼိုင်ႈၵူၼ်းၸႅတ်ႈသေ မိူဝ်ႈလႂ်ၵေႃႈ တေႁဵတ်းသေၵမ်းဢႃႈ။ ဢၼ်တႃႇၼလႄႈသီႇလ လွင်ႈၵမ်မၼ်ႈပၼ်ႇၵႅၼ်ႇ ၸွင်ႇၶျွပ်ႈသဵင်ႈၵဵၼ်ႇၼႆႉ ႁႂ်ႈၵမ်မၼ်ႈပၼ်ႇၵႅၼ်ႇ ၽႃႇဝၼႃႇၵမ်ႇမထၢၼ်းတြႃးၼၼ်ႉ ႁႂ်ႈမၼ်းၽႄႈၽိူဝ်းလၢမ်းၵႂႃႇယဝ်ႉ ၼမ်ၼမ် ဢၼ်ဝႃႈၼၼ်ႉ မုၼ်ၶမ်းၽြႃးပဵၼ်ၼႆဝႃႈ တေႁိတႃႇၼိ တထႃႇတႃႇၼမ ပႃႇပမၵ်ႉၵရင်ႇၵရင်ႇ တေႁိတႃႇၼိ တထႃႇတႃႇၼမ ပႃႇပမၵ်ႉၵရင်ႇၵရင်ႇ ယထႃႇပရမ်ႇပိ ပေႃးတိလင် ပႃႇလိ ဝိမလင်ႇ ပတႃႇ။ ၵႂၢမ်းပႃႇလိတေႃႇပုတ်ႉထၸဝ်ႈဝႃႈ ပေႃးၼႃႇရႃႇ သေတေသင်ႇ သႃႇၼတဝ်ႇလူဝ်ႇ တြႃးၼႃႇပရိတႃႇ ပွင်တူႇတေႃႇၵွင်လူဝ်ႇ တႃႇၼိ ၶိတ်ႇၵွင်သုင် သုပိသုပၢင်ႇ ယၶူႇၶႃႇၵႃႇလသမယၼႆႉ တထႃႇတထႃႇယႃႇ ယုင်ႇဢီႈၶႃႈ သႂႃႇယႃႇတထႃႇၵုင်ႇ တႃႇၼင်ႇ ၺႃႇၺႃႇမႁူႇ ၵွင်ဝႃႈလူႇၵေႃႈ တေႁိ သီႇရၼႃႇမေႃး ယွႃႇသုင် သုၶႃႇ ပိၵ်ႉၶု လၵျႃႇပႃႇၵုင်ႇလူဝ်ႇ ၵရင်ႇ ဢလွၼ်ႇသူၵၢင်ႇ ၵျၢင်ႉထၢင်ႇ သႃႇသႃႇတေႃႇ ပႃႇပၢင်ႇ မၵဝ်ႇမူႇၶေႃး သူဢၵုတေႃးၵေႃး မႃႇၵရ တေဢၼ်တသိုင်ႇ တေၶႃႈၶိုင် မႃးမပြုတ်ႉၸႃႉလႄႈလႄႈ တီႈလင် ၼႃႇပႃႇပိင်ႇသ တီႈဢထဵင်ႇဢိသ တေႃႇတီႈလတေႃႇၺႃႇၵေႃႈ ဝိမလင်ႇ ၶယုတိင်ႇ ပုတိပုရေႇ ၼေႇရတေႇ ၺေႇၸေႇ သိင်ႇၸႃႇတႃႇလဵင်ႇ ပႃႇလိႁိ တတိသေတႃႇ ၺၢၼ်ႇပုၼ်ႈၽြႃးၶႃႈ ၵွင်းၸွႆႈ ၵွင်းသဝ်း သဝ်းၵီႈၵျႃႇၵုင်ႇလူဝ်ႇ ၽြႃးပဵၼ်ၸဝ်ႈ ၸႂ်ႉလွၼ်ႉလွၼ်ႉၼႃႇ ၸိူဝ်းၼႆႉ ၼႆႉလီယုမ်ႇယမ်မႃး တြႃးၼႃႇ ပရိသတ်ႈ ပွင်သူႇတေႃႇ ပွင်တွင်းလၢႆၶဝ် တႃႇၼိ ယၢမ်းဝႃႈ လႆႈမႃးၸုမ်ႇပုပ်ႉၽုပ်ႉၵၼ် ၼႂ်းၵႂၢမ်းၶႃႇ သႃႇသၼႃႇလူင် ပုတ်ႉထၸဝ်ႈၼႆႉဝႃႈ သႃႇသၼႃႇလူင် ပုတ်ႉထၼႃႇၶဝ် ၽြႃးပဵၼ်ၸဝ်ႈၼႆႉ တထႃႇတထႃႇယ ၶဝ်ဢဝ်ၸႂ်ယုမ်ႇယမ် ၵၢမ်ႇၵၢမ်ႇ ဢၵျူဝ်းႁဵၼ်းလီလီငၢမ်းငၢမ်း ဢၵျွင်းဢၵျူဝ်းလီလီငၢမ်းငၢမ်းသေလႄႈ တႃႇၼ တႃႇတပႃႉဝတ္ထုၼၼ်ႉ ၶတ်းၸႂ်ၵျူဝ်းၸႃး လူႇတၢၼ်းသေၵမ်းၸႃႉ ၸႂ်ႉထႅင်ႈၵမ်းၼိုင်ႈ ၶရၢမ်းဢဝ်လုၵ်ႈသူ ပွင်ၸၢမ်းထၢၼ်ႇလႃႉ ၵႂႃႇသႂႃႇပေႃးမႃး တႃႇၶၢမ်ႇတႃႇသၢမ်ႇတႃႇလွတ်ႈၼေႃႈ တႃႇၶၢမ်ႇမၼ်းဢဝ်ႁဵတ်းတႃႇၼ တင်းလူင်တင်းလူင်ၼၼ်ႉ ၸိူင်ႉၼၼ်ၵေႃႈ မႃးၶဝ်ဢၼ်လူႇတၢၼ်း လိၼ်သိမ်ႇမႃး သႃႇမီးၵႂႃႇၼၼ်ႉ လႆႈလူႇလိၼ်သိမ်ႇမႃး သႃႇမီးၵႂႃႇ လူႇတႃႇၼ တႃႇတပႃႉဝတ္ထု ၶၼ်သွမ်ႈပၢၼ်ႁဝ်း ယၢင်ႇၵေႃႈ တင်းသဵင်ႈလႆႈသုင်ႇလႆႈၸွႆႈ တီႈၼၼ်ႈ တင်းမူတ်းတင်းသဵင်ႈ ၽႂ်လိူင်သင်ႇၵၢၼ်း ယၢင်ႇၵၢၼ်ၵျွင်း ဢပွင်းဢသု တင်းမူတ်းတင်းသဵင်ႈၼႆႉ တႃႇၼလၢတ်ႈလၢတ်ႈ ၸိူဝ်းၼႆႉ မၼ်းပဵၼ်တႃႇသၢမ်ၼႆႉ တႃႇၶၢမ်ႇမၼ်းဝႃႈၼၼ်ႉ ပဵၼ်သင်ၼၼ်ႉၼႃႇ ဢၼ်ဝႃႈမႃးမိူဝ်ႈၵႆႈၼႆႉ ယႃႇပေႁဵတ်းဝႃႈဢၼ်ၼၼ်ႉ။ လွင်ႈဢဝ် ၼိုင်ႈ လွင်ႈဢဝ်ပိူၼ်ႈတၢႆၼႆႉ ဝႃႈတီႈႁူဝ် သွင် လွင်ႈလၵ်ႉၶူဝ်းၶွင်ပိူၼ်ႈၼႆႉ သၢမ် လွင်ႈၽိတ်း ယႃႉၼႃႈႁိူၼ်းမၼ်း ၽိတ်းၵႃႇမေႇသုၼႆႉ သီႇ လွင်ႈမုသႃႇဝႃႇတ ႁႃႈ လွင်ႈၵိၼ်လဝ်ႈမဝ်ယႃ ၼႂ်းၵႃႈတီႈၼၼ်ႈ ၼၼ်ႉပဵၼ်ၸႃႇၶၢမ်ႇၼႆႉ ၸႃႇလွတ်ႈ ဢၼ်ဝႃႈပဵၼ်ၵႂႃႇၼႃႈၵမ်ႇမထၢၼ်းၵၼ်ၼႃႇ။ ဢၼ်ၵမ်သိၼ်သီႇလၼၼ်ႉၵေႃႈ ၼႆႉပဵၼ်တႃႇၸႃႇဢၢင်ႈ တႃႇလႆႈၶၢမ်ႇတၢၼ်ႇၵတ်း ဢၼ်ႁဵတ်းႁႂ်ႈလႆႈတႃႇၶၢမ်ႇ တႃႇၸၢမ်ႇ တႃႇလွတ်ႈ ပေႃးတႃႇလွတ်ႈ မၼ်းပဵၼ်ၵႂႃႇၼႃႈၵမ်ႇမထၢၼ်း ယၢင်ႇလွတ်ႈဢီႈသင်လႃႇၼႆ လွတ်ႈလႆႈယူႇၵျႃႉၼမ် တီႈဢဝ် ၼႃႇမရူႇပၼိရေႃးထၼၼ်ႉ ၼႃႇမရူႇပၼိရေႃးထၼၼ်ႉ မၼ်းၼၼ်ႉယဝ်ႉ ၼၼ်ႉပဵၼ်ၼႆလႄႈ ၽြႃးပဵၼ်ၸဝ်ႈၸင်ႇဝႃႈ တႃႇၼၼၼ်ႉ ဢဝ်ၸေႇတၼႃႇ ႁဵတ်းႁူသေလႄႈ ၶတ်းၸႂ်ၵျူဝ်းၸႃးၼႃႇ တႃႇၼင်ႇ ၺႃႇၺႃႇမႁုၵင်ႇ ဝႃႈႁူႉၵေႃႈ တေႁိ သေရၼႃႇ မႁု ယႂႃႇ တုင်ႇ သုၶႃႇ ပိၵ်ႉၶု ရၵျႃႇ ပႃႇၵုင်ႇ ဢဝ်ၸေႇတၼႃႇ ႁဵတ်းႁူဢႃႈ ၼႆႉ ၸေႇတၼႃႇမူႇ ႁဝ်းမၼ်းမိူၼ်ၸိူင်ႉမူႇ မူႇလႄႇ မူႇၼွင်ႉၼႆဝႃႇ ၽူၼ်ႁူဝ်ပီ ႁၢင်ပီ ၵၢင်ပီ သၢမ်ၽူၼ်ၼၼ်ႉ ပုပ်ႉပႃႉၸွမ်း ၸဝ်ႈၸွမ်းၽြႃးၸွမ်းၼႆႉ တေၵႂႃႇမႃးယိုင်ႈၵႂႃႇ ၵႂႃႇတင်းမူတ်းတင်းသဵင်ႈ တေယၢမ်ႈလႆႈထွမ်ႇလႆႈယိၼ်းၼႆႉ ၸင်ႇဝႃႈၶႂ်ႈၶၢၼ်ႉယူႇ ၶိုၼ်းၼႆႉလႄႈ ၶိုၼ်းသေၸေႇတၼႃႇသၢမ်ပႃးၼႃႇ။ ၵမ်းၼႆႉ သိၼ်သီႇလၼႆႉ မၼ်းၸိူင်ႉႁိုဝ်လႃႇၼႆ ဝိမလင်ႇ ၶယုတိင်ႇ ပုတ်ႉတေႇ ပုရႄႇ ၼိတႃႇ တုင်ႇ ၺေႇ ၸေႇသုင်ႇ သႃႇတႃႇလဵၼ်ႇမႃး သိၼ်ႁဝ်းၼၼ်ႉ ဢၼ်ႁဝ်းပႄႇတႄႉ တႃႇၶၢမ်ႇၼႆႉၵေႃႈၼၼ်ႉ ပႃႇၼႃႇတိပႃႇတေႇ ဢတိၼ်ႇၼႃႇၵႃႇမေႇသု မုသႃႇသုရႃႇ ပေႃးႁဝ်းပႄႇတႄႉ ပေႃးၼႆ သိၼ်ႁဝ်းမၼ်းၵိၼ်ၶၢဝ် မိူၼ်ၸိူင်ႉႁွႆၶၢဝ်ပွတ်းမႂ်ႇ ႁဝ်းၶုတ်းႁွႆ ပိူၼ်ႈၶုတ်းႁွႆၶၢဝ်ပွတ်းမႂ်ႇၼၼ်ႉ မိူၼ်ၸိူင်ႉၼၼ်ဝႃႈၼႃႇ။ တႄႉၼႆႉ သိၼ်သီႇလၼႆႉ ႁိုဝ်လႃႇၼႆ သတိသေတွႃႇ ၺၢၼ်ႇၽူၼ်ႉၶႃႈ ဝႃႈၵွင်းၸႃႇ ၵွင်းသျွၵ်ႉၸႃႇၵုင်ႇဢေႃႈ ဢဝ်သတိၵႂႃႇၸၢင်ႈဝႃႈၼႆ။ သိၼ်သီႇလ ဢဝ်သတိၵႂႃႇၸၢင်ႈ၊ သီႇဢၼ်တႃႇၼၼႆႉၵေႃႈ ဢဝ်ၸေႇတၼႃႇႁဵတ်းႁူဝ် ၸေႇတၼႃႇၵႂႃႇၸၢင်ႈ။ ယိုၼ်ႈၵၢင်ႇယူႇမႃးၸိူဝ်း ပေႃးႁဵတ်းဢပျတ်ႈၼႆႉ ပေႃးႁဵတ်းၵၢၼ်မုၵ်ႉၸိူဝ်းၼႆႉ တေမီးဢပျတ်ႈဢမၢၼ်၊ ပေႃးႁဵတ်းတၢင်းလီၼႆႉ တေမီးဢၵျူဝ်းဢမၢၼ်။ ယုမ်ႇယမ်ၸိူဝ်းၼႆႉ ၵေႃႈလႄႈဝႃႈ ၵူၼ်းမီးသတ်ႉထႃႇဢႃႈ ပေႃးယုမ်ႇယမ်ၸိူဝ်းၼႆႉ ပေႃးဢမ်ႇယုမ်ႇ ပေႃးၼႆၸိုင် ထၢင်ႇဝႃႈ ၸရိူဝ်းၸၵိုဝ်ႈ ၸရိူဝ်းၸၵိုဝ်ႈၵႂႃႇလၢႆလၢႆၼၼ်ႉၼႃႇ ၼၼ်ႉပဵၼ်မီးယူႇ ၽႃႇလထမ်ႇမတႃႇ ပိူၼ်ႈႁဵတ်းၵေႃႈ ပိူၼ်ႈႁဵတ်း ပိူၼ်ႈယူႇ ပိူၼ်ႈယူႇ ပိူၼ်ႈၵျၢင်ႉ မၼ်းၵျၢင်ႉ ပိူၼ်ႈၵျၢင်ႉ မၼ်းၵၼ် မၼ်းပိူၼ်ႈမီးၸႂ်သတ်ႉထႃႇ ၸိုဝ်ႈဝႃႈ ပေႃးႁဵတ်းၵၢၼ်မိူင်းၼႆႉ ၵၢၼ်ၸိူင်ႉၽႃႉၼႆႉ ဢလူဝ်ႇတေႃႇ မၼ်းတေမီးဢပျတ်ႈဢမၢၼ်ၼႃႇ တေလႆႈၶၢမ်ႇႁွႆး။ ပေႃးႁဵတ်းၵၢၼ်လီၵၢၼ်တႃႇၼ သီႇလ သမထ ဝိပသ်သၼႃႇ ၽႃႇဝၼႃႇ တႃႇၼ သီႇလ သမထၼႆႉ တေလႆႈတၢၼ်ႇလီၵၼ် တၢမ်ႇႁၢင်ႈႁွႆးၼႆႉ ၵူၼ်းမီးသတ်ႉထႃႇယဝ်ႉၼႆႉ ၵူၼ်းမီးသတ်ႉထႃႇယဝ်ႉ ဢဝ်သတိၵႂႃႇၸၢင်ႈၼႆႉ ပေႃးသတိၵႂႃႇၸၢင်ႈၼႃႇ တေပိူင်ႈၽိတ်းဢဝ် ၵူၼ်းၼႆႉ သိၼ်သီႇလ ဢၼ်လႆႈၶၢမ်ႇမႃးၼႆႉ ယိပ်းၸႂ်ၶိုၼ်းၵမ်းလဵဝ် ယိပ်းၸႂ်ၶိုၼ်းၵမ်းလဵဝ် ႁိူဝ်ႉ ၵေႃႈမီးသိၼ်ၼေႃႈ ႁိူဝ်ႉ ၵေႃႈမီးသိၼ်ၼေႃႈၼႆႉ။ ၼၼ်ႉၼႃႇ သီႇလႃႇၼုသတိၼႆႉၵေႃႈဝႃႈၼႃႇ ဢၼုသတိ 10 ပႃး သိၼ်သီႇလ မီးၼၢင်းၼႂ်းတူဝ် ဢၼ်ၼႆႉ သတိသေတွႃႇၼႆႉ ၵမ်းၼႆႉ ပေႃးသိၼ်သီႇလၼႆႉ သတိသေတွႃႇ သတိ မီးၼၢင်းၼႂ်းတူဝ် လီငၢမ်းငၢမ်း မၼ်းမိူၼ်ၸိူင်ႉၼင်ႇၶိူဝ်းယဝ်ႉ မိူၼ်ႁိူဝ်း မိူၼ်ႁိူဝ်း ၶိူဝ်းၼႆႉ ပေႃးလူဝ်ႇၶီႇၶၢမ်ႈၼမ်ႉလူင် ၸီႉၸီႉၸီႉ ၸီႉၸီႉမၢင်ႇမၢင်ႇ ၶိုၵ်ႉၶိုၵ်ႉၶမ်ႈၶမ်ႈ ပေႃးၼႆၵေႃႈ ပေႃးၵူၼ်းမၼ်းလူင်း ပေႃးၼႆ တေလႆႈၶၢမ်ႈၶျေႃးၽၢႆႇပုၼ်ႉယဝ်ႉ။ တႃႇၼ တၢင်းလူႇတၢင်းတၢၼ်းၼၼ်ႉၼႆႉၵေႃႈ တေမီးယူႇတီႈၼႂ်းၶိူဝ်းၼၼ်ႉၼႆႉ ႁဝ်းလႆႈၶၢမ်ႈပူၼ်ႉၽၢႆႇပုၼ်ႉၼႃႇ တႃႇလွတ်ႈမၼ်း တေလႆႈႁွတ်ႈထိုင်ၵႂႃႇၼႃႇ။ သတိသေတွႃႇ ၺၢၼ်ႇၽူၼ်ႉၶျႃႉၶႃႈ ၵွင်းၵႂႃႇ ၵွင်းသွင် သတိ ၸႃႉၸုင်ႇလူင် သိၼ်သီႇလ သမႃႇ တႃႇၼ သီႇလ ဢိၼ်ႇတြိယသင်ႇဝရ သီႇလ သမႃႇ ၸင်ႇၵၼ်ၼႆႉ ပေႃးလႆႈဝႃႈ ၵႂႃႇၶိူဝ်းသိၼ်ၼႆႉ ဝႃႈၼႆ ၵတ်းလူင်ၶိုၼ်ႈၵႂႃႇ ၸင်ႇဢဝ်ၵူႈသၼ်ႇၼႆႉ တႃႇတေၵႂႃႇၶဝ် မႃးၵႆႉ တဵၵ်းၵေႃးၸႃႉ တဵၵ်းၵေႃး ဝိသုတ တုသုတ တုဝႃႇ ၸေႃးတရႃႇ မုတု ၼႃႇတိ မႃႇၼိ တၼ်ႇတု တၵ်ႉၵေႃးၸႃႉ တုပလေႃးၸႃႉ ပၵိၵ်ႉသေႃးၸႃႉ တလဝ်ႉၸႃႉ ဝုတ်ႉတိ တၼ်ႇၼိင်ႇ တရေႃးၸႃႉ ၼိပၵ်ႉၵေႃးၸႃႉ ပၵႃႇပေႃႇ ၵုလေႇၸႃႉ ၼႃႇၼုၵိတ်ႉထေႃး ၼႃႇၸႃႉ ၶုတ်ႉတ မႃႇသရိ ၵိင်ႇၸိ ယေႇၼ ဝိၺ်ႇၺုပရိ ဢုပဝႃႇတေယုင်ႇ ၼႆႉ ဢၼ်ၼႆႉ ၸၢင်ႈၶၢမ်ႈဢဝ်ၼၼ်ႉၵေႃႈ ယဝ်ႉလႆႈတူၺ်းၵွၼ်ႇ ငၢႆႈ မၼ်းၼမ်ၼႅၼ်ႈၼႆႉ ၵူၺ်းၵႃႈ ငၢႆႈငၢႆႈ ႁူဝ်မၼ်းၵွႆးၼႆႉ မိူဝ်ႈၼႆႉ တႄႇဝႃႈ ပေႃးမီးသိၼ်သီႇလယဝ်ႉၵေႃႈၼႆ ဢၼ်ႁဝ်းႁဵတ်းၽၢင်ႁၢင်ႈပွင်လႄႈ ၵၢၼ်ယူႇပွင်မုၵ်ႉၵုသူဝ်ႇ ၵၢၼ်တႃႇၼၼႆႉၵေႃႈ မိူၼ်ၸိူင်ႉႁဝ်းသႂ်ႇၼႂ်းၶိူဝ်းယဝ်ႉ ၶိူဝ်းႁဝ်းဢမ်ႇလူင်းပေႃးၼႆ တေလႆႈၶၢမ်ႈပူၼ်ႉဢႃႈ ၶၢမ်ႈပူၼ်ႉၼမ်ႉဢႃႈ ၼမ်ႉသင်လႃႇၵေႃႈၼႆ ၵႃႇမေႃးၶႃႈ ၽဝေႃးၶႃႈ တိတ်ႉထေႃးၶႃႈ ဢဝိၵ်ႉၸေႃးၶႃႈ ၼဝေႃးၶႃႈ လူႇၽျႃႇသင်ႇၽႃႇရလူင် တေပူၼ်ႉယဝ်ႉ ၵႃႇမတသဵတ်ႈတၸၢၼ်ႇ တူၺ်းၼႆၵေႃႈလႆႈသင် ၸႃႉဢႃႇယုင်ႇၵႃႇမၵုင်ႇ ၵႃႇမပေႃးၼႆ ထိုင်ဢုၵ်ႉၸႃႇပိတ်ႉၸီး ႁိူၼ်းယေးမႃး လႃးဝူဝ်းၵႂၢႆးၵႃး လေႃႉလီ ၼႆႉ ၵႅဝ်ႈသႅင်ငိုၼ်းၶမ်း တင်းမူတ်းတင်းသဵင်ႈ လုၵ်ႈလၢင်းၵၢင်ၸဝ်ႈ သူၺ်ႇၺိူဝ်ႉၸိူဝ်ႉၶိူဝ်းပီႈၼွင်ႉ တေၶႂ်ႈလွၵ်းၼႃး ဢူႈယဵၼ်ႇပၢၼ်းဝႃႈ ၵူႈသၼ်ႇၵူႈပိူင် ဢၼ်ၸႂ်ၸပ်းပႅင်း ပဵၼ်ၸႂ်ၵႃႇမ လူင်တင်းၵႃႇမ တေၸိူဝ်းတေမိူင်း ၸိူဝ်းၼၼ်ႉၼႃႇ ၵႃႇမဝႃႈၼႃႇ ၼႂ်းၵႃႇမေႃးၶ ၽဝေႃးၶ တတိမ ဢၼ်ၵႂႃႇၼႆလႄႈ သင် ၸၢတ်ႈၼႆႉ ၵဝ်ၸႃႉ ၵဝ်ယိၼ်းၸႃႉ ၵဝ်ပဵၼ်ၵူၼ်းယိၼ်း ၵဝ်ႁၢင်ႈလီ ၵဝ်မီးႁၢင်ႈမီးထၢင်ႇ ၵဝ်မီးၺၢၼ်ႇပိင်ႇၺႃႇ ၵဝ်ပဵၼ်ၵူၼ်းၸၢႆး မီးႁၢင်ႈမီးထၢင်ႇ မီးၺၢၼ်ႇပိင်ႇၺႃႇ ၵဝ်မီးဢုၵ်ႉၸႃႇတိတေႇ ဢၼ်ယုမ်ႇယမ်ၼႆႉ ပေႃးၸၢတ်ႈၼႆႉလႄႈ သင်ဢၼ်ၼၼ်ႉ ၸၢတ်ႈၼႃႈလုၵ်ႈၵႂႃႇ မၼ်းၵေႃႈ ၸၢတ်ႈၼႃႈလုၵ်ႈဢွၼ်ႇၶဝ် ၵႂႃႇႁဵတ်းၼၼ်ႁဵတ်းၼႆၼႆ ၸႂ်မုင်ႈမွင်းဢဝ် ပေႃးၸၢတ်ႈၼႆႉ ၽဝေႃးၶ တိတ်ႉထေႃးၶၼႆႉ ဢၵျွင်းဝႃႈ ယူႇၼႂ်းထၢင်ႇၸီးဝိတ်ႉၶူင်းၼၼ်ႉ ၶျၢမ်းသၢႆပွၵ်ႈၼႂ်းၼႄႇလေႃးၵၼႆႉ ၼၼ်ႉပဵၼ်သင်ဝႆႉ ပေႃးၼႆၸိုင် ပဵၼ်ၼႂ်းၼႄႇတူႉၼႄႇပႅင်ႇ တွင်းဝႃႈ လေႃးၵ လေႃးၵ ၼႄႇတူႉၼႄႇပႅင်ႇၼႆႉ ၼႄႇၸီႇယၢင်ႇဢဝ်ၼႂ်းၽၢႆႇၼႆႉၸိုင် သင်ႇၶတထၢတ်ႈ ဢသင်ႇၶတထၢတ်ႈ မၼ်းပဵၼ်ၼႄႇသင်ႇၶတထၢတ်ႈၼႆႉ ထၢတ်ႈတူႉထၢတ်ႈပႅင်ႇ ထၢတ်ႈၸီႇယၢင်ႇၼၼ်ႉ ၵတ်းယဵၼ်ၼၼ်ႉ ႁူႉႁၼ်ထိုင် ဢၼ်ႁူႉႁၼ်ထိုင်ၸိူင်ႉၼၼ်လႄႈ ၶၼ်ႇထႃႇႁႃႈႁူဝ်ၵူၺ်းၵေႃႈၼႆႉ ၵိူဝ်းထၢင်ႇဝၼ်း ၸႂ်ၶဝ်ၸႂ်မႂ်း ထၢင်ႇၸႂ်ယိင်းၸႂ်ၸၢႆးယူႇ။ ဢၵျွင်းဝႃႈ ၵႃႇယဝေႇတၼႃႇ ၸိတ်ႉတ ထမ်ႇမ ၸိုင်ႈထၢၼ်ႈ လွင်ႈႁေႃး မႁႃႇသတိပထၢၼ်ႇ တႄႉၼႆႉ ဢေႃႈ တူဝ်လႄႈ ၸႂ် ၸႂ်လႄႈ တူဝ် တူဝ် ဢၼိၸ်ႉၸ ဝႆႉတူဝ် တုၵ်ႉၶ ဝႆႉတူဝ် ဢၼတ်ႉတ မၼ်းမေႃလၢတ်ႈဝႆႉ မၼ်းၸႂ်ႈတႄႉ ဢမ်ႇၸႂ်ႈတႄႉ မၼ်းဢမ်ႇႁၼ်ထိုင်တႄႉၼၼ်ႉ ပဵၼ်ၼႂ်းၼႆႉ တိတ်းၸိုဝ်ႈတိတ်းတဵင်ႈမႃး တိတ်းၶျေႃးၶႃႈၼႆႉ ဢၼ်မၼ်းဢမ်ႇႁၼ်ထိုင် ပဵၼ်ဢဝိၸ်ႉၸေႃးၶၼၼ်ႉၶႃႈ ပဵၼ်ဢေႃးၶလေးၽႃႇယဝ်ႉၼႆႉ ဢၼ်ၼၼ်ႉ ပေႃးဝႃႈႁဝ်းမီးသတိသေၵႂႃႇ ၺၢၼ်ႇၽူၼ်ႉထႃႇၶႃႈ ၵွင်းၸႃႇ ၸွင်ႇသႅင်ႇၸႃႇ ၵုင်ႇၼေႃႈ ဢၼ်ဝႃႈမၼ်းလႆႈ ၸွင်ႇသျွၵ်ႉပႂ်ႉပႃးလႄႈ သီႇမႅတ်ႉလွၼ်ႉ ဢိၼ်ႇတြီႇယ သမ်ႇလ သီႇလ ယဵမ်ႈတူၺ်းၼႂ်းတူဝ် ယဵမ်ႈတူၺ်းၼွၵ်ႈတူဝ် ႁဝ်းတေၵႂႃႇၽိတ်းယဝ်ႉ ပေႃးၼႆၵေႃႈ ဢဝ်ၸႂ်ၼၼ်ႉ သမႃႇတႃႇၼ သီႇလ ဢၼ်ႁဝ်းဢဝ် ဢိၼ်ႇတြီႇယ သမ်ႇလ သီႇလ တင်းသတိသေၵႂႃႇႁေ ႁဝ်းယဵမ်ႈတူၺ်းတီႈၼႂ်းၶၼ်ႇထႃႇပႃး ယုၵ်ႉၼၼ်ႉ တြႃးဝေႇတၼႃႇၼုပသ်သၼႃႇ သတိပထၢၼ်ႇ ပေႃႇပွၵ်ႈပဵၼ်မႃး ၸဵပ်းမႃး မွႆႈမႃး ၶိုၼ်ႈမႃး ၵူၼ်ႉမႃး ၺွင်းမႃး ၸႃႉမီးၵႂႃႇ ၸိူင်ႉၼႆသင် ၼၼ်ႉ မီးၽၢႆႇသင်ၸၢၼ်ႇ ဢဝ်ၸႂ်တွင်းတီႈ တီႈၼႆႈ ယၢင်ႈယဝ်ႉ ယၢင်ႈဢဝ်ၸႂ်ၼႃႇ ၵႂႃႇတီႈလႂ် ဢွၵ်ႇသူပ်းဢွၵ်ႇပၢၵ်ႇၵေႃႈ ဢမ်ႇၸိုင် ဢဝ်ၸႂ်ၼႃႇၵႂႃႇ ယၢင်ႈယဝ်ႉ ယၢင်ႈဢၼ်ၼႆႉ ပေႃးၶဝ်ႈမႃးၽၢႆႇၵမ်ႇမထၢၼ်းၼၼ်ႉၼႆလႄႈ ၽၢႆႇၼွၵ်ႈၼႆႉ ဢၼ်ဝႃႈယၢင်ႈၼႆႉ ၵေႃႈမၼ်းပဵၼ်ပိင်ႇၺႃႇၽိဝ်ၼႆႉ ၵမ်ႈၽွင်ႈသမ်ႉၸၢင်ႈဝႃႈမႃး တႄႉၵေႃႈ မေႃၸၢင်ႈၵေႃႈ ငၢႆႈၼေႃႈ ပိင်ႇၺႃႇယဝ်ႉ ၵူၺ်းၼႃႇ ယၢင်ႈၵေႃႈယၢင်ႈတႄႉ ႁူႉၵေႃႈႁူႉတႄႉၼၼ်ႉၼႃႇ ဝိသႃႇမႃႇၼပိင်ႇၺႃႇၵေႃႈ ဢဝိသႃႇမႃႇၼပိင်ႇၺႃႇ ဢမ်ႇၸိုင် ဢၸႃႉမီးၵႂႃႇၵူႈတီႈၵူႈလႅၼ်ၼႆႉ ၵႂႃႇၸုၵ်းၼင်ႈၼွၼ်း ဢိရိယႃႇပထ တြႃးသီႇပႃး ၵိတ်ႉသၼ်ႇတေႃး ဢၵိတ်ႉသၼ်ႇတေႃး မိတိပၸႃႇၼႃႇတိ ထိတေႃး ဢထိတေႃး မိတိပၸႃႇၼႃႇတိ ၼိတိၼ်ႇၼေႃး ဝႃႈၼိတိၼ်ႇၼေႃး မိတိပၸႃႇၼႃႇတိ တြႃးၼေႃး ဝႃႈတြႃးၼေႃး မိတိပၸႃႇၼႃႇတိ ဢထိတေႇ တိတေႇ ပိတေႇ ၶႃႈဢီႈတေႇ ဢၸႃႉမီးၵႂႃႇၵူႈသၼ်ႇၵူႈပိူင် မိူဝ်ႈၵိၼ် မိူဝ်ႈၵဵဝ်ႇ မိူဝ်ႈၶူပ်း မိူဝ်ႈလႅၼ် မိူဝ်ႈၶူပ်း မိူဝ်ႈလႅၼ် တၼုသီႇတေႇ ပသႃႇတေႇ ဢုသႃႇရပတဝ ၵႃႈမီးတွင်ႉလႄႈ မီးၽႂ်ဢၼ်ၽႂ်လူင် တေလႆႈမႃးလႆႈတွင်း လႆႈႁူႉဝၼ်းဝၢင်း ဢၼ်ၽၢၼ်ႇၵေႃႈ ႁေႃးဝႆႉၸိူဝ်းၼၼ်ႉ ဢၼ်ၼၼ်ႉ မၼ်းပူၼ်ႉႁေ တီႈဢၼ်ပိင်ႇၺႃႇၼၼ်ႉ ၼင်ႇၵဝ်ႇၵေႃႈဝႃႈ ဢမ်ႇပူၼ်ႉၼႆႉ မၼ်းပဵၼ်ဝိၸႃႇမၼပိင်ႇၺႃႇၼႆႉ ဢဝိၸႃႇမၼပိင်ႇၺႃႇ ဢမ်ႇၸႂ်ႈ။ ၶၼ်ႇထႃႇႁူဝ်တူဝ်ၸႂ်ၼႆႉ ယွၼ်ႉမၼ်းပဵၼ် ယုၵ်ႉတြႃးၼၢမ်ႇတြႃး ဢမ်ႇႁူႉၸၵ်းၼႆႉ ဢဝိၸႃႇ ပဵၼ်ဢဝိၸႃႇ ၽဝလွၼ်ႉလွၼ်ႉၼႆႉ ၵႃႇမတဝ ၽဝတဝ တိတ်ႉထတဝ ဢဝိၸႃႇတဝ ဢႃႇသဝတြႃးသီႇပႃးလူင် လၢတ်ႈလူၼ်ႉပူၼ်ႉမၼ်းလၢႆၼႆႉ ပိူဝ်ႈၼႆ ၶူဝ်ပိုၼ်းဢွၼ်တၢင်းၼႆႉ မၼ်းပဵၼ်ၶူဝ်ၼႆႉ တၵႃႇတၵႃႇမ ယိင်းၸၢႆးၶဝ် တင်းမူတ်းတင်းသဵင်ႈ ၵူၺ်းလႄႈ တင်းပႃႇလိတေႃႇၽြႃးၸဝ်ႈႁေႃးၼေႃႈ။ ၶိုၼ်းမႃးၵွႆတၢင်းငဝ်ႈၵူၺ်းၵူၺ်း မၼ်းဢဝ်တၢင်းတၢႆ ဢၼိၸ်ႉၸ တုၵ်ႉၶ ဢၼတ်ႉတ။ လၵ်ႉၶၼႃႇယိူဝ်းသၢမ်ပႃးၼႆႉၵေႃႈ ၵွပ်ႈပိူဝ်ႈဢၼတ်ႉတ ဢမ်ႇၸူးတူၼ်လႆႈ မၼ်းၸင်ႇပဵၼ်ၽွၵ်ႈယၢၼ်ႇ။ ၵွပ်ႈပိူဝ်ႈဢၼတ်ႉတ တြႃးဢၼ်ၵွႆပၢႆၼၼ်ႉ ဢမ်ႇဢုပ်ႉပိူင်ႇလႆႈ ၸင်ႇပဵၼ်တုၵ်ႉၶ။ ဢၼတ်ႉတၵေႃႈ ဢၵျူဝ်းမႃးယႃႉႁင်းမၼ်းယဝ်ႉ။ ပေႃးၼမေႃးတသ်ႉသလႃႇ ၼမေႃးတသ်ႉသ ၽၵဝတေႃး ဢရႁတေႃး သမ္မႃႇသမ္ပုတ်ႉထသ်ႉသ ပေႃးၵွႆမႃးၵွႆတီႈၼမေႃးၼၼ်ႉယဝ်ႉ ပႃႇလိတေႃႇတၢင်းၵႂႃႇၸဝ်ႈၽြႃး တၢင်းၵႂၢမ်းႁဝ်းၼႆႉ မၼ်းပဵၼ်ၽွၼ်းၼၼ်ႉ လွင်ႈၵႂၢမ်းမၢၼ်ႈလႄႈၵႂၢမ်းတႆးၼႆႉယဝ်ႉ။ မၢၼ်ႈဝႃႈ ထမိင်းၸႃး ႁဝ်းဝႃႈၵိၼ်ၶဝ်ႈၼႆႉ ထမိင်းၼၼ်ႉပဵၼ်ၶဝ်ႈ မၼ်းပဵၼ်ၽွၼ်းဝႃႈ တႃႇၼၼႆႉ ၼႆႉတူဝ်ၸိူင်ႉၼၼ် ပႃႇလိတေႃႇၽြႃး လွင်ႈၸိူင်ႉၼႆၵေႃႈ သင်ႁဝ်းဝႃႈ ၵျၢင်ႉယုမ်ႇယမ် သိၼ်ထမ်းႁဝ်း လီလီငၢမ်းငၢမ်းသေလႄႈ ဢိၼ်ႇတြီႇယသင်ႇဝရ သီႇလ ၵျၢင်ႉဝိပသ်သၼႃႇ ၵမ်ႇမထၢၼ်းၸႃႉၼႆႉ တႃႇၼၵေႃႈ ၶမ်ဝႆႉ သီႇလၵေႃႈ မၼ်း မိူၼ်ၸိူင်ႉၶူဝ်းတၢင်ႇႁိူဝ်းၼႆႉ ၵူႈၵေႃႉၵူႈၵူၼ်းၼႆႉ ဢမ်ႇၶိုၵ်ႉဢမ်ႇၶၢႆး တေၸိုဝ်ႈၸၢမ်းမႃးႁွင်ႉမေႃၼႆႉ တူၺ်းလိၵ်ႈသုတ်ႉတႃႉလႃႈၼေႃႈ၊ လိၵ်ႈသုတ်ႉတႃႉၼႃႇ လူႇတၢၼ်းၵေႃႈ ဢမ်ႇၵိုတ်း လူႇတၢၼ်းၵေႃႈ ဢမ်ႇထိုင်ၼႆ ၼႂ်းလိၵ်ႈသုတ်ႉတႃႉၼၼ်ႉ လိၵ်ႈသုတ်ႉတႃႉ ၼိပ်ႉပႃႇၼမွၼ်းထမ်းၼၼ်ႉၼႃႇ ဢၼ်ပေႃႈမႄႈၶဝ်တၢႆပဵၼ်ပိၵ်ႉတႃႉၼၼ်ႉ ၸိူင်ႉၼႆ ၼႆလႄႈ ၸင်ႇဝႃႈ ဢေႃႈ ၼႃႇ ၵမ်ႇမထၢၼ်းၼၼ်ႉၼႆႉ ပဵၼ်မၼ်းလႆႈလူႇလႆႈလူႇ ၶတ်းၸႂ်ၵျူဝ်းၸႃးၵၼ်ၼႃႇ ၽႂ်မႃးၼႆႉ ၶတ်းၸႂ်ၵျူဝ်းၸႃးၸႃးၵႂႃႇ ၸိူင်ႉတၵႃႇတၵႃႇမၶဝ် လႆႈလူႇလႆႈတၢၼ်းၼႆႉတႄႉ ၼႆႉတေလႆႈသၢမ်ၼႆႉ ၵၼ်တၢင်းၽၢင်ယဝ်ႉ ၸိူင်ႉႁိုဝ်ၼႆ မိူဝ်ႈၵႆႈပဵၼ်ၽႂ်ပဵၼ်ၽႂ်ၵေႃႈ လႆႈလူႇလိၼ်မိူင်းႁေ ဢၼ်ပဵၼ်ဢုၵ်ႉၵထ မႄႈဢုၵ်ႉၵထၶဝ် သမ်ႉမီးၵႂႃႇ လႆႈလူႇလိၼ်မိူင်းႁေ ယဝ်ႉ ဢၼ်ပဵၼ်တၵႃႇမ မႄႈထဝ်ႈ မႄႈထဝ်ႈ ၼၢႆးႁဵင် ၼၼ်ႉၼႆႉၵေႃႈ သမ်ႉလႆႈႁဵတ်း ပုၵ်ႉၵူဝ်ႇ ပုၵ်ႉၵူဝ်ႇၵေႃႈ ႁဵတ်းဢဝ်ႁဵတ်းယုၵ်ႉ ပူႇၸေႃႇႁႄႉ သူၸၢင်ႈႁဵတ်းပဵၼ်ၸႃႇၼ မိူၼ်ၸိူင်ႉႁိုဝ် မိူၼ်ၸိူင်ႉ တေႇၸ တေႇၸမင်းသႃႇလႄႈ တင်းသထေးၼႃႇထပိင်ႇၼႃႇ သေႇတမင်းသႃႇၵေႃႈ လူႇပၼ် ၶၢႆပၼ်သထေးၼႃႇထပိင်ႇ၊ သထေးၼႃႇထပိင်ႇၵေႃႈ သမ်ႉသိုဝ်ႉဢဝ်ၼင်ႇလိၼ်မိူင်း သေႇတမင်းသႃႇဢေႃႈ၊ သမ်ႉဢဝ်လူႇပၼ် ႁဵတ်းတီႈၵျွင်းသေႇတဝုၼ်ႇ ဢုပမႃႇပဵၼ်ၸိူင်ႉၼၼ်။ တင်းဢုၵ်ႉၵထၶဝ် ၸၢင်ႈမီးၵႂႃႇ။ ပေႃးၼၼ် တီႈၸီႇလိပႃႇတေႇဢႃႇၵႃႇၶဝ် ၸိူဝ်းၼႆႉ တင်းမူတ်းတင်းသဵင်ႈၵေႃႈ မိူၼ်ၵၼ်ယဝ်ႉ။ ၵေႃႉလႆႈလူႇလႆႈပွင် လႆႈႁူမ်ႈလႆႈပွင် လႆႈပႃးလႆႈဝၢင်းၵၼ် တင်းမူတ်းတင်းသဵင်ႈ။ ပေႃးႁဝ်းလႆႈလူႇၼင်ႇလိၼ်မိူင်းၼႆ ၵႂၢင်ႈပေႃးတၼ်း ၸၵ်းၸူးယႃႉ ပီႈၵွင်ႈမီးပဵၼ်ၵႃႈႁိုဝ် ၸိူင်ႉၼၼ် သိၼ်ႁဝ်း ႁဵတ်းယဝ်ႉ တေႃႈလဵဝ်ၼႆႉ ႁိပ်းဝႃႈလူးပၼ်တႃႉ လႆႈလူႇပီပၼ် ပၼ်မူၼ်းၼိုင်ႈ ပီပတ်ႉလႄႈ မႃးၼႆ ၼင်ႇလိၼ်မိူင်းၼႆႉ မီး 240,000 ယူႇ သၺႃႇမၼ်း လိုၵ်ႉလမ်ႇၵမ်ႇၽီႇ ပေႃးမႃး ဢထုမႃး ပွင်ၵၼ်မႃးၼႆ မၼ်းမိပ်ႇၶႅပ်းၼႆ မၼ်းမီးၵႂႃႇၵႃႈႁိုဝ်ၼႆ ၼၼ်ႉဝႃႈ ဝူၼ်ႉတူၺ်းၵၼ်ၼႆၼႆႉ ၼႂ်းၼင်ႇလိၼ်မိူင်းလူင်ၼၼ်ႉၵေႃႈ ႁဝ်းသမ်ႉလႆႈလူႇလႆႈတၢၼ်းတၢၼ်ႇၵၼ်ၼၼ်ႉၼႆႉ ဢဝ်ပဵၼ်လိၼ်ၼႂ်းသၢႆ ယုၵ်ႉယွင်ႈႁွင်ႈသုၼ်ၼႂ်းသႃႇသၼႃႇၼႆႉ လူင်ၼုၼ်ၶမ်းၽြႃးပဵၼ်ၸဝ်ႈၵေႃႈၼႆ မၼ်းပဵၼ်တီႈၵိူတ်ႇသႃႇသၼႃႇယဝ်ႉ။ ဢၵျူဝ်းဢၼိသင်ႇၶွင်မၼ်း ႁႃတီႈဝႃႈမီးဝႃႈ ပေႃးလႆႈႁဵတ်းဝႆႉဝႃႈၼႆၸိုင် လႆႈလူႇလႆႈတၢၼ်းၼႆ ၼင်ႇလိၼ်မိူင်းၸိူင်ႉၼၼ်လႄႈ ႁဝ်းလႆႈႁဵတ်းဝႆႉသိမ်ႇၼႆၸိုင်ၵေႃႈ ႁဝ်းလႆႈလူႇၸိူင်ႉၼၼ်ၸိူင်ႉၼၼ် ဢၼ်ဝႃႈၼၼ်ႉ ႁဝ်းလႆႈႁဵတ်းၸိူင်ႉႁိုဝ်ၵေႃႈ ၸူးပၼ်ၸိူင်ႉၼၼ်ၼႆ ၼႆႉၵႂၢင်ႈဝႃႈၵႂၢင်ႈဢႃႈ ၵႂၢင်ႈၶေႃႈၼႆႉ ႁဝ်းလႆႈႁဵတ်းၸိူင်ႉႁိုဝ်ၵေႃႈ ၸူးပၼ်ၸိူင်ႉၼၼ်ယဝ်ႉ ဢၼ်ဝႃႈ ပေႃးႁဵတ်းမိူဝ်ႈ ဢၵျူဝ်းၼႆႉ ၸွမ်းပၼ် တုၵ်ႉၶၶၢၼ်ၸႃႉသင်လႄႈၼၼ်ႉၼႆႉ တူဝ်မၢၼ်ႇလႆႈလႄႈ ပေႃးႁဵတ်းလီၼႆ တေလႆႈၶၢမ်ႇ ဢၼ်တၢင်းလီ ဢၼ်မဵဝ်းလႆႈတၢမ်ႇ တေလႆႈတၢမ်ႇၼေႃႈ။ မဵဝ်းလႆႈလွတ်ႈ တေလႆႈလွတ်ႈၼၼ်ႉၼႃႇ တႃႇၶၢမ်ႇတႃႇတၢမ်ႇ တေလွတ်ႈမိူဝ်ႈၵႆႈၼၼ်ႉယဝ်ႉ။ ယဝ်ႉၵေႃႈ ၼင်ႇဝႃႈပဵၼ် ပုတြႃးထမ်ႇမႃႇ ၵုတြႃးထမ်ႇမႃႇ ၵုသူဝ်ႇတြႃး ဢၵုသူဝ်ႇတြႃးၼၼ်ႉယဝ်ႉ။ ယဝ်ႉ ၼႂ်းၵုသူဝ်ႇတြႃး မိူၼ်ၼင်ႇတၵႃႇတၵႃႇမၶဝ် တင်းမူတ်းတင်းသဵင်ႈ မႄႈဢုၵ်ႉၵထၶဝ် မႄႈ ဢိၵ်ႇတင်းတၵႃႇမႄႈထဝ်ႈ ႁဵင် လႆႈလူႇလႆႈတၢၼ်းၼႆႉ ပဵၼ်ပထမတၵႃႇ လႆႈလူႇလႆႈတၢၼ်း သိမ်ႇမၼ်းၼႆႉ ငၢႆႈငၢႆႈ ဢမ်ႇၸႂ်ႈ။ ဢၼ်ၼႆႉပဵၼ်ၼႂ်းသႃႇသၼႃႇၽြႃးပဵၼ်ၸဝ်ႈ ပေႃးဢမ်ႇၸႂ်ႈၼႂ်းသႃႇသၼႃႇၽြႃးပဵၼ်ၸဝ်ႈၼႆႉ ဢမ်ႇလႆႈလူႇႁဵတ်းပေႃး။ သႃႇသၼႃႇၽြႃးပဵၼ်ၸဝ်ႈၵေႃႈ သမ်ႉပေႃးလႆႈမႃး 2500 လႆႈဝႆႉဢႃႈ။ တြႃးၸိူဝ်းၼၼ်ႉဝႃႈ ဢၼိၸ်ႉၸ တုၵ်ႉၶ ဢၼတ်ႉတ ၸိူဝ်းၼၼ်ႉ ႁေႃးတေႃႇလူင် တေလႆႈထွမ်ႇၵေႃႈ ဢမ်ႇၸႂ်ႈ။ ယၢၼ်ဢရိၸီႇ မီးသတိပဵၼ်ၶိင်း ဢရိၸီႇ ရႁၢၼ်း ပဵၼ်လူႇတၢၼ်း ယုမ်ႇယၢႆးမၢင်ႇ တေပဵၼ်ၼိူဝ်ၼၼ်ႉ ၵႂႃႇပဵၼ်မူတ်း မိူဝ်ႈလႂ်ဝၼ်းလိုၼ်း မိူဝ်းၼႃႈမႃး တေပဵၼ်ၼၼ်ႉ တူဝ်လဵဝ်ၼႆႉၵူၺ်းဢႃႈ။ ၵူၺ်းၵႃႈ ယၢမ်းမၼ်းတိုၵ်ႉပေႃးလႄႈ သိုဝ်ႉဝႆႉၼမ်ၼမ်ၼေႃႈ။ ပေႃးၵေႃႈ တၢၵ်ႇႁႅင်ႈဝႆႉၼႆ ၸိူဝ်းမၢၵ်ႇၶိူဝ်သူမ်ႈ တၵႃႇၶဝ်ၼႆႉ ပေႃးလိုၼ်းၼႆႉမႃး မၢၵ်ႇၶိူဝ်သူမ်ႈႁႅၵ်ႈမႃးလႄႈ သႂ်ႇၵိၼ်ၽၵ်းလွႆးလွႆးၼေႃႈ။ ၼႆႉၸိူင်ႉၼၼ်လႄႈ တြႃးၵေႃႈ ထွမ်ႇဝႆႉၼႃႇၼႃႇၼႆႉ တူဝ်လဵဝ် မၼ်းၽွင်းတိုၵ်ႉပေႃးၼႃႇ တၢင်းၵႂႃႇတူဝ်တင်းႁေႃး မၼ်းတူဝ်လဵဝ် ၵႆႉထွမ်ႇမၼ်းၼႃႇ ၵႆႉထွမ်ႇမၼ်းၼႃႇ။ တြႃးၵေႃႈ ပေႃးၶႂ်ႈထွမ်ႇ မၼ်းၵေႃႈလႆႈၼိုင်ႈထွမ်ႇ ၼႂ်းထွမ်ႇ ပေႃးၸိူၵ်ႈမၼ်းယူႇဝႃႈၼႆ ထွမ်ႇတိၵ်းတိၵ်းၵေႃႈ တြႃးၼႆႉ ဢၼ်ၼႆႉၶႃႈ။ ဢၼ်လႆႈလူႇလႆႈတၢၼ်းၼႆႉၵေႃႈ ယုၵ်ႉယွင်ႈႁွင်ႉသုင်သႃႇသၼႃႇ လူင်ၽြႃးပဵၼ်ၸဝ်ႈၼႆႉဢႃႈ တင်းၵိုတ်းၵၼ်ထႅင်ႈ 2400 လိူဝ်ဝႆႉလူင် သႃႇသၼႃႇၽြႃးပဵၼ်ၸဝ်ႈ။ ပေႃးဝႃႈ သႃႇသၼႃႇၽြႃးၸဝ်ႈ ၵိုတ်း 100 ပီလိူဝ်ၵႂႃႇပုၼ်ႉ မၼ်းလီယူႇဢိတ်းလဵဝ်ဢႃႈ။ ၼႂ်းမိူင်းၵူၼ်းၼႆႉ ၽြႃးလွင်းၶဝ်ၸဝ်ႈ ပိူၼ်ႈသူးတွင်းယူႇယဝ်ႉ။ တေႃႈဢီႈသင်လႃႇ ပဵၼ်ၼႂ်းၵလိယုၵ်ႉသုၵ်ႉၵပ်ႉ ၼႂ်းၵလိယုၵ်ႉသုၵ်ႉၵပ်ႉ ၸွင်ႇတေလႆႈၼႆႉ သႃႇသၼႃႇၵိုတ်း 2000 လိူဝ် ပဵၼ်ၸိူင်ႉႁိုဝ်မႃးလႃႇ။ ပေႃးၼႆၸိုင် မၵ်ႉၽႃႉယိုၼ်း မိၼ်းတႅၼ်းၵွၼ်ႇ ၵူႈသူႇတေႃႇတၵႃႇ တင်းလုၵ်ႈလုၵ်ႈဢွၼ်ႇ တႄႉၵိၼ်ၵူၼ်းထဝ်ႈၵူၼ်းၵႄႇ ၼႂ်းမႅၼ်ႈၼႂ်းငၢၼ်း ၼမ်ႉသၢၼ်ၵပ်းပႃ ပႃးလိူင်ၶွၼ်း ယိင်းၽူႈယိင်းမႃး တေၵႃႈတဵၵ်းတႄႉၵိၼ် ၸဝ်ႈၵူၼ်းၸၢႆး ၵမ်ႈၽွင်ႈလၢႆးၶႂၢၵ်ႈၶိုၼ်ႈဝိုၼ်း ငိုၼ်းပႅၵ်ႉၽၢၼ်ႇမႃး ၸၢင်ႈၸၢင်ႈမွၼ်း ၽူႈယိင်းၵႃႈၸႅင်ႈယႂ်ႇယႂ်ႇ ၵူၼ်းလၢတ်ႈၵႂၢမ်းဢၼ်ထၢင်ႇပေႃႇ မဵဝ်းၼႆႉ ၶႄႇၸၢင်ႈသုမ်း ၽူႈၸၢႆးၵေႃႈၸႂ်ၼၢင်း ၼႆႉ ၸဝ်ႈသႃႇတေႃႇ ယုၵ်ႉတႅမ်ႈၼႆႉ ႁမ်ႉႁွင်ႉၸႂ်ၼေႃႈ ၸဝ်ႈသႃႇတေႃႇ ယုၵ်ႉတႅမ်ႈၼႆႉ ၵပ်းၶႅပ်းတေႃႈလဵဝ်ၼႆႉ ဢသၢၵ်ႈတၢင်းၵူၼ်းၼိုင်ႈ မီးယူႇ 70 လဵဝ်ဝႃႈ ဝႃႈႁိုဝ်ၼႆ ၼူၵ်ႉၵဵဝ်ႇၶိုၼ်ႈလိၼ် သူၺ်ႇႁၢင်ႈသႃႇ ပႃႇရၼၼ်ႇတၶိုၼ်ႈပဵၼ်ၸဝ်ႈ ၵပ်းၶိင်ႇသၢႆၼႃႈတေႃႇသဝၼ် ငိုၼ်းမူဝႆႉၽွင်ႈၽွင်ႈ ၵိင်ႇၸၢင်ႉပၢႆၼိုင်ႈလႃႈ တေၶေႃႈၶေႃႈယဝ်ႉၼႆႉ ၼႆဝႃႈ ဢၼ်တႄႉတႄႉတိူဝ်ႉတိူဝ်ႉ ဢမ်ႇပဵၼ်ၼႃႇ ၼႆ ၵႃႈၽူႈလၵ်ႉလေႃႉ ၵႃႈၽူႈလူင်ယူႇပျေႃႇၼေႃႈ ယၢမ်းၶၢတ်ႇၵႃႇလသမယ တေႃႈလဵဝ်ၼႆႉ ၸႃႉၼႆႉ မီးၵႂႃႇတေႃႈၼႆၸိုင် တေႃႇပႆႇၵႃႈႁိုဝ် မၼ်းလႆႈမႃးပဵၼ်တႃႇၼႆမႃး သင်ၵေႃႈလႆႈ 2400 လဵဝ်လူးၵွၼ်ႇ။ ယၢမ်းပေႃးပဵၼ်ၸိူင်ႉၼႆမႃးယဝ်ႉ ဢၼ်ဝႃႈၼၼ်ႉၼႆႉ တူၺ်းဢဝ်ဝႃႈ ၽြႃးယွင်ႈၶဝ်လႄႈ ပေႃးသႃႇၼႃႇ တိုၵ်ႉၶိုၼ်ႈၵၢင်ႁိုဝ်ပုၼ်ႉ သႃႇၼႃႇတေႃႇတိုၼ်း ဢဝ်ၼၼ်ႉၼႆႉ ၵႂႃႇၽၢႆႇလႄႈ ၵႂႃႇၽုၵ်ႇၶဝ်ႈၵၼ်ၼႆႉ မၼ်းသုမ်းၵႂႃႇ ဢမ်ႇဝၢင်းၵဝ်ႇ ၼမ်ႉၺၢပ်ႈ မၼ်းလႆႈၼမ်ၼၼ်ႉယဝ်ႉ။ ၼိုင်ႈၶူင်းၼႆႉ မီး 2 မီးမဵတ်ႉမၢၵ်ႈ 2-3 မဵတ်ႉ 3-4 မဵတ်ႉ 9 မဵတ်ႉ 10 မဵတ်ႉ တၢင်ႇၵၼ်ၼၼ်ႉၼႆႉ ယၢမ်းတေႃႈလဵဝ်ၼႆႉ ထိုင်ပေႃးလႆႈႁဵတ်းဝႆႉ ၼႆႉ မၼ်းၸင်ႇလႆႈဢၵျူဝ်းထုရႃး မၼ်းယႂ်ႇၼမ်ၼႃႇ။ ၼင်လိၼ်ႁွင်ႈမိူင်းလိုၵ်ႉ 240,000 ယူႇတၼၢမ်ဝၢင်း ႁဝ်းလႆႈလူႇလႆႈတၢၼ်း လႆႈႁဵတ်းလိၼ်သိမ်ႇဝႆႉၼၼ်ႉၼႆႉ သတိတံ ပႃၵံ သၼေႇတိ သတိတံ မိမိ ပုရတေႃး ၵႃႇမိ တုတေႃး ပႃၵံ မၸ်ႉၸူဝ်း ၵုသၼေႇတိ ၽိတ်ႉသိတတိ ၼႆႉ သတိတံ ၼင်ႇႁဝ်းတူဝ်ၵဝ်ႇလႆႈႁဵတ်းဝႆႉၼၼ်ႉ ၼႆႉ မိူၼ်ၵၼ်တင်းႁဝ်းၸဝ်ႈၵဝ်ႇလႆႈႁဵတ်းဝႆႉၼၼ်ႉၼႃႇ ပႃၵမ်ဢၵျူဝ်းၼႆႉ ပၼ်လိၼ်မႃးၸိူင်ႉၼၼ်ဝႃႈ။ ပေႃးဢၵျူဝ်းပၼ်လိၼ်မႃးၸိူင်ႉၼၼ် ပေႃးၼႆၸိုင် ယွၼ်ႉႁဝ်းလႆႈလူႇဝႆႉ ၼမ်ႉလိၼ်ႁိၼ်ၽႃမႃးၼႆလႄႈ ဢဝ်လိၼ်သႃႇသၼႃႇလူင် ပုတ်ႉထၸဝ်ႈ ၵိုတ်းၵႃႈၸူဝ်ႈၵမ်ႇၽႃႇလူင်ၼႆႉ ၸိုဝ်ႈၼႂ်းၵႂၢမ်းၶႃႈသႃႇသၼႃႇ ႁိၼ်ၽႃမႃးၼႆလႄႈ ဢဝ်လိၼ်သႃႇသၼႃႇလူင် ပုတ်ႉထၸဝ်ႈ ၵိုတ်းၵႃႈၸူဝ်ႈၵမ်ႇၽႃႇလူင်ၼႆႉ ၸိုဝ်ႈၼႂ်းၵႂၢမ်းၶႃႈသႃႇသၼႃႇၼႆႉ မီးယူႇၼႃႇ လုမ်းလုမ်းၼၼ်ႉၸိုင် ဢၼ်ၼၼ်ႉယဝ်ႉ ဢမ်ႇလုမ်းယဝ်ႉႁေပွၵ်ႈလႃႈ ဢမ်ႇလုမ်းယဝ်ႉႁေပွၵ်ႈ ဢၼ်ၼၼ်ႉ ပဵၼ်ထႃႇဝရၵုသူဝ်ႇ ၸင်ႇဝႃႈၸိူင်ႉၼၼ်။ ပေႃးၸွမ်းပၼ်မႃးၼႆ ၸၢတ်ႈၸၢတ်ႈပၢၼ်ပၢၼ် ၸိူဝ်းပႆႇလႆႈမႃး ပႆႇလႆႈၽူဝ်ႇ ပႆႇလႆႈထိုင် လဵၵ်ႉသဵင်ႈၵႃႈၸၢတ်ႈ ၽၢတ်ႈၼိပ်ႉပၢၼ်ႇၼၼ်ႉၼႆၵေႃႈ ၸၢတ်ႈလႂ်ပၢၼ်လႂ် တေလႆႈပဵၼ်ၸဝ်ႈပိူၼ်ႈ ၼမ်ၼမ် ယိင်ႈတႃႇသေႇမႃး ၼႂ်းၵျၢမ်းၵၢၼ်ၼၼ်ႉၼႃႇ။ ၵူၺ်းၵေႃႈ ပႆႇၶႂ်ႈၵႂႃႇၼမ်ၼမ်ၼႆ ဝႃႈၶႂ်ႈဢၼ်တီႈၵႂၢင်ႈ တီႈၼႆႈ ဢၵျူဝ်းသိမ်ႇၼင်ႇ တီႈဢၵျူဝ်းသိမ်ႇၼႆႉ ပဵၼ်ပုင်ႇၽၢၼ်း ပုင်ႇဝၢင်း တီႈၼႆႈယူႇ တီႈၼၼ်ႈၼႃႇ ၼႄဝႆႉၸိူင်ႉၼၼ်လႄႈ မၼ်းမီးလွင်ႈၵမ်ႇၽီႇၼႄၼႆႉ ၸိူင်ႉၼႆ တီႈႁူမ်ႈၸိုင်ႈ သူၼ်းတႄႉတႄႉ သိမ်ႇမၼ်းၼင်ႇ ၼိုင်ႈၼႃႇ ပတ်ႉၵမ်းၼိုင်ႈၼေႃႈ တႃႇၼမျၢတ်ႈလူင်သီႇပိူင် တၵႃႇတၵႃႇၼၶဝ် ယၢမ်ႈလႆႈထွမ်ႇယႂ်ႇယိင်းႁိုဝ် တႃႇၼမျၢတ်ႈသုတ်းပိူင်သီႇပိူင်ၼႆႉၼႃႇ မျၢတ်ႈသုတ်းပိူင်ၼႃႇ သီႇပိူင် တၵႃႇတၵႃႇၼၶဝ် မိူင်းၸၢင်ႉယၢၼ်းၼႆႉ ၶဝ်မီးၵႂႃႇၼိုင်ႈပွၵ်ႈလႆႈမႃးၽႅဝ်ၼႆႉ ငၢႆႈငၢႆႈၼေႃႈ။ ပဵၼ်ၼိုင်ႈပွၵ်ႈဝႃႈ တႄႉတႃႇတီႈလႅၵ်ႈၵႆထႅင်ႈၼႆႉ တၢင်းလႆႈဢၼ်ၼႆႉၵေႃႈၼႆႉၵေႃႈ မႃးပိၼ်ႇၼႃႈမိူင်းတၵႃႇၶဝ် ယႃႇပေပၼ်တၢမ်ႇႁႂ်ႈလူင်လၢင်ၼၼ်ႉၼႃႇ။ ဢၼ်ၼႆႉၶဝ်ဝၢႆႇၼႃႈၵႂၢင်ၼႆႉ မၼ်းၵေႃႈလႆႈဝၢႆႇၼႃႈၵႂၢင်ၶွင်မႄႈလွင်ႈၼၼ်ႉၼႆႉ ႁႃႉ ၶဝ်ဝၢႆႇၼႃႈၵႂၢင်ၶွင် မီးလၢင်းမိူင်းၵဝ်ႇၼႆႉၵေႃႈ မီးတႃႇတီႈႁဝ်းၼႆႉ မၼ်းၵႆထၢင်ႇမူၵ်းၼႆႉ ၵႄႈၶိုၼ်ႈမႃးၼႆႉ မိူင်းၵဝ်ႇလူင်ၼႆႉၵေႃႈ ၼႆႉတႃႇတီႈတႄႉ မီးႁိမ်းၼႆႉ ၸိူင်ႉၵဝ်ႇၵေႃႈ သမ်ႉယၢမ်ႈမႃးၽႅဝ်ဢွၵ်ႇမိူင်းၼႆႉ ၼႆႉမႃးသၢၵ်ႈ 8 ၶူပ်ႇၼႃႇ ပီၼႆႉၸင်ႇၶိုၼ်းမႃးၽႅဝ်ၼေႃႈ။ မႃးၽႅဝ်မိူင်းၸၢင်ႉယၢၼ်း ႁၢင်ႈဝႃႈ ဢမ်ႇပေႃးၵႆလူင်လၢင် ၼင်ႇၸိူဝ်းဝႃႈ ၽႃႉလီပီထုၵ်ႇ ပိူၼ်ႈလႆႈၶႂ်ႈယိုဝ်းလႄႇ တီႈသေဢိတ်းသေဢွတ်း မၼ်းပဵၼ်ႁိုဝ် မိူင်းၵၢဝ်ၼင်ႇဢေႃႈၼႆ တင်ႈတႄႇၽႃႉလီပီထုၵ်ႇလႄႈ ၶႂ်ႈၵႂႃႇတီႈယူႇၼႆ ၼႂ်းၵႃႈမီးယူႇဝႃႈၼေႃႈ။ ပိူၼ်ႈၼႆလႄႈ ဢၼ်ႁဝ်းလႆႈလူႇလႆႈတၢၼ်းဝႆႉ တႃႇၼမျၢတ်ႈလူင်သီႇပိူင်ဝႃႈၼၼ်ႉ ၼိုင်ႈ သိၼ်ၼႆႉ၊ သွင် ၵထိၼ်ႇၼႆႉ၊ သၢမ် ၶၢမ်ႇၸၢင်ႈၼႆႉ၊ သီႇ လူႇပိတၵၢတ်ႈ။ ပိတၵၢတ်ႈၶဝ် ၸင်ႇပေႃးလႆႈႁဵတ်းတီႈႁိုဝ်ၼႆ သိၼ် မိူဝ်ႈလႆႈႁူႉတၼ်းတႃႇ လႆႈလူႇယဝ်ႉယဝ်ႉ ၼေႃႈ၊ လႆႈလူႇသိၼ်ၼႆႉယဝ်ႉ ၼိုင်ႈ သိၼ်ၼႆႉ၊ သွင် ၵထိၼ်ႇၺၢပ်ႈၼႆႉ ၵထိၼ်ႇၶၢင်းဢဝ်မႃးၼၼ်ႉၼႃႇ ၵထိၼ်ႇၺၢပ်ႈၼႆႉ သၢမ်ၼႆႉ ပဵၼ်ၶၢမ်ႇၸၢင်ႈၼႆႉ မိူဝ်ႈလႆႈၸဝ်ႈၸၢင်းၶဝ်လူင်းမႃးတၵ်း သိတ်ႉသေၸေႃႇ မေႃးၶႃႇလူၼ်ႇမ ထုၼ်ႇၵူႇၶျႃႇ တုလဢုပမႃႇၼေႃႈ ၸဝ်ႈၸၢင်းၶဝ်လူင်းတၢင်းၼႃႇ ၶႂ်ႈၸိုင်ၸိူင်ႉၼႆမႃးၼႃႇ ဢသၢၵ်ႈ သိတ်ႉသေၸေႃႇယူႇ သိတ်ႉသေၸေႃႇယူႇၵႃႈ သိတ်ႉသေၸေႃႇယူႇၵႃႈ ပေႃးယူႇလႃႇၼိုင်ႈပီယူႇၼၼ်ႉ ဢသၢၵ်ႈ 80 ႁိုဝ် ပၢႆ 6 ယဝ်ႉယဝ်ႉ ဝႃႈၸိူင်ႉၼႆမႃး ၶဝ်ႈၸၢင်းၼေႃႈ။ ၼႆႉ လႆႈလူႇၸဝ်ႈၸၢင်းလူင်ၼႆႉ ၼႆႉမႃးပဵၼ်ၸၢင်းလႆႈပဵၼ်ယဝ်ႉၼႃႇ။ ၼိုင်ႈ သိၼ်ၼႆႉ၊ သွင် ၵထိၼ်ႇၺၢပ်ႈၼႆႉ၊ သၢမ် ၶၢမ်ႇၸၢင်းၼႆႉ၊ ၵမ်းၼႆႉ သီႇ ပိတၵၢတ်ႈၼႆႉ သီႇမဵဝ်းၼႆႉ တႃႇၼမျၢတ်ႈထုၵ်ႇပိူင်ဝႃႈ ၼႆႉ ပေႃးပႆႇလႆႈလူႇ ၶႃႈတေလႆႈလူႇ ပိတၵၢတ်ႈတႆးၵေႃႈမီး ပိတၵၢတ်ႈမၢၼ်ႈၵေႃႈမီး ပိတၵၢတ်ႈတႆးၶပ်ႉၶေႃႈၵေႃႈၵွၼ်ႇၵွၼ်ႇ ၼိုင်ႈ သီႇ ၼႆႉ မီးၵႃႈႁိုဝ်ၼႆႉ မၼ်းသီႇၵေႃႈယွမ်းၶၼ်ဝႆႉ မၼ်းၼမ်ၼၼ်ႉၼႆႉၵေႃႈ ဢမ်ႇၸႂ်ႈ ပေႃးယၢင်ႇသူႁႃပႃး မၼ်းလုၵ်ႉဢဝ်ပႅတ်ႈႁႂ်ႈၼေႃႈ ၼၼ်ႉၼႃႇ မီးၼႆႉ မီးၶူဝ်း မၼ်းၸႂ်ႈၼေႃႈ ငၢမ်းၼႆႉ တေႃႇယၢင်ႇမၼ်းႁိုဝ် ၶုၼ်ၵေႃႈပဵၼ်ယၢင်ႇသူႁေ ၶုၼ်ၶႂ်ႈႁႂ်ႈၽိတ်းၸႂ်ၼႃႇ ၶုၼ်ၵေႃႈပဵၼ်ယၢင်ႇသူ ၼမ်ႉၵေႃႈပဵၼ်ယၢင်ႇသူ ၾႆးၵေႃႈပဵၼ်ယၢင်ႇသူ ၽူႈလၵ်ႉၵူၼ်းၸိူင်ႉၵေႃႈပဵၼ်ယၢင်ႇသူၼႃႇ ၽူႈလၵ်ႉၵူၼ်းၸိူင်ႉပဵၼ်ယၢင်ႇသူ မၼ်းၸႂ်ႈၼေႃႈဝႃႈ ၵူၼ်းၸင်းၵၼ်ၼႃႇ ယၢင်ႇသူႁႃႈပႃးၼႆႉ ၵူၼ်းၸင်းၵၼ် လုၵ်ႈလၢင်းတၢင်ၸဝ်ႈႁဝ်းၸဝ်ႈ ၵႂႃႇၵမ်းလဵဝ် ဢၼ်သင်ႇသွၼ်လႆႈၼၼ်ႉ ပဵၼ်ၼႂ်းယၢင်ႇသူၵဝ်ႇၼႆႉ။ ပေႃးဝႃႈ ၸိူဝ်းၼၼ်ႉ ၵၢၼ်တႃႇၼမျၢတ်ႈလူင်သီႇပိူင်ၼႆႉၸိုင် သိၼ်မၼ်းဝၢင်းဢွၵ်ႇ ၼႂ်းၵႄႈပဵၼ်ငဝ်ႈသေယဝ်ႉ ၵထိၼ်ႇမၼ်းဝႃႈၼၼ်ႉၵေႃႈ ပေႃးဝႃႈသိၼ်ၼႆႉ မၼ်းႁဵတ်းၵထိၼ်ႇယၢမ်းၼၼ်ႉ ဢမ်ႇပဵၼ်လႆႈ ဢမ်ႇပဵၼ်လႆႈလႄႈ ပေႃးဝႃႈသိၼ်ၼႆႉ မွင်မႃးၼႆ သိၼ်ၼႆႉမီး ပေႃးၼႆ သိၼ်မႃးမွင်ၼႆ ၵထိၼ်ႇၼႆႉၵေႃႈ သမ်ႉမွင် ပေႃးၼႆ ၵထိၼ်ႇၼၼ်ႉၵေႃႈ တေလႆႈၺၢပ်ႈၵမ်ႉဝႆႉ ၵထိၼ်ႇၼၼ်ႉ ပေႃးယူႇယူဝ်းယူဝ်း တႃႇၼသင်ႇၵၢၼ်း ပေႃးၼႆ ၼၼ်ႉပဵၼ် ဢမိသၼုၵႁတႃႇၼၵူၺ်း။ ပေႃးႁဵတ်းၵထိၼ်ႇ ႁဵတ်းၺၢပ်ႈ ႁဵတ်းလႆႈလူႇ ပေႃးၼႆ ၼၼ်ႉပဵၼ် ထမ်ႇမၼုၵႁတႃႇၼယဝ်ႉ။ သိၼ်ၼၼ်ႉၵေႃႈ ပဵၼ်ထမ်ႇမၼုၵႁတႃႇၼ ၼင်ႇၵဝ်ႇယဝ်ႉ။ သွင်ဢၼ် ထမ်ႇမၼုၵႁတႃႇၼ ယဝ်ႉၵေႃႈၼႆ ဢၼ်ၶၢမ်ႇၸၢင်းၼၼ်ႉၵေႃႈ ထမ်ႇမၼုၵႁတႃႇၼ ၼင်ႇၵဝ်ႇယဝ်ႉ။ သမ်ႉတေၶၢမ်ႇၵႂႃႇလႄႈ သမ်ႉၶၢမ်ႇၵႂႃႇတီႈသိၼ်ၼၼ်ႉၵဝ်ႇ ၵိူတ်ႇဢွၵ်ႇၵႂႃႇတီႈသိၼ်ၼၼ်ႉယဝ်ႉ။ ယႃႇႁၼ်လုၵ်ႈၸဝ်ႈၽႃႉၼႆႉ ၵိူတ်ႇဢွၵ်ႇတၢင်းသူပ်း မိူဝ်ႈၼႆႉၵေႃႈ ၵိူတ်ႇဢွၵ်ႇမႃး ပေႃးၵိူတ်ႇမႃးမူတ်းထဝ်ႈၵမ်းလဵဝ်ဢႃႈၼေႃႈ၊ ပေႃးၵိူတ်ႇမႃးမူတ်းထဝ်ႈၵမ်းလဵဝ်ဝႃႈ ထၢမ်တူၺ်း ဢုၼဝိပတိဝတ္တော ဢုၼဝိပတိဝတ္တော ဢတနိ သေတိ ယတိ ဖြစ်ပါ၏လော။ ဢသၢၵ်ႈၸွင်ႇပဵၼ် 20 ႁိုဝ်ၼႆဝႃႈ ၸဝ်ႈသြႃႇဢူးၸေႃးထၢမ်ၼႆၵေႃႈၼႃႇ 86 နှစ် ရှိပါပြီ အရှင်ဘုရား ၼႆဝႃႈ။ 86 ပီယဝ်ႉၶႃႈ ၼႆဝႃႈ။ ၼႆႉၸဝ်ႈၵိူတ်ႇဢၼ် လုၵ်ႈၶမ်းၵိူတ်ႇဢၼ်ၸၢင်ႈလႄႈ ၼေႃႈ ၸဝ်ႈၸၢင်ႈၶဝ်ဢႃႈ ၵိူတ်ႇဢွၵ်ႇမႃး ၼၼ်ႉၼႃႇ သမ်ႉၵိူတ်ႇတီႈလႂ် ၵိူတ်ႇၼႂ်းသိၼ်ၼၼ်ႉ ၼင်ႇၵဝ်ႇယဝ်ႉၼႃႇ။ ပိတၵၢတ်ႈၼႃႇ ၵိူတ်ႇၼႂ်းသိၼ်ၼၼ်ႉ ႁဵတ်းပိတၵၢတ်ႈ ၵိူတ်ႇၼႂ်းသိၼ်ၼႃႇ။ ပေႃးဢၼ်တေႁဵတ်းပိတၵၢတ်ႈ သၢမ်ၵွင်ဢႃႈ ၸင်ႇႁႂ်ႈၸဝ်ႈရႁၢၼ်းၶဝ်ၸဝ်ႈ ၸင်ႇမိူဝ်ႈပၢၼ်လၵ်းၶႃႈ ၸွမ်မုၼ်ၶမ်းၽြႃးပဵၼ်ၸဝ်ႈမႃးၼၼ်ႉ ၸင်ႇႁႂ်ႈၸဝ်ႈရႁၢၼ်းၶဝ်ၼၼ်ႉ ၵူၼ်းၵေႃႉလႂ်လႄႈ သွင်သူပ်းသွင်ပၢၵ်ႇႁေ တီႈဝႃႈ သွင်ပိတၵၢတ်ႈသၢမ်ၵွင် ပဵၼ်မႃးလႄႈၼႆႉ ယဝ်ႉတီႈၸဝ်ႈရႁၢၼ်းၶဝ်ၸဝ်ႈ ၸဝ်ႈၶဝ်ၵိူတ်ႇၵႃႈလႂ်မႃး ရႁၢၼ်းၵိူတ်ႇတီႈၼႂ်းသိၼ်ၼၼ်ႉ ၼင်ႇၵဝ်ႇ တင်းမူတ်းၵေႃႈ ယဝ်ႉတီႈသိၼ်ၼႃႇ။ ပိူဝ်ႈၼႆလႄႈ ပိူဝ်ႈၼႆလႄႈ တႄႉၵေႃႈ ၵႂႃႇမႃးယိင်းၸၢႆးၶဝ် တင်းမူတ်းတင်းသဵင်ႈ တီႈယႂ်ႇၼုမ်ႇၶဝ် ၸဝ်ႈၶႃႈယိင်းၸၢႆး တၵႃႇမႄႈထဝ်ႈႁဵၼ်း မႄႈဢွၵ်ႇႁဵၼ်းၶဝ် တၵႃႇၶဝ် ၶုၼ်လူင်ၶဝ် ၵူႈၵေႃႉၵူႈၵူၼ်းၼႆႉ ႁဵၼ်းတၵႃႇၵေႃႈ လႆႈဝၢင်းလႆႈပွင် လႆႈႁဵတ်းလႆႈသၢင်ႈလႆႈပွင်ၵၢၼ် လႆႈယႂ်ႇဝိၸႃႉ ၸွႆႈထႅမ်ၶဝ်ၼၼ်ႉ သွမ်းပၢၼ်း ၵူႈတီႈၵူႈတၢၼ်ႇၵူႈပိူင်ၼႆႉ ယူႇႁူမ်ၸူမ်းသိူဝ်းၵၼ်ယဝ်ႉ။ သိူဝ်းၵေႃႈဝႃႈ မႃးတႃႇၼမျၢတ်ႈလူင်သီႇပိူင် ၸိူဝ်းၼၼ်ႉၼႆႉ ပေႃးပႆႇလႆႈလူႇ ပေႃးလႆႈလူႇၼႆ လူဝ်ႇၶတ်းၸႂ်ၵျူဝ်းၸႃးၵၼ်ၼႃႇ။ ၶွင်မၼ်းယဝ်ႉ ႁဝ်းမီးတႄႉ ၵူၼ်းၶၢႆပိတၵၢတ်ႈ ၸွမ်းၸိူဝ်းၵေႃႈၼႆႉ မဵတ်ႉတႃႇၵရုၼႃႇ မုတိတႃႇ ပဵၼ်မႃး ဢီႈဢႃႇရတြႃး မၼ်းမီးၼိူဝ်ဝေႇၼေႇယသတ်ႉတဝႃႇ မီးတင်းမူတ်းတင်းသဵင်ႈ ႁဝ်းမီးၵေႃႈ ၶႂ်ႈလႆႈငိၼ်း ၶႂ်ႈလႆႈတွင်း ၸိူဝ်းဢၼ်ၶႂ်ႈလႆႈ တၵႃႇၶဝ်ပၼ် ႁဵတ်းၸႃႉၵေႃႈ ၸူမ်းသိူဝ်းၼိုင်ႈ ၸူမ်းသိူဝ်းလင် ပေႃးမၼ်းၵႂႃႇႁွတ်ႈမႃးထိုင် တူဝ်ၽီယဝ်ႉယဝ်ႉဢႃႈ။ မၼ်းၵေႃႈလႆႈႁေႃး ႁဵတ်းၵၢမ်ႇမၵတိၵႃႉ ႁေႃးမၼ်းမေႃ ၸႂ်မၼ်းၵႆႉႁေႃး ပႅတ်ႈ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  တူဝ်ၼႆႉ ၵူၼ်းမၼ်းမေႃသင် တၵႃႇၶဝ်ၶႂ်ႈႁူႉ ထႅဝ်ၵႂႃႇတီႈၼိုင်ႈ ယဝ်ႉတီႈၼိုင်ႈ သင်ၸိူဝ်ႉဝႃႈ ဢမ်ႇသုၵ်ႉဢမ်ႇသၵ်ႉ ပေႃးၼႆ ပီၼႆႉတႄႉ ထႅဝ်ၵႂႃႇတႃႈၶီႈလဵၵ်းတူၺ်းၵွၼ်ႇၼႃႇ မိူဝ်ႈလိူၼ် 4 မူၼ်းၼႆႉ ပေႃးလႆႈတၢင်းၵူၼ်းၼႆႉ ပိူၼ်ႈမၼ်းၽႅဝ်မၢၵ်ႇဢူမ်ၸိမ်း မၼ်းမၢၵ်ႇဢူမ်ၸိမ်း မိူင်းထႆးမၼ်းလိူင်ႇၼႆၼေႃႈ။ ပိူၼ်ႈၽႅဝ်မၢၵ်ႇဢူမ်ၸိမ်းၼႆႉ ပေႃးဝႃႈထွမ်ႇၵေႃႈယူႇ ၸိုဝ်ႈႁူၺ်ႈတၢႆလႄႈ ထွမ်ႇၼႆႉ ၵေႃႉလုၵ်ႉလုၵ်ႉ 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 ၼၼ်ႉၼႆႉ ၶဝ်ဝႃႈ ပိူၼ်ႈထႅမ်မၢၵ်ႇႁူမ်ၸိုင်ႈၼႃႇ တၢင်းၼႆႉ ပိူၼ်ႈၵွၼ်ႇၶႄႇ ပေႃးၵေႃႈ ၵႆႉယိၼ်းပိူၼ်ႈထႅမ်မၢၵ်ႇႁူမ်ၸိုင်ႈၼႃႇ မၢၵ်ႇႁူမ်မိူင်းထႆး ၵေႃႉလူႇ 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 ၵေႃႉလူႇၼႆ လႃႈ ဢၼ်ဝႃႈၵေႃႈ သမ်ႉမီးၵွၼ်ႇၼႃႇ သဵင်မၼ်းၼႃႇ လႃႈ ၵေႃႉလူႇ ၵေႃႉလူႇၼႆ တၢင်းၼၼ်ႉၼႆႉ မၼ်းၸဝ်ႈၶႄႇဝႃႈ တႃႈၶီႈလဵၵ်း ပုင်ႇၵွၼ်ႇယဝ်ႉၼႆ ၼႆလႄႈ ပဵၼ်မႃး ပုၵ်ႉသၢၼ်ႇၼႆႉ တႃႇႁေႃးပျေႃးလႃႈၸႃႇၵၼ် တၵႃႇတၵႃႇမႃႉ ယိင်းၸၢႆး ၶိုၼ်းၼႃႇ တီႈဢၢႆႈၸဝ်ႈၶႃႈတင်းလၢႆၵၼ် ႁူမ်ႁူမ်သိုဝ်ႉၵၼ်ၼၼ်ႉ မၼ်းၸၢင်ႈသဵင်ႈသေလႄႈ ၼင်ႇႁိုဝ်တေလႆႈႁဵတ်း တေလႆႈသၢင်ႈ တေလႆႈတိုဝ်းလႆႈပွင် မိူဝ်ႈဢၼ်ႁဝ်းၵႆႇပွင်ပဵၼ်လႆႈၼၼ်ႉၼႆၵေႃႈ ဝႆႉၼၼ်ႉလုၵ်ႈၵၼ်ၼႃႇ ဢိူဝ်ႈ ပွင်ပဵၼ်လႆႈဝႃႈၼႆ ဢိူဝ်ႈ လဵၵ်ႉလဵၵ်ႉယႂ်ႇယႂ်ႇၼႆႉ လဵၵ်ႉလဵၵ်ႉယႂ်ႇယႂ်ႇ ၵႃႈယႂ်ႇၶၼ်ၼမ် ၵႃႈၵီႈၶၼ်ၼမ် ၸိူင်ႉဝႃႈၼႆ ယႃႇပေၶတ်း ယႃႇပေႁႂ်ႈမၼ်းၵၢတ်ႇၵၢတ်ႇၶၢတ်ႇၶၢတ်ႇၼၼ်ႉၼႆ ၸိူင်ႉဝႃႈ ၵမ်သိၼ်ၼၼ်ႉ ၸွင်ႇလူဝ်ႇသဵင်ႈမူးသဵင်ႈတႄးၵေႃႈ ဢမ်ႇၸႂ်ႈႁဵတ်းၽွၼ်းၼႃႇ ၵမ်ႇမထၢၼ်းတြႃး ၸွင်ႇလူဝ်ႇသဵင်ႈမူးသဵင်ႈတႄးၵေႃႈ တြႃးသြႃႇၵူဝ်မႃး တူၺ်းၵၼ်ၼႆႉ သွၵ်ႈႁႃတြႃးၶိုၼ်းမႃး ၼႂ်းတူဝ်ၸဝ်ႈၵဝ်ႇ ဢၵျွင်းတြႃးၼႆႉ ၼႂ်းတူဝ်ႁဝ်း ၶဝ်ပႆႇႁူႉၸၵ်း ဢဝိၸ်ႉၸႃႇ လူင်ႁူမ်ႇၼမ်ဝႆႉ ပႆႇႁူႉၸၵ်း ဢၼ်ၼႆႉၵေႃႈ ဢမ်ႇသဵင်ႈမူးသဵင်ႈတႄး လူဝ်ႇၶတ်းၸႂ်ၵျူဝ်းၸႃးၵၼ် ယဝ်ႉ ၵၢၼ်တႃႇၼၼႆႉ ၶဝ်ႁဵတ်းငၢႆႈၼၼ်ႉ ၽႃႇသွင်ႇၽႃႇသႃႇ တေႁဵတ်း ဢၼ်မၼ်းမီးတေႃႇသတ်ႉထႃႇ ယုမ်ႇယမ်တႄႉတႄႉဝႃႈဝႃႈလႄႈ ၶတ်းၸႂ်ၵျူဝ်းၸႃးၵႂႃႇၼႆႉ မိူဝ်ႈၼႆႉတႄႉ ၸိူင်ႉၼၼ်လၢတ်ႈၼႆႉ ၵေႃႈမီး ပေႃးႁေႃးၵႂႃႇ မၼ်းၶႂ်ႈဢဝ်ယၢဝ်းၼမ်ၼႃႇၼေႃႈ ၶႂ်ႈၼမ်ၼႃႇ ယိၼ်းယၢဝ်းယၢဝ်း ၵွပ်ႈပိူဝ်ႈဝႃႈ မၼ်းၵေႃႈ တေဝႃႈၼမ်ၼၼ်ႉ တေဝႃႈတၼ်းၶဝ်ပၢတ်ႇၼၼ်ႉၼႆႉ ၼႆႉ ပေႃးလုၵ်ႉၵၼ်ဝႃႈတၼ်းၵႃႈၼႆႉ ၼိုင်ႈဝၼ်း လုၵ်ႉမိုဝ်းလႆႈ ၵေႃႈမၼ်းၵေႃႈ ႁေႃးပျေႃးၼိုင်ႈဝႃႈတၼ်းဢေႃႈ တႃႉၼႆႉ တၵႃႇတၵႃႇမႃး ပွင်သူႇၵွင် တွင်းမူးတင်းသဵင်ႈ လႆႈမႃးယူႇတီႈၵူႈယၢမ်း ၵုမ်ႇၵွင်ၼွမ်းၵၼ် ၵုၵ်ႉၵၢၼ်ဝၢၼ်ႈၼႆႉ တီႈယႂ်ႇၼမ်ၼႆႉၵေႃႈ သၢမ်ပႃးၼႆႉ ပဵၼ်ပၼ်ႁႃမႃး ၵုသူဝ်ႇၵၢမ်ႇ ပဵၼ်ၼႃႇတႄႉ။ လႆႈတုင်းၶၢမ်ႇၼႂ်း သရၼၵုင်ႇ သၢမ်ပႃး ပဵၼ်ဝႃႈ သီႇလႁႃႈပႃးၼႆႉ သီႇလၵုသူဝ်ႇၵၢမ်ႇ ပဵၼ်ၼႃႇတႄႉ။ လႆႈလူႇလႆႈတၢၼ်း တႄႇဢဝ်သိၼ်မႃး ၸၢင်ႈမီးၵႂႃႇ ၵူႈသင်ၵူႈပိူင် တႃႇၼ ၵႃႇရဝဝတ်ႉထု လႆႈလႆႈယႂ်ႇ တင်းမူတ်းတင်းသဵင်ႈ ဝႃႈၶဝ်တႅၵ်ႇ တင်းမူတ်းတင်းသဵင်ႈ တႃႇၼ ၵုသူဝ်ႇၵၢမ်ႇ ပဵၼ်ၼႃႇတႄႉ။ လႆႈတုင်းၶၢမ်ႇဢဝ်တႄႉၼႆႉ ထမ်ႇမတႃႇၼ ၵုသူဝ်ႇၵၢမ်ႇ ပဵၼ်ၼႃႇတႄႉ။ ဢၼ်ၸႂ်ၶႂ်ႈထွမ်ႇတြႃး ဢၼ်ၵမ်းၼိုင်ႈလႄႈၵမ်းၼိုင်ႈ သိုပ်ႇၵၼ်ပဵၼ် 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 တမုၵ်ႉတြႃး သုတတြႃး ယုၵ်ႉတြႃး ၼၢမ်ႇတြႃး ပဵၼ်လု ပဵၼ်လု ဢၼ်ႁူႉၸွမ်းဢဝ်တီႈႁူၼၼ်ႉ ဢဝ်ၸႂ်ၵႆဝႆႉတီႈႁူ ထွမ်ႇငိၼ်း ထွမ်ႇငိၼ်းၼၼ်ႉ တုၵ်ႉၶသုတတြႃး ဢၼ်ၸဝ်ႈဢၼ်ၽၢၼ်ႇပိုင်ႈတီႈႁူႁေ လႄႈထွမ်ႇဢဝ်တြႃးၼၼ်ႉဝႃႈၼႆ ၼၵသုတတြႃး ၽွင်းထွမ်ႇတြႃးၼၼ်ႉ လေႃးၽ တေႃးသ မေႃးႁ ဢမ်ႇတၼ်းပဵၼ် ၼိရေႃးထသုတတြႃး လေႃးၵီႇမႄႈ ဢေႇၵယၼမႄႈ ပုပ်ႉပၽႃႇတမႄႈ ပတိပထၼမႄႈ တြႃးတင်းမူတ်းတင်းသဵင်ႈ တၵႃႇတၵႃႇမႃႉၶဝ် လႆႈႁဵတ်းလႆႈသၢင်ႈ လႆႈၸူးလႆႈပွင် လႆႈၵႃႇလီၵွင်းမူး ၵုသူဝ်ႇ သၸ်ႉၸႃႇတြႃး တင်းမူတ်းတင်းသဵင်ႈ ၸိူဝ်းၼႆႉ ယၢမ်းတေႃႈလဵဝ်ၼႆႉ ၸႃႉပႃႇၵမ်းလဵဝ် ၵူႈၶုၼ်ၵူႈၼၢင်း ၵူႈယိင်းၵူႈၸၢႆး ၶဝ်ဢွၼ်ၵၼ်ၵေႃႈ သၢင်ႈတၢင်းသေ ပႅတ်ႇသီႇပိူင် ၵႃႈယူႇသၢမ်ပိူင် ဢရၢတ်ႈပႅတ်ႇပႅတ်ႇပိူင် ယၢၼ်ႇသူႇႁႃႈပိူင် ဝိပတိတြႃးသီႇပိူင် ပျႃႉသၼတြႃးႁႃႈပိူင် 30 ပိူင် ဢုပႃႇသိ ႁူၵ်း 16 25 ယၢမ်းမႃးၵေႃႈ 32 ၼႃႇ ယေႃးၵႃႇၵေႃႈ 16 ၵေႃႈ သၢမ်ၼႆႉၵေႃႈ ပဵၼ်ဢၼိၵ်ႉၸ ပရိတုၵ်ႉၶ ဝေႇရၼႃႇ ဢိသတိၵ ပရိၵ်ႉၶ ၼွၵ်ႈတူဝ်ၼႂ်းတူဝ် ၼွၵ်ႈႁိူၼ်းၼႂ်းႁိူၼ်း ၼွၵ်ႈဝဵင်းၼႂ်းဝဵင်း ၼွၵ်ႈဝၢၼ်ႈၼႂ်းဝၢၼ်ႈ ၼွၵ်ႈဢိူင်ႇၼႂ်းဢိူင်ႇ ၼွၵ်ႈဢရၵ်ႉၶၼ တီႈၽေးတၢင်ႇယႃႇမၼ်ႇ ပႅတ်ႈၽီယႃႇလႃႇၼႆႉ ၵူၼ်းယႃႇလႃႇၼႆႉ သတ်းယႃႇလႃႇၼႆႉ တင်းမႄႈယၢၼ် တင်းၽၢၼ်ၼႃႇၵႃႈ တင်းမႄႈလႄႈ မႃးတီႈဝႃႈ ၸၢင်ႈၽၢၼ်ၼႃႇၵႃႈ လူႇလႃး တွင်းလႆႈ သႃႇသျႃႇၵၢင် တွင်းႁွင်ႈၽႆး ယင်းၶႂ်ႈလႆႈၶႂ်ႈၵိၼ်ၶႂ်ႈမီး လေႃးၵီႇဢၵျူဝ်းသီးပွႃး လွင်ႈၵုတြႃႇၵျူဝ်းသီးပွႃး မုၼ်ၼိုင်ႈသႅၼ်ထၢၼ်ႈ ဢၼ်တၢၼ်ႇၽူႈတူဝ်ၸဝ်ႈၶဝ် မႄႈၵေႇယိင်းၶိုၼ်ႈမႃး ယႂ်ႇသုင်မႃးလႄႈ ၵျေႃႇၸေႃးထိုင်သျႃး သုၶၶျၢမ်းသႃႇ မင်ႇၵလႃႇ ပွႃးတူဝ်ၽုင်းတၼ်းၶူဝ်း ၶိုၼ်ႈတီႈၼင်ႇလိူင် မိူၼ်ၼင်ႇလၢဝ်ၶၢဝ် ၼင်ႇၸိုဝ်ႈၽိဝ် ၼင်ႇငဝ်းသႂ် ၼင်ႇၼမ်ႉၼွင် ဢၼ်ၼေႃး တထႃႇၼႃႇ ဝတႃႇၽၢၼ်ႇၼႃႇ သိင်ႇတႃႇၼွင်သႅင်ၼွင်ၶမ်း ၸမ်ၸႂ်ၵႂႃႇတၢင်းလႂ် ပႆတၢင်းလႂ် သီႇၼႃႈမိူင်း ပႅတ်ႇၼႃႈၾႃႉၼႆႉ ၵူၼ်းမူတ်းတြႃး တၽႃႇပႃႇပႃႇ ၸူးဢွၼ်ၵၼ်ၼႃႇ ႁူမ်ၸူမ်းတၢင်း ႁူမ်ၸူမ်းတၢင်း ႁၢင်ႈသႅင်တႅင်းၼင်ႇၶႆႇသီလႄႈ ဢဝ်လႆႈယူႇ ၵူႈၸၢၼ်းၽႃႇၸႂ် ၸၢၼ်းၽႃႇသင်ႇၼေႃႇရႃႇ ပေႃးဝႃႈလႆႈတူဝ်ၵႄႇ ၸၢင်ႈပဵၼ်တူဝ်ပဵၼ်ႁၢင်ႈမႃး တေႃႇဢၼ်ၼၼ်ႉ တွင်းလႄႈ သင်ၼႆ ၸုမ်းၼႆႉ လေႃးၵီႇတုၵ တေဢုၵထ သၼ်ႇတိရိ သၼ်ႇတိၼႆႉ တႃႇလပၢၼ်လဝ်ႈ မီးတင်း သုတ ဢုထ ပိၺ်ႇၺႃႇ ဢုထ ပရိ ဢုၵ ဢုထ လၢင်ႉၼၢၵ်ႈလီ သၢမ်ပႃး ၵေႃႈလႆႈယူႇလႄႈ သတ်ႉထႃႇ သီႇလ သုတ ၸႃႇၵ ပိၺ်ႇၺႃႇ ႁိရိ တပႃႇ ဢုၸႃႇ သုတ ၵွင် တြႃး ၸိုဝ်ႈပႃး ယူႇလႄႈ ဢႃႇယု ၼ သုၶ ပလ ပရိပႃႇၼ ၸူးလူင် ႁႃႈပႃး ယသ ၵိတိ သီႇရိ တေႇၸ လႃႇၽ ပေႃးၵု ၵုင်ႇ ၸ သရေႇ သုင် ၸ ၶႆႇ သႃႇ သီႇ ႁူၵ်းပႃး ထၢင်ႇ ၶသင် ပႃႇရမီႇ 10 ပႃး ပိၺ်ႇၺႃႇ ၵိရိယႃႇ 10 ပႃး ပရိပၵ်ႉၶိယႃႇ 37 ပႃး မင်ႇၵလႃႇတြႃး 38 ပႃး ဢၼ်ၸပ်းမႃးပဵၼ်မႃး ၼၼ်ႉၼႆႉ ၵူႈၵူႈၽွင်း ၵူႈၸၢတ်ႈၵူႈပၢၼ် တၢင်းၽၢၼ်ၼၼ်ႉ ၽႂ်တေလႆႈမီး တၢင်းၶီၼၼ်ႉ ၽႂ်တေလႆႈႁူႉ တၢင်းႁူႉတေလႆႈ ထုၵ်ႇတေလႆႈၺႃး ပဵၼ်တြႃးၽၢၼ်ယဝ်ႉ ႁေႃးတေႃႇမူႇဝႆႉ သုၵ်ႈသၢၼ်ၸမ်ႉ ဝိၼိယၸမ်ႉ ဢၽိထမ်ႇမႃႇ ၶုၼ်ၼိပဵတ်ႉၸမ်ႉ ၽႅဝ်ပဵၼ် 84,000 ၸမ်ႉ တင်းမူတ်းတင်းလၢႆ ဢွၼ်ၵၼ် မၼ်းၸႃႉၼၼ်ႉ မႃးလႆႈၶိုၼ်းဢဝ်တေႃႇတၢႆ ယႃႇႁႃယႃႇႁူင်ႇ လူင်းၸႅင်ႈႁၼ်ၼၼ်ႉ ၵႂၢမ်းဢမၢတ်ႈ ၽြႃးပဵၼ်ၸဝ်ႈ ပဵၼ်ၽြႃးပဵၼ်ၸဝ်ႈ သမ်ႉလႄႈ ၸိုင်လႄႈ ဢွၼ်ၵၼ် ၽီလႄႈ ၶႆႈၸၢင်ႈ ၸိုဝ်ႈမႃး တႄႉၼၼ်ႉ မႃးႁူဝ်ၸႂ် မၼ်းၵီႈတၢၼ်ႇ သုင်ၶၼ် မၼ်းၼႆႉ ၸိုင် တႄႉလႄႈ မၼ်းႁူဝ်ၸွင်ႇ သိင်ႇၺႃႇ ၸေႇတသိၵ်ႈ ၸိုဝ်ႈၸၢင်ႈ မႃးၸႂ်ၸၢင်ႈ ၵွင်ႈ မၼ်းၼိုင်ႈ ၸဝ်ႈၼၼ်ႇတႃႇ တၢင်းႁေႃးတြႃး ထမ်ႇမတေႇသၼႃႇ မၼ်းၼႆႉၵေႃႈ သိင်ႇၵုင်ႇ ဢရၵ်ႉၵသပ သိင်ႇၺႃႇ ထႃႇရသ လင်ႇ တၢင်းလပ်းလႅင်း ၸၢင်ႈၸၢတ်ႈ ၽၢႆႇၽၢႆႇ မၼ်းၵေႃႈ သႃႇရိပုတ်ႉတရႃႇ တၵူဝ်းတေႇၵႃႇ ဢၼႃႇၸႃႇ သိရိၸၢင်ႇ ၽၢၼ်ႇ မၼ်းၼႆႉၵေႃႈ သိင်ႇမႃႇ မွၵ်ႉၵလၢတ်ႈၶႄႇ ၺၢၼ်ႇၵႄႇႁဝ်း မၼ်းၼႆႉၵေႃႈ မေႃသထႃႇ ၼႃႇၵၢင်ႁဝ်း မၼ်းၼႆႉၵေႃႈ သိင်ႇတၵူႇ ဢႃႇယု မၼ်းၼႆႉၵေႃႈ တေမီးသတိမၼ်း မၼ်းၼႆႉ မၼ်းႁူဝ်ၸွင်ႇ ဢရွင်ႈ မၼ်းၼႆႉ သၢႆလိူင်ႇ သၢႆဝၼ်း သၢႆၸိုင်ႈ ႁႃႈၽၢင်ႁဝ်း မၼ်းၼႆႉ သိင်ႇမႃႇ ၸဝ်ႈသိင်ႇမႃႇ ၵတဵတ်ႈ တၢင်းၼႆႉ ဢၸႃႇၸုလ သပ်ႉပၵႃႇ လိူင်ႇလႃႇဝႃႈ ပျေႃး မၼ်းၼႆႉ ၸဝ်ႈသီႇဝလီ ဢသၢၵ်ႈယၢဝ်း ၸီးပွၼ်း ၼႆႉ ၸဝ်ႈမၼ်း ထၢတ်ႈၸၢင်ႇလႃႇ မၼ်းၼႆႉ ၸဝ်ႈသိင်ႇမႃႇ ၵႃႈသိင်ႇ ၸီးသိင်ႇ မၼ်းၼႆႉ ၸဝ်ႈၸၵျႃႇဝတီႇ သေဝႃႈ လီႁေ တေပဵၼ် သေတေပရၼႃႇ သၼ်ႇၸုင်ႇ ပူႇတွင်ႇ ၸွင်ႇယၢင်း တၢင်းၽိတ်း တၢင်းၸွမ်း ၼႆႉၼႃႇ ၵေႃႈ သၼ်ႇတရႃႇ ဢုၵႃႇတိ ၸိူင်ႉႁိုဝ် ၸိူင်ႉၼၼ် သတိ ပေႃးတိၵ သတိလ ၼႆႉၵေႃႈ ပုင်ႇၺၵႃႇၸဝ်ႈၼႃႇ သတိလူင်ႁႃႈပႃး ၼင်ႇၵဝ်ဝႃႈမႃးၼႆႉ ပဵၼ်တီႈၶႂ်ႈၸဝ်ႈဝေႇၸၼိယၵမ်ႇ တယၵႃႇ တယိၵႃႇမ ပွင်ႇသူႇၵွင်ၼၼ်ႉသဵင်ႈ ႁႂ်ႈဢွၼ်ၵၼ်လႆႈၶၢမ်ႇၸႃႉ ၸၢမ်ႇၸႃႉ လီၵႂႃႇ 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 တေႃႇထိုင်သိုပ်ႇထိုင် မိူဝ်ႈဢၼ်တီႈမေႃၵၢၼ်ႇ တီႈမႃးၽဝ မိူၼ် ၸၢတ်ႈသုတ်းၸၢတ်ႈသဵင်ႈ ၽဝသုတ်းၽဝသဵင်ႈ ၶၢဝ်းသုတ်းၶၢဝ်းသဵင်ႈ ယၢမ်းသုတ်းယၢမ်းသဵင်ႈ ၶိင်ႇသုတ်းၶိင်ႇသဵင်ႈ ၼႃႇရီႇသုတ်းၼႃႇရီႇသဵင်ႈ ပီႇၸၼႃႇသုတ်းပီႇၸၼႃႇသဵင်ႈ ၶၼသုတ်းၶၼသဵင်ႈ ၵႅပ်ႉဢွၼ်ႇၵမ်း တၶၼၼၼ်ႉ ၵူႈၶုၼ်ၵူႈၼၢင်း ၵူႈၵေႃႉၶိုၼ်းၶိုၼ်း ႁႂ်ႈလႆႈပူၵ်း ပူၵ်းပဵၼ်ပုၵ်ႉၵူဝ်ႇ သုၶပတိပတႃႇ ၶိပႃႇပိၺ်ႇၺႃႇ ပုၵ်ႉၵူဝ်ႇ ၵျၢင်ႉၵျႃႉၵေႃႈ ၵျၢင်ႉငၢႆႈငၢႆႈ ဢၼ်လႆႈၵျႃႉၵေႃႈ လႆႈငၢႆႈငၢႆႈ တႄႉၵေႃႈ ဢွၵ်ႇပႃႇယၢၼ်ႇယၢပ်ႇ ၽႃႇသီႇပဵၼ်တွင်းငၢႆး ယႃႇၵိလေႇသႃႇ ႁိင်ၽၢႆ 500 ယဝ်ႉ ၵူႈၵပ်းၵပ်းၶဝ်ၼႆႉ မၢၵ်ႇၵီႇၵၼ်ႉ ၽူဝ်သီႇၵၼ် ၼိပ်ႉပႃႇၼသင်ႇၵတထၢတ်ႈ ၼိပ်ႉပၢၼ်ႇယႃႉ လီႁူင်လီလူင် ၶျၢမ်းသႃႇ ယႃႇႁၢင်ႈယႃႇႁၢတ်ႇ ယႃႇၵႃႉယႃႇၵၢင်ႉ ၵူႈၶုၼ်ၵူႈၼၢင်း ၵူႈဢေႃႈ ၶိင်းၵူၼ်းသေၵမ်းၼႆတႃႉ။ တႃႉ။ သႃႇထု။ ပေႃးၼေႃႈ ႁႃႉ ယဵတ်းတိၼ်သၢႆၸႂ်ၼႆႉ ယဵတ်းႁႂ်ႈၽႂ်မၼ်းၸႂ်ႁိုဝ် မိူဝ်ႈၽွင်းၼၼ်ႉ မိူင်းၸမ်ႇပူႇတိ ၼိမိတ်ႈထုၼ်းဝႃႈ ၸမ်ႇပူႇတိ ၼိမိတ်ႈထုၼ်း ပေႃးၵၢင်ဝၼ်းတေဢွၵ်ႇၼႆႉ ဢယွင်ႇၶိုၼ်ႈဢွၼ်တၢင်း ဢယွင်ႇၶိုၼ်ႈဢွၼ်တၢင်း မိူဝ်ႈၼႆႉၸိုင် ထိုင်ၵၢင်ဝၼ်းဢွၵ်ႇမႃးတႄႉ ၽႂ်ၵေႃႈဢမ်ႇပေႃးၵႃႈႁိုဝ် မိူဝ်ႈၵၢင်ၼၼ်ႉ ဢယွင်ႇၶိုၼ်ႈမႃး ၸဝ်ႈမျၢတ်ႈပေႃႇၵၼ်ၼၼ်ႉၼႃႇ ၸဝ်ႈမျၢတ်ႈပေႃႇၵၼ်ၼႆႉ ၸဝ်ႈမျၢတ်ႈပေႃႇၼွင်လႅင် ပၢင်လူင်ဝႃႈ ႁိူဝ်း ၸဝ်ႈမျၢတ်ႈပေႃႇမိူင်းၵိုင်ဝႃႈ ၵမ်းၸဝ်ႈမျၢတ်ႈပေႃႇၵၼ်ၼၼ်ႉၼႃႇ ၸဝ်ႈမျၢတ်ႈပေႃႇမွၵ်ႇမႆႇ ဢဝ်ႁူးမႄႈမၼ်းၼႃႇ တူဝ်မႄႈမၼ်းၼႃႇ ဢွၼ်ၵႂႃႇဝႆႈၼေႃႈ။ ယိၼ်းဝႃႈ ၶဝ်ၵေႃႈဢမ်ႇႁၼ်ၵဝ်လႆႈ လုၵ်ႈဢွၼ်ႇ တူဝ်မႄႈမၼ်းၼႆႉ ၸဝ်ႈဢလွင်းၵေႇသၼ်ႇထီႇၼႆႉ တွင်ႉမၼ်း မၼ်းၼၼ်ႉမီးၽူဝ်လူင်ဢၼ်ၼႆႉ တီႈၶႃႈမႃးလၵ်ႉလွမ်ဢဝ်ၼႂ်းထိူၼ်ႇၼႂ်းၶိူဝ်း ၽႂ်ႁူႉမၼ်းလႃႇၼေႃႈ။ ပေႃးဝႃႈမၼ်းမီးၽူဝ်တွင်ႉၵႆႈ ပေႃးလွင်းမႃးတေသၼ်ႇထီႇၼႆ မၼ်းဝႃႈ ဝႃႈၼႆၶွင် မၼ်းတေၸႂ်ႈၵေႃႈ ပႃးဝႆႉလင် ၵိူတ်ႇဢွၵ်ႇမႃးပဵၼ်ဢေးလႅင်ဢဝ်ၼေႃႈ။ ဢေႃႈ ၸိူင်ႉၼၼ်ၼႆႉ ႁဵတ်းဝႃႈၸဝ်ႈဢလွင်း ၸိူင်ႉၼၼ်ၵေႃႈ တႆးႁဝ်းၼႆႉ သမ်ႉယုၵ်ႉမိုဝ်းမဝ်ၼႃႇ တေႁဵတ်းမိုဝ်းမဝ်ၼႃႇၼေႃႈ။ မိူဝ်ႈသႃႇသၼႃႇၸုၵ်းၶိုင်ႈၵၢင်ၼႆႉ ပဵၼ်မႃး ဢမ်ႇပဵၼ်မႃး။ ပေႃးပဵၼ်မႃးယဝ်ႉ ပိူၼ်ႈမႃးလဵပ်ႈပိၼ်ႇသၢႆၸႂ်ဢဝ်ၼႃႇ ႁင်းၽႂ်ႁင်းမၼ်း ၵႃႈၸိူဝ်းလႃႇ ဝိပရိၵၢပ်ႈ ဝိပရိၽၢၵ်ႈၸၢတ်ႈ ၵွပ်ႈတၢင်းၼႆႉလႃႇ ၽိင်ႈႁူင်ႇၵူဝ်တူင်ႇ ၶရႅင်ႇၵျၢင်ႇၸိုင် ၵပ်းလုမ်းသၢမ်ထႃႇၼၼႆႉ ၵဝ်ထႃႈမႂ်းထွင်ႇ ၸႂ်လႅင်ပျႃးထုင်းလႄႈ ယုင်ႈသီႇမႃႇမႃႇၶၼွမ် ၶၢမ်ႇသွၵ်ႈၵုင်ႇတိင်ႇ ပဵၼ်ၵႃႈသင်ၵႃႈသိင်ႇ ၵမ်းမၼ်းၶဵတ်းလူၺ်ႈယႃႇလိုမ်း တီႈၸဵမ်ၸႃး ႁႃတီႈလီမႃးထူပ်းၺႃး သွင်လီ ပႃးထႅင်ႈတၢင်းလူတၢင်းသုမ်း ႁဵတ်းၼင်ႇဢသၢင်ႇပိူၼ်ႈ တေႃႇၽၢႆႇၵႅဝ်ႈၵိၼ်သီႇၽုင်ႇမီး ၵႃႈႁိုဝ်ၵႃႈႁႃၵေႃႈ ၵွႆၵႃႈလုမ်းလုမ်း မၢင်ဢဝ် တၢပ်ႈယဝ်ႉ တၢပ်ႈယဝ်ႉ ဝႃႈၼႆႁိုဝ်။ ၶႂ်ႈသုမ်းမႂ်းၼၼ်ႉသုမ်း ၸုမ်းၵႃႇမလၢင်း ၶၢႆႉဢဝ်ၽႅတ်ႈယၢၼ် ဝၢၼ်ႈမိူင်းတီႈယူႇၵဝ်ႇ တူၺ်းၼႃႈယိင်းၼႃႈဢၢင်ႈ ၼႃႈၶုၼ်ၼႃႈၼၢင်း ထၢၼ်ႈမွင်ဝူၼ်ႉထုမ်းထုမ်း ၵႂႃႇတူၺ်းႁေႃၶိင်းတုင်ၵေႃႈ ပိူၼ်ႈဢဝ်ႁဵတ်းလုမ်းတႄႉတႄႉယဝ်ႉ။ မႃးတူၺ်းမိူင်းၼွင်မၼ်းၵေႃႈ ၵွႆၶွႆငွႆဢဝ်ၵေးသီးဝၢၼ်ႈသၢမ် ပိူၼ်ႈၵေႃႈပဵၼ်လုမ်းယဝ်ႉ။ မိူင်းလႂ်မိူင်းလႂ်ၼႆၵေႃႈ ပဵၼ်ၼၼ်ယဝ်ႉ။ ဝိပရိၵၢပ်ႈ ဝိပရိၽၢၵ်ႈၸၢတ်ႈ ၵွပ်ႈတၢင်းၼႆႉလႃႈ ၽိင်ႈႁူင်ႇ ၵူဝ်တူင်ႇၶရႅင်ႇၵျၢင်ႇၸိုင် တပ်ႉလုမ်းသၢမ်ထႃႇၼ။ ပေႃးမႃးတူၺ်းတႄႉ လူသၢမ်ထႃႇၼၵေႃႈ ပေႃးဢမ်ႇၵႃး မီးလၢႆထႃႇၼၵွၼ်ႇၵူၺ်းယဝ်ႉ။ မႁိင်ႇၸႃႇ မႁိင်ႇၸႃႇ ပႆထိုၵ်းထိုၵ်း ၼိုၵ်းလေႃးၵၼ်တႄႉတႄႉၼႃႇ ၸွင်ႇၸႂ်ႈ ၺႃးၺႃး ၼၼ်ႉၵူၺ်းယဝ်ႉၼႆႉ။ ၵၢပ်ႈမၼ်းပဵၼ်မႃးၼႆႉ ၵၢပ်ႈမၼ်းပဵၼ်မႃးႁေယဝ်ႉၼႆလႄႈ ၵမ်းၼႆႉ ၸင်ႇဝႃႈ ပိူၼ်ႈမႃးႁဵတ်းပွင်ၼႆႉ ႁဵတ်းၼင်ႇၵႆႇပၢၼ်ႇ ၸႃႇမၢၼ်ႇ ပျၢင်ႇပျႃႉ သၵ်ႉၵတႃႉ တႃႇၽၢပ်ႇတိူဝ်ႉႁိူဝ်ႉ ၼႃႈတႃၶွၼ်ႇယွၼ်ႇ တီႈတႅင်းသႅတ်ႈတွင်သူ တူၺ်းႁူဝ်ႁႆႈဝႃႈ တီႈလႆႈဢဝ်ၵႂႃႇထိူဝ် ၽႃႇမၢမ်ႇသၼ်ႇ တပ်းၵမ်ၼိူဝ်ႉလုၵ်ႈလဝ်ႈ တႃႇႁဝ်းၽဝ်ၵီႇ ႁဵတ်းၵွၼ်ႈႁဵတ်းၽွႆး ပုင်ႇၸၢမ်ႇပမႃႇၼ သဵၼ်ႈတႅင်ႇ ၼိူဝ်ယေးပႅင်ႇ သိမ်းထုၵ်ႇၼိုင်ႈလွႆ ၸွင်ႇႁဵတ်းၵွၼ်ႈႁဵတ်းၽွႆး ၸွင်ႇ မိူဝ်ႈဝႃးႁဝ်း မိူဝ်ႈႁဝ်းသၢင်ႈလၢင်းပၼ်ႁိုဝ် မိူင်းသၢတ်ႇၵေႃႈ ဢမ်ႇၵႂႃႇပဵၼ်တႂ်ႈမိူင်းၵဵင်းတုင်၊ ၵဵင်းတုင်ၵေႃႈ ဢမ်ႇမႃးဢုပ်ႉမိူင်းသၢတ်ႇယဝ်ႉ။ သူမိူင်းသၢတ်ႇၵေႃႈ ဢမ်ႇၵႂႃႇဢုပ်ႉမိူင်းတူၼ်၊ မိူင်းတူၼ်ၵေႃႈ ဢမ်ႇမႃးဢုပ်ႉမိူင်းသၢတ်ႇ၊ မိူင်းသၢတ်ႇၵေႃႈ ဢမ်ႇၵႂႃႇဢုပ်ႉမိူင်းၽႅၵ်ႇ၊ မိူင်းၽႅၵ်ႇၵေႃႈ ဢမ်ႇမႃးဢုပ်ႉ ပဵၼ်ႁင်းၽႂ်ႁင်းမၼ်း မီးပဵၼ် 52 မဵဝ်းၼႆႉၼႆႉ ပိူၼ်ႈၸၵ်းယႂ်ႇၸၵ်းၽွႆႈ ဢမ်ႇႁိုဝ်ၼႆ ထိူဝ်ၽႃႇမၢမ်ႇသၼ်ႇ တပ်းၵမ်ၼိူဝ်ႉလုၵ်ႈလဝ်ႈ တႃႇၶဝ်ႈၽဝ်ၵီႇ ႁဵတ်းၵွၼ်ႈႁဵတ်းၽွႆး ပုင်ႇၸၢမ်ႇပမႃႇၼ သဵၼ်ႈတႅတ်ႈ ၼိူဝ်ႉယေးပႅင်ႇ သိမ်းထုၵ်ႇမိူင်းလွႆ ၼႆဝႃႈ ယေးပႅင်ႇၼႆယဝ်ႉၼႃႇ။ ၽႂ်ပဵၼ်ယေးပႅင်ႇ ၽႂ်ႁူႉလႃႇၼေႃႈ။ ယေးပႅင်ႇ ၸိုင်ႈတုင်တႃလႅင် မိူၼ်ၼၼ်ႁဝ်းၼႆယဝ်ႉၵႂႃႇ။ တူၺ်းၼႂ်းမိူင်းၼွင်ၼေႃႈ၊ မိူင်းၼွင်မႃး ၸၵ်းယႃႉၸၵ်းယႃႉၼႆႉ ၵုၼ်ႁိင်းပဵၼ်မိူင်းၼႆႉ ၼိုင်ႈႁင်းမၼ်းယဝ်ႉၼႆႉ။ ၺွင်ႇသူၺ်ႇၼႆႉၵေႃႈ ပဵၼ်တီႈႁင်းမၼ်း၊ တွင်ႇၵျီးၵေႃႈ ပဵၼ်တီႈႁင်းမၼ်းယဝ်ႉ၊ သီႇပေႃႉပဵၼ်တီႈႁင်းမၼ်း၊ ၵျွၵ်ႉမႄးပဵၼ်တီႈႁင်းမၼ်း၊ လႃႈသဵဝ်ႈပဵၼ်တီႈႁင်းမၼ်း၊ သဵင်ႈလီပဵၼ်တီႈႁင်းမၼ်း၊ ပဵၼ်ၸၵ်းယႃႉၸၵ်းယႃႉ မႃးပဵၼ်ၸိူင်ႉၼႆယဝ်ႉၼႆႉ။ ၸင်ႇဝႃႈ ၵမ်းၼႆႉ ႁူဝ်ဝႃႈ ပဵင်းၵၼ်မူတ်းဢႃႈ၊ ၽႂ်ဢမ်ႇၵဵင်ႈ ၽႂ်ဢမ်ႇပႄႉၵိၼ်ၽႂ်ဢႃႈ ၵမ်းၼႆႉ ပဵၼ်ၼႆမႃးယဝ်ႉၼႆႉ။ ယၢမ်းၶဵတ်ႇၼႆႉယဝ်ႉ ၽၵ်းဝၢၼ်ႁုင်ဢဝ်ၵွႆး မိူဝ်ႈသိုၼ်းႁဝ်းဝႃႈၼႃႇ ယၢင်ႇဢဝ်ႁေႃးယၢင်ႇၽႂ်မၼ်း ပေႃႈမႄႈတၵႃႇယိင်းၸၢႆးႁဝ်းၶဝ် တီႈသုၼ်ႇတူင်ႇမိူင်းသၢတ်ႇၼႆႉၵေႃႈ ၼင်ႇႁိုဝ်ပိၺ်ႇၺႃႇသိသူႇၵေႃႈ ၵွင်းၶူဝ်လႄႈမိုတ်ႈၼၼ်ႉ ၼင်ႇႁိုဝ်သၢင်ႈၽိူၵ်ႇ သူတေတီႉလႆႈ ၼင်ႇႁိုဝ်တေတီႉလႆႈသၢင်ႈၽိူၵ်ႇၼႆ ပေႃးသၢင်ႈၽိူၵ်ႇဢွၼ်ႇပေႃႇမႃး မေႃဢွႆႇၼႆႉ မၼ်းမၢၵ်ႇဢွႆႇ လိင်ႈဢွႆႇႁေ ဢၼ်ႁဝ်းမုၼ်ၸဝ်ႈတႄႉ ဢမ်ႇၸႂ်ႈသၢင်ႈၽိူၵ်ႇၵူၺ်းၼေႃႈ၊ ၸႂ်ႈသၢင်ႈၶွၼ်ႇၼၼ်ႉ ပႆႇပဵၼ်လႆႈၵွၼ်ႇၼႃႇ၊ ပႆႇၸႂ်ႈသၢင်ႈၽိူၵ်ႇၵူၺ်းၵွၼ်ႇ။ ပေႃးမေႃဢွႆႇမၼ်း ပေႃးၼႆ တေယူႇလူၺ်ႈသူ၊ ပေႃးယူႇလူၺ်ႈသူၼႆ ဢၵျူဝ်းတေမီးဢမ်ႇမီးၼမ်ယဝ်ႉ။ ပိၺ်ႇၺႃႇသိသူႇတေႃႇၵွင်း ပေႃႇမႃးတႄႉယဝ်ႉၼႆ ၸင်ႇမေႃဢွႆႇမၼ်းၼႆႉ မေႃဢွႆႇ။ ၶဝ်မီးတီႈသင်လႃႇ၊ ၶဝ်ၼၼ်ႉ ပိၺ်ႇၺႃႇသိၶဝ်ၼၼ်ႉ ပေႃးၼႆၸိုင် ႁဵင်ၸွႆးၵိင်ႇ ပိင်ႇၺုၼ်ႇၼႆႉ ရမတိ ၼႆႉလႅဝ် ၵႂၢႆးၸမ်ႉ ႁဵင်ၵႂၢႆးၼႆႉၸမ်ႉ ပိင်ႇတီႈၼႂ်းၵုမ်ႇဢုင် ရမတိ မိုတ်ႈမူၼ်ႈၼႃႇ။ ႁဵင် ႁဵင်တႃႇတီႈ ပွၵ်ႉဝေႇၵႃႇၼႆႉ ရမတိ မူၺ်ႉလႅဝ် လုၵ်ႈႁင်းသႃႇၶဝ်ၼႆႉ ၶဝ်မိုတ်ႈသင် ႁဵင် ႁဵင်တႃႇတီႈ လုၵ်ႈႁင်းသႃႇၸမ်ႉ ပွၵ်ႉဝေႇၵႃႇၼႆႉ ၼႂ်းၼမ်ႉၼွင် ရမတိ မူၺ်ႉလႅဝ် ပျေႃႇမူၼ်ႈယဝ်ႉ။ ၵမ်းၼႆႉ ႁေ မိန်းမတီႈ ၽူႈယိင်းၶဝ်ၸမ်ႉ ၽူႈယဝ်ႉၸႃႉၼႆႉ ရမတိ မူၺ်ႉလႅဝ် မူၼ်ႈၸွမ်း မူၼ်ႈပျေႃႇၸွမ်းၵူၼ်းၸၢႆးဝႃႈ ၶဝ်ၽူႈယိင်းၼႆႉ ၸႂ်ႈဢမ်ႇၸႂ်ႈ ပေႃးႁူႉလႄႈ ၶဝ်ၵေႃႈ ထၢမ်ၶဝ် ၸွင်ႇလႆႈႁူႉၼၼ်ႉၼေႃႈ။ ၵူၼ်းၸၢႆးတႄႉ တေၸႂ်ႈယူႇ။ ၽူႈယဝ်ႉၸႃႉတီႈ ႁေ မိန်းမၼႆႉ ရမတိ မူၺ်ႉလႅဝ် ပေႃးဢမ်ႇမီးမေး ဢမ်ႇၸၢင်ႈယူႇဝႃႈႁေ ႁႃႉ ပေႃးတေၽူႈၸိူဝ်းဢိင်ႇတႃႇၼႆႉ ၸင်ႇႁဝ်းပၢႆႈပႅတ်ႈမႃး ၽႅဝ်မိူင်းၼႆႉတူဝ် ႁႃႉ ၼႆ သမ်ႉမႃးၽႅဝ်မိူင်းၼႆႉယဝ်ႉ။ ဝၼ်းၼၼ်ႉၼႃႇ ၵူၼ်းၸၢႆးၼႆႉၵေႃႈ မိုတ်ႈမူၼ်ႈပျေႃႇမူၼ်ႈၼႃႇ တီႈၼႂ်းၽူႈယိင်းၵေႃႈၺႃး တၵႃႇမၶဝ် ၽူႈယိင်းၶဝ်ၼႆႉ ႁႄႉႁႄႉ ႁႄႉႁႄႉၼႆ ၶဝ်ပျေႃႇၼႃႇ ထွမ်ႇဝႃႈႁေ ပဵၼ်ၼၼ်ယဝ်ႉၼႆဝႃႈ။ ယေႃး သမ်ႉမႃးထႅင်ႈ ၽူႈယဝ်ႉၸႃႉတီႈ ၽူႈယဝ်ႉၸႃႉတီႈ ၼေႃႈ ၽူႈရႁၢၼ်းတီႈ ထၢင်ႇတြႃးၼႆႉ ရမတိ မူၺ်ႉလႅဝ် ရႁၢၼ်းၶဝ်ၼႆႉ ပျေႃႇမူၼ်ႈၸွမ်းတြႃးဝႃႈ။ ဝိၺ်ႇၺူႇ ပိၺ်ႇၺႃႇသိတီႈ ထမ်ႇမင်ႇ ၸႃႇရိတင်ႇ ဢၸိၼ်ႇတယႃႇၵူႇ ရမတိ မူၺ်ႉလႅဝ် ပိၺ်ႇၺႃႇသိသူႇတေႃႇၵွင်းၶဝ်ၼႆႉ ၶဝ်ပျေႃႇမူၼ်ႈလွင်ႈၵျၢင်ႉတၢင်းၵမ်ဢႃႈ၊ ပျေႃႇမူၼ်ႈၸွမ်းလွင်ႈၵျၢင်ႉတၢင်းၵမ် ပဵၼ်တၢင်းလီ ၽႂ်တၢင်းလီဝၼ်းၼႆႉ။ ပေႃးႁဝ်းၶႂ်ႈလႆႈပဵတ်းႁဝ်းၼမ် ပေႃးၼႆ ႁဵတ်းၼမ်ႉၼွင်ပၼ်၊ ပေႃးၶႂ်ႈဢဝ်ၵႂၢႆးႁဝ်းပီးဢွႆႇယူႇၼမ်ၼမ် ႁဵတ်းပၼ်ၼမ်ႉၼွင် တီႈၶဝ်ဢိူၵ်ႇၼႆႉ၊ ပေႃးႁဝ်းၶႂ်ႈၵူဝ်းၵႂၢႆႇ ပိၺ်ႇၺႃႇသိသူႇတေႃႇၵွင်းၶဝ် ၼင်ႇပိၺ်ႇၺႃႇသိသူႇတေႃႇၵွင်းၶဝ် မိုတ်ႈၼၼ်ႉ ၵေႃႈလႆႈႁဵတ်းပၼ်ဢႃႈ။ ၵေႃႈတေႃႈလဵဝ် ၶဝ်ၸဝ်ႈႁဵတ်းသင်ၵွႆးလႃႇၼႆ မိူဝ်းၼႃႈမႃး ပိူၼ်ႈႁဵတ်းထတ်းၶႃၶီႈၶဝ် ရႁၢၼ်းၶဝ်ၼႆႉ တေလႆႈႁဵတ်းၵၼ်ႇထႃႇထုရ ဝိပသ်သၼႃႇထုရ သွင်ဢၼ်ၵူၺ်းယဝ်ႉ။ ပေႃးႁဵတ်းပၼ်ၼၼ်ႉ ပေႃးၼႆၸိုင် ပိၺ်ႇၺႃႇသိသူႇတေႃႇၵွင်းၶဝ် ၸၢင်ႈမႃးၶၢင်ႉၶမ်ယူႇၼင်ႇၵဝ်ႇယဝ်ႉ။ တီႈၼႂ်းသုၼ်ႇတဵင်း မိူင်းၸိူဝ်းၼႆႉၼႆႉၵေႃႈ ၵူၺ်းၼႃႇ ၸွင်ႇငၢႆႈႁႃႉ မၼ်းငၢႆႈ ႁဵတ်းႁႂ်ႈငၢႆႈ မၼ်းယၢမ်ႈမီးၼႃႇ။ ပေႃးမီးမႃးၼၵ်းၼႃၸႃႉ မၼ်းငၢႆႈ ၼၵ်းၼႃပႃးပႃးၼၼ်ႉ ႁဝ်းမႅဝ်းလၢတ်ႈပၼ်ၼႆႉ တၢင်ႇၵၼ်ၼႃႇ ယေႃးၶိုၼ်းၼႃႇ သိုပ်ႇတီႈမိူဝ်ႈၵႆႈၼၼ်ႉၼႆႉ ပဵၼ်ၸၵ်းယႂ်ႇၸၵ်းၽွင်ၼႆၵေႃႈ ႁူႉတီႈပွင်ႇမၼ်းလီလီငၢမ်းငၢမ်းသေ ဢေႃႈ ပဵၼ်မႃး တူဝ်းမႃး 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 ဝိမုတ်ႉတိၵႃႈၶိတ်ႉထိုင်မႃးတႄႉ ၵမ်းၼႆႉ သတ်ႉတဝႃႇရႃႇထိပတိ ရႃႇၸႃႇ ရိသမၼေႃး ရႃႇသိသလေႃး ဢရိသင်ႇ ဝိရသေႃး ႁေႃးတိ ဢရိသမ်ႇပႃႇရေႃးတိ ဝုတ်ႉသတိ။ ဢၼ်ၼႆႉ ပဵၼ်ၵႂၢမ်းဢၼ်ၽြႃးပဵၼ်ၸဝ်ႈ သွၼ်ပၼ်ဢုတ်ႉတရလုလၢင်ႇ ႁႂ်ႈၵႂႃႇတွပ်ႇတႄႉၼၵႃးၼၼ်ႉယဝ်ႉ။ ၵႂၢမ်းၼၵႃးၼၼ်ႉ မၼ်းသမ်ႉမႃးႁွင်ႉၸိူင်ႉႁိုဝ်ၼႆ ၼၵႃးတူဝ်ၼႆႉ ၼၵႃးဢီႈသင်ဢႃႈ မၼ်းပဵၼ်ၸမ်ႇပေႇယၼၵႃးဝႃႈ ၸမ်ႇပေႇ ဢေႇရၵပတၼၵႃး ပဵၼ်ဢေႇရၵပတၼၵႃး။ ၼႂ်းဢေႇရၵပတၼၵႃးၼႆႉ မီးမုၼ်ပဵၼ်ရႁၢၼ်းၵမ်ႈဢွၼ်တၢင်း မၼ်းမီးဢၵျၢင်ႉသရိတ်ႉတ မီးဝိၼိဝိၵၢတ်ႇ လွင်ႈၵျၢင်ႉတၢင်းၵမ်သင် ဢမ်ႇၸႂ်ႈ မၼ်းပဵၼ်ရႁၢၼ်းၵျၢင်ႉလီမီးမျၢတ်ႈသေ ၵႂႃႇၶဝ်ႈသိမ်ႇ ၶဝ်ႈသိမ်ႇၸွမ်းသီႇႁိူဝ်းလွင်ႈၼမ်ႉ မိူၼ်ၸိူင်ႉၼမ်ႉၵူၵ်းၼႆႉၵႂႃႇၼႃႇ။ မိူဝ်းယဝ်ႉ တေၶိုၼ်းမိူဝ်းၸူးၵျွင်းၼႆႉ ၽူႈလွင်ႈဢႃႈ ႁိူဝ်းၼႆႉ ၸူဝ်ႈထႅင်ႈၼင်ႇ လႅၼ်ဝၵ်ႉဢဝ်မႂ်မွၼ်ၶၢတ်ႇၵႂႃႇယဝ်ႉၵမ်းၼႆႉ။ ပေႃးမႂ်မွၼ်ၶၢတ်ႇၵႂႃႇယဝ်ႉၼႆ ၵဝ်ၸင်ႇလႆႈဝႃႈ ၶဝ်ႈသိမ်ႇမႃးၵွႆးတူၺ်း မႂ်မႆႉမႂ်တွၵ်ႇလိပ်းသေၼႆႉ ၽြႃးၵေႃႈ ပိင်းၺႃႇပႆႇလီတိုတ်ႉတီႈယၵ်ႉဝႃႈၼႆ။ ပေႃးသမ်ႉယၵ်ႉဢဝ်ၼႆ ၼွင်ႉၸႃႉၼွင်ႉၶၢႆၼၼ်ႉ တီႈပုၵ်ႉပုၵ်ႉၸႃႉႁေၼေႃႈ။ ထိုင်ပုၵ်ႉပုၵ်ႉၸႃႉဢဝ်ၼႆ မိူဝ်းၽႅဝ်ၵျွင်း ပဵၼ်ၵျွင်းၸိူဝ်းၽႄလွၼ်ႉ ပေႃးလွၼ်ႉၼေႃႈ ၵႂႃႇပဵၼ်ဢေႇရၵပတၼၵႃး။ ယူႇယူႇမႃး ၸၢင်ႈလီၵုသူဝ်ႇ ဢၼ်ယၢမ်ႈႁဵတ်းရႁၢၼ်းမႃးၸိူဝ်းၼႆႉ ထိုင်မႃးတီႈမၼ်း မိူဝ်ႇမၢင်တၢင်းတၢၼ်ႇမႃးၼၼ်ႉၼႆႉ ၵေႃႈမႃးပဵၼ်ၶုၼ်ႁေႃၶမ်းမိူင်းၼၵႃးၼႆႉ ၵေႃႈပဵၼ်ပျေႃႇယူႇလႄႈ ၵဝ်ၶႂ်ႈႁၼ်ဢေႃႈ ၵဝ်ၶႂ်ႈႁၼ်။ ဢၼ်လႂ်တေပျေႃႇဢၼ်ၼၼ်ႉ ၼႆႉပဵၼ် တၼ်ႇႁႃႇ လေႃးၽ ၵိလေႇသႃႇ လူင်လွတ်ႈလွတ်ႈ မၼ်းပျေႃႇမူၼ်ႈၼႆႉ ၵေႃႈၶႂ်ႈႁၼ်တီႈမူၼ်ႈတီႈပျေႃႇတႄႉၼႆ ၸင်ႇၶိုၼ်ႈမႃးယူႇၼႂ်းၼွင်လူင်လုၵ်ႈၵၼ်ၼႆႉ မႃးၽၢၼ်ႇၽၢင်းတၼ်းၶူဝ်းၼႆႉ ဢဝ်ယၢပ်ႇၵၢင်းမႃးသူႇယဝ်ႉ ၸိူင်ႉၸိူဝ်းၼင်ႇၶႄႇ ၸင်ႇဢဝ်လုၵ်ႈယိင်းၼၢင်းဢေႇလၼ်ႇတီႇၼၼ်ႉ ယူႇၼိူဝ်ယၢပ်ႇၵၢင်းၼၼ်ႉၼႆႉ ၵႃႈၵႃႈၽွၼ်ႉၽွၼ်ႉ ႁၢင်ႈလီၼႃႇ။ တင်းၼၢင်းၽီ ဢၼ်မႃးၵႃႈၵႃႈၽွၼ်ႉၽွၼ်ႉၼႆႉ ပေႃးၼွင်ႉသွၼ်ပၼ်ၵႂၢမ်းဝႃႈ ကထင်ႇ တုဝိရသေႃး ႁေႃးတိ၊ ကထင်ႇ ရိသမၼေႃး၊ ကထင်ႇ တု ရႃႇၸႃႇ၊ ကထင်ႇ ရႃႇၸႃႇ ရိသမၼေႃး၊ ကထင်ႇ ဝိရသေႃး ႁေႃးတိ၊ ကထင်ႇ တုဝိရသေႃး ႁေႃးတိ၊ ကထင်ႇ ပႃႇရေႃးတိ ဝုၵ်ႉသတိ။ တင်းၵႃႈတင်းၽွၼ်ႉၼႆႉ မႃးႁဵတ်းၵႂၢမ်းၼေႃႈ၊ သဵင်ႁၢင်ႈၸဝ်ႈ ၸိူင်ႉႁဝ်းမုၼ်ၸဝ်ႈၼႆႉ ဢမ်ႇၸႂ်ႈၼႃႇ။ ကထင်ႇ တု ထိပတိ ရႃႇၸႃႇ၊ ကထင်ႇ တု ရႃႇၸႃႇ ရၸိတ်ႉတရေႃး၊ ကထင်ႇ တုဝိရသေႃး ႁေႃးတိ၊ ကထင်ႇ ပႃႇရေႃးတိ ဝုၵ်ႉသတိ ၼႆႉ ၵႃႈၵႃႈၽွၼ်ႉၽွၼ်ႉၼႆႉ ၵႃႈယူႇ။ ၵမ်းၼႆႉ ၼၵႃးၼၼ်ႉဝႃႈ ပေႃးၽႂ်မႃးတွပ်ႇၵႄႈလုၵ်ႈယိင်းၵဝ်ၼႆ ပေႃးၵႂၢမ်းလုၵ်ႈယိင်းၵဝ်ၼႆႉ ပေႃးၽႂ်မႃးတွပ်ႇၵႄႈလႆႈဝႃႈၼႆ ၵဝ်တေပၼ်ႁဵတ်းလုၵ်ႈႁဵတ်းမေး။ မိူင်းၼၵႃးႁဝ်းၼႆႉ ႁႂ်ႈပၼ်မေးႁဵတ်းၶုၼ်ႁေႃၶမ်းယဝ်ႉ ၸွင်ႇယၢဝ်းဝႆႉ။ ၵဝ်ပဵၼ်ၵူၼ်းၼႆႉ ၵႃႈၶႂ်ႈလႆႈၼၢင်းၼၵႃး ၽွမ်ႉၵႂႃႇတွပ်ႇၼႃႇ။ ၸဝ်ႈၶုၼ်ထဝ်ႈၵူၼ်းဢူႈလူင် တၢၼ်ႇပႃးၼၵႃးႁဝ်းၶႃႈၼႆႉ တင်းၵႂႃႇတွပ်ႇဝႆႉ ယၢမ်ႈၶႂ်ႈလႆႈၼၢင်းၼၵႃးယူႇ ထၢင်ႇတႄႉၼေႃႈ။ ၵူၼ်းထဝ်ႈၵူၼ်းဢူႈလူင် တင်းၵႂႃႇတွပ်ႇၵွၼ်ႇဝႃႈ ၽႂ်ၵႂႃႇတွပ်ႇၵေႃႈပႆႇၸိုဝ်ႈ ၽႂ်ၵႂႃႇတွပ်ႇၵေႃႈပႆႇၸိုဝ်ႈ။ ၼၢင်းၼၵႃးဝႃႈၸိူင်ႉႁိုဝ် ၵထင်ႇ တု ထိပတိ ရႃႇၸႃႇ ၶုၼ်ပႃႈၼိူဝ်ၶုၼ်ဢၼ်ဝႃႈၼၼ်ႉၸမ်ႉ ပဵၼ်ၽူႈလႂ်ၼေႃႈ ၼႆၶေႃႈ ပဵၼ်သီႇၶေႃႈၼႃႇ။ ၵထင်ႇ ဝိရသေႃး ၵထင်ႇ ဢရိသင်ႇ ဝိရ ဢရိသင်ႇ ရိသၼ်ႇတေႃး ၵူၼ်းၶုၼ်ဢၼ်ၵိလေႇသႃႇ ၵူဝ်လုၵ်ႈၵူဝ်မၼ်းဢူႈ ၵုမ်ႇပုတ်ႈႁူတ်ႇၼၼ်ႉ ပဵၼ်ၶုၼ်ၸိူင်ႉႁိုဝ်ၼေႃႈ ၼႆၶေႃႈၼိုင်ႈ။ ၵထင်ႇ ဝိရသေႃး ႁေႃးတိ ၶုၼ်ဢၼ် ၵိလေႇသႃႇ လုၵ်ႉၸပ်း ၵိၼ်ၸၢင်ႇမူတ်းသႂ်ဝႆႉၼၼ်ႉ ပဵၼ်ၶုၼ်ၵေႃႉလႂ်ၼေႃႈ ၼႆၶေႃႈၼိုင်ႈ ပေႃးပိၼ်ႇၸႂ်ႁဝ်း။ ၵထင်ႇ ပႃႇရေႃးတိ ဝုၵ်ႉသတိ ၶုၼ်မိူၵ်ႈဢၼ်ၼၼ်ႉ ပဵၼ်ၶုၼ်မိူၵ်ႈၵေႃႉလႂ်ၼေႃႈ ၼႆၶေႃႈၼိုင်ႈ ပဵၼ်သီႇၶေႃႈဝႆႉ။ ၵမ်းၼႆႉ ဝႃႈၵႂၢမ်းတႆးလၢႆလၢႆ ၶုၼ်ပႃႈၼိူဝ်ၶုၼ် ပဵၼ်ၶုၼ်မဵဝ်းလႂ် ၼႆၶေႃႈ။ ၶုၼ်ဢၼ် မိုတ်ႈမႃးၶၵ်ႉလူၺ်ႈဢႃႇယုၵႃႇမ ၶၵ်ႉလူၺ်ႈၵိလေႇသႃႇၼၼ်ႉ ပဵၼ်ၶုၼ်ၵေႃႉလႂ်။ ၶုၼ်ဢၼ်ၵၢင်းယၢၼ်ၵိလေႇသႃႇ ပဵၼ်ၶုၼ်ၵေႃႉလႂ်။ ၵူၼ်းမိူၵ်ႈမႃး ပဵၼ်ၶုၼ်ၵေႃႉလႂ်ၼေႃႈ ပဵၼ်သီႇၶေႃႈၼၼ်ႉၼႃႇ။ မႃးၵႃႈမႃးၽွၼ်ႉ ဢဝ်ဝၼ်းယၢဝ်းၶၢဝ်းႁိုင် ၵဝ်ၵႂႃႇတွပ်ႇမႂ်းၵႂႃႇၸႄႈ တၢၼ်ႇႁိုဝ်ၵေႃႈ ပႆႇပွင်ႇ ၶုၼ်ၼၵႃးၼေႃႈ ပႆႇလၵ်ႉၶၢမ်ႇ ဢေႇရၵပၸၼၵႃးၼႆႉ။ ၼၼ်ႉယဝ်ႉ ၵမ်းၼႆႉ ၵေႃးတမမုၼ်ၶမ်း ၽြႃးပဵၼ်ၸဝ်ႈ ၸင်ႇၵႂၢင်ႈပေႃႇမႃး ၸင်ႇၽႂ်ၽႅဝ်မႃး တီႈၼႂ်းမိူင်းၼၼ်ႉယဝ်ႉ။ ပေႃးၽႅဝ်မႃးယဝ်ႉ ပေႃးၼႆ ၸင်ႇႁွင်ႉ ဢုတ်ႉတရလုလိၼ်ႇ ဝႃႈ ၵူၼ်းၸၢႆးမၢဝ်ႇၼုမ်ႇဢွၼ်ႇၼႆႉ ဢုတ်ႉတရလုလိၼ်ႇ မၼ်းယူႇတၢင်းႁွင်ႇၼၼ်ႉ ႁွင်ႉမႃး ဢုတ်ႉတရ ၼႃႈတၢင်းႁွင်ႇ ႁွင်ႉမႃး မႃးသွၼ်ပၼ်ၵႂၢမ်း တေလႆႈႁႂ်ႈၵႂႃႇတွပ်ႇၵႄႈ ၼၢင်းၼၵႃးၼၼ်ႉယဝ်ႉ။ ပေႃးဝႃႈတွပ်ႇၵႄႈ ပေႃးၼႆထိုင် တေမီးဢၵျူဝ်းယဝ်ႉၼႆ မၼ်းၼၵႃးၼၼ်ႉလႄႈ တေမီးဢၵျူဝ်း ဢမျႃးသတ်ႉတဝႃႇတင်းလၢႆ ၵေႃႈတေမီးဢၵျူဝ်းၼႆ မုၼ်ၶမ်းၽြႃးပဵၼ်ၸဝ်ႈ ႁၼ်ယဝ်ႉ ပေႃးၼႆ ၸင်ႇမႃးႁွင်ႉဢဝ် ဢုတ်ႉတရလုလိၼ်ႇၼႆႉ လႆႈသွၼ်ပၼ်မၼ်း။ တေၼေႃး ထိပ သတ်ႉတဝႃႇရႃႇထိပတိ ရႃႇၸႃႇ ရိသမၼေႃး ရႃႇၸိတ်ႉတရေႃး ဢရိသင်ႇ ဝိရသေႃး တိ ရိသင်ႇ ပႃႇရေႃးတိ ဝုၵ်ႉသတိ။ သတ်ႉတဝႃႇရႃႇထိပတိ ချုပ်ထွာရ ချုပ်အာရုံ ထိုနှင့် အစိုးရတော်သည် ရႃႇၸႃႇ မင်းအပေါင်းတကာတို့ထက် မင်းကောင်းမင်းမြတ် မည်ကုန်၏ ၼႆၶေႃႈၼိုင်ႈ။ ရိသင်ႇ ရိသၼ်ႇတေႃး ချုပ်ထွာရ ချုပ်အာရုံ ထို၌ တပ်မက်မောသောသူသည် ချုပ်ထွာရ ချုပ်အာရုံနှင့် တပ်မက်မောသူ ရိသမၼေႃး ကိလေသာဟုမည်ကို အစိုးရသည် ဟောသည် ဖြစ်၏။ ၼႆၶေႃႈၼိုင်ႈ။ ဢရိသင်ႇ ဝိရသေႃး ဢရိသင်ႇ ဢရိသၼ်ႇတေႃး ချုပ်ထွာရ ချုပ်အာရုံ ထိုနှင့် မတပ်မက်မောသောသည် ဝိရသေႃး ကိလေသာဟုမည်ပင်သည် ဟောသည် ဖြစ်၏။ ၼႆၶေႃႈၼိုင်ႈ။ ဢရိသင်ႇ ဢရိသၼ်ႇတေႃး ချုပ်ထွာရ ချုပ်အာရုံ ထို၌ တပ်မက်မောသောသူသည် ပႃႇရေႃးတိ သူမိုက်ဟူ၍ ပဝုတ်ႉသတိ ဆိုအပ်သည်။ ၼႆၶေႃႈၼိုင်ႈ ပဵၼ်သီႇၶေႃႈဝႆႉ။ လူဝ်ႇပိၼ်ႇၵႂၢမ်းတႆးႁဝ်း ယူဝ်းယူဝ်း တီႈထွမ်ႇငၢႆႈ ဝႃႈၸွမ်းပႃႇလိတေႃႇၼႆႉ ထွမ်ႇယၢပ်ႇၼႃႇ။ သတ်ႉတဝႃႇရႃႇထိပတိဝႃႈ သၼႆႉ ႁူၵ်းၼေႃႈ။ ၼႆႉ ဢေႇၵ တူၺ်း တရိ သယ ပိ သ ႁူၵ်း ၼႂ်းတႃႁူၶူလင် သူပ်းတူဝ်ၸႂ် ၼႂ်းဢႃႇယုၼ်ႇႁူၵ်းပႃးၼႆႉ ၵူၼ်းၵေႃႉဢၼ်ဢုပ်ႉပိူင်ႇလႆႈ ၼႂ်းဢႃႇယုၼ်ႇတႃႁူ ပွႆႇဢမၢတ်ႈသတိ တူၺ်းၼိူဝ်တႃႁူၶူလင် သူပ်းတူဝ်ၸႂ် ဢႃႇယုၼ်ႇႁူၵ်းပႃးၼၼ်ႉ ရႃႇၸႃႇ မင်းအပေါင်းတကာတို့ထက် မင်းကောင်းမင်းမြတ် မည်ကုန်၏ ၶုၼ်ပႃႈၼိူဝ်ၶုၼ်ယဝ်ႉဝႃႈ။ ပဵၼ်ၶုၼ်ၵႃႈၼိူဝ်ၶုၼ်ယဝ်ႉ ၼႆ။ ၵၢပ်ႈဢၼ်သႃႇၼႃႇတူၵ်းၶိုင်ႈတၢင်ႁႂ်ႈၽႅဝ်မႃးၼႆႉ လွင်ႈၵျၢင်ႉၵမ် မႁႃႇသတိပထၢၼ်ႇၸိူဝ်းၼႆႉ ၸိူဝ်းၵျၢင်ႉၵမ်မႃး ယၢမ်ႈၵျၢင်ႉၵမ်မႃး ၸိူဝ်းၼႆႉ ႁဵတ်းႁိုဝ် ပေႃႈမႄႈဢွၵ်ႇၸႃႉၸႃႉၶဝ် ပေႃးယိၼ်းၵေႃႈယိၼ်းယဝ်ႉ ပေႃးႁၼ်ၵေႃႈႁၼ်ယဝ်ႉ ပေႃးမဵၼ်ၵေႃႈမဵၼ်ယဝ်ႉ ပေႃးၵိၼ်ၵေႃႈၵဵဝ်ႇဢွၼ်ႇယဝ်ႉ ဢိုၼ်ယဝ်ႉ ယုၵ်ႉဢဝ်ယိုၼ်းဢဝ် ထီႉယဝ်ႉ ယၢင်ႈယဝ်ႉ ပေႃးၸႂ်ၽူင်ႉၵေႃႈၽူင်ႉယဝ်ႉ ၼႆယဝ်ႉ။ ႁဝ်းၵူႈပွၵ်ႈၵေႃႈ မႃးႁူႉၸႃႉႁေပၢၼ်ၼႆႉ လွင်ႈၵျၢင်ႉတၢင်းၵမ် မႁႃႇသတိပထၢၼ်ႇၼႆႉ ပဵၼ်ထိင်းၼႂ်းဢႃႇယုႁူၵ်းပႃး။ ပေႃးထိင်းၼႂ်းဢႃႇယုႁူၵ်းပႃးၼၼ်ႉ လႆႈဝႃႈ ၶုၼ်ပႃႈၼိူဝ်ၶုၼ် ၶုၼ်လီဝၢင်းပေႃႇယဝ်ႉယဝ်ႉဢႃႈ ၶုၼ်လီပေႃႇယဝ်ႉ ဢၵျွင်းၶုၼ်လီပေႃးပေႃႇယဝ်ႉ ႁဝ်းဢမ်ႇႁူႉၸၵ်း။ ပေႃးသႃႇသၼႃႇတူၵ်းၶိုင်ႈၵၢင်မႃး ပေႃးၼႆၵေႃႈ ဝိပသ်သၼႃႇၵမ်ႇမထၢၼ်းတႃႇၽြႃးၼႆႉ ၶိုၼ်ႈႁိူင်းလူင်းမႃးၵမ်းလဵဝ်ယဝ်ႉ။ ဝႃႈပေႃးသႃႇသၼႃႇတူၵ်းၶိုင်ႈၵၢင် သႃႇသၼႃႇတေၶိုၼ်ႈၸွမ်းၵဵဝ်ႇဢႃႈ သႃႇသၼႃႇတေၶိုၼ်ႈတၢင်းၼိူဝ်ယဝ်ႉ ဝႃႈၼႆ။ ႁဝ်းထၢင်ႇတေၶိုၼ်ႈမိူဝ်းတၢင်းၵဵဝ်ႇ မိူဝ်းတၢင်းႁူဝ်ၶုၼ်မိူင်းၵွင်းၶဝ် ၶိုၼ်ႈၼႃႈတၢင်းပုၼ်ႉ မၼ်းဢမ်ႇၸႂ်ႈသင် ၶၢမ်ႈၶူင်းမႃးတၢင်းဢွၵ်ႇၼႆႉၼေႃႈ။ ၶၢမ်ႈၶူင်းမႃးတၢင်းဢွၵ်ႇၼႆႉ ဢဝ်မႃးႁိုဝ် မဵင်းမဵင်း မဵင်းမဵင်း ၵႃႈတီႈမိူင်းတူၼ်ၼၼ်ႉ မႃးႁိုဝ် ႁိုဝ် မဵင်းမဵင်း မဵင်းမဵင်း ၵႃႈၼၼ်ႉၼႆလႄႈ တေႃႈလဵဝ် တင်း 2-3 ပီမႃးၼႆႉ လုၵ်ႉၶိုၼ်ႈႁိူင်းမႃး ၼမ်ႉဢရသႃႇ ပေႃႇမႃး မၢၵ်ႇငူဝ်ႉႁူဝ်ၶမ်းသုၵ်း ၵႃႈၼၼ်ႉ ၵမ်ႈၽွင်ႈ ပေႃးလႆႈၵႂႃႇၵိၼ်ယဝ်ႉ ယိၼ်းဝႃႈၼႆယဝ်ႉၼေႃႈ။ ၼႆယဝ်ႉ မၢၵ်ႇငူဝ်ႉႁူဝ်ၶမ်း ပေႃးပေႃႇယဝ်ႉ ၸဝ်ႈၶုၼ်လီဝႃႈ သမ်ႉပေႃးပေႃႇၵွႆး ႁဝ်းဢမ်ႇႁူႉၸၵ်းႁင်းႁဝ်းၵွႆး။ ဢၼ်ဝႃႈ ၵူၼ်းလႅၼ်ႈၵႂႃႇတၢင်းႁွင်ႇ ၵူၼ်းလႅၼ်ႈၵႂႃႇတၢင်းၸၢၼ်း ၸိူဝ်းၼၼ်ႉၵေႃႈ ဢမ်ႇတူၺ်းလႃႈ မိူဝ်ႈၵႆႈ ၽႃႇသီႇၸိုင်ႈပဵၼ်ထူင် တၢင်းလူင်ပဵၼ်ငူးႁဝ်ႇ ပေႃႉၵဝ်ႇပဵၼ်ၽိူဝ်သူယိူၼ်းၼၼ်ႉ သိူဝ်လိူင်ၸႃႉမိုဝ်း သိူဝ်လႅၼ်ၵေႃႈမီးဝႃႈႁေ သိူဝ်ဢိုၼ်မၢၼ်ႈၵေႃႈမီးယူႇၼေႃႈ။ သိူဝ်သင်ၵေႃႈမီးဝႃႈ သိူဝ်သင်သိူဝ်ၸိုင်ႈၼေႃႈ ႁူႉလႆႈယဝ်ႉယိုင်။ ၸိူင်ႉၼၼ်ၵေႃႈမီးဝႃႈ ၼႆ ပေႃႉၵဝ်ႇပဵၼ်သိူဝ်ယိူၼ်းႁိုဝ်။ ၵႃႈၼၼ်ႉ ဝႆႉႁဵတ်းၵွၼ်ႇလႃႈၼၼ်ႉ ၵူၺ်းၼႃႇ ဢၼ်ႁဝ်းၼႆႉၼႆႉ ၵမ်းၼႆႉ ရိသမ်ႇရိသၼ်ႇတေႃးဝႃႈ ၵူၼ်းၵေႃႉဢၼ် မိုတ်ႈမၵ်းလူၺ်ႈ ဢႃႇယုင်ႇၵႃႇမၵုင်ႇယူႇၼၼ်ႉ ပေႃးၼႆ ၸင်ႇပဵၼ်ၶုၼ်ဢိူၵ်ႇၵူဝ်ႇၶႆႈၵိလေႇသႃႇယူႇယဝ်ႉဝႃႈ။ ပေႃးၶုၼ် ဢရိသမ်ႇရိသၼ်ႇတေႃး ႁေႃးတိ ပေႃးၵူၼ်းၵေႃႉဢၼ် မိုတ်ႈမၵ်း ဢႃႇယုင်ႇၵႃႇမၵုင်ႇႁူၵ်းပႃး ပေႃးႁၼ်ဢဝ် ႁၼ်ဢဝ် ပေႃးယိၼ်းဢဝ် ယိၼ်းဢဝ် မႃးသတိတွင်းသင် ဝိရၸေႃး ၵိလေႇသႃႇ ဢၼ်ယူႇၵိၼ်တီႈႁေႃးတိ ၶီႈ မုၼ်ၶွင်ၶႆႈၵိလေႇသႃႇ တၢင်းယၢၼ်ယဝ်ႉ ၼႆၶေႃႈၼိုင်ႈၼႆႉ။ ၵူၼ်းယေႃးၵီႇၶဝ် ဢၼ်ၵျၢင်ႉတႅၼ်းၼႆႉ ၵိလေႇသႃႇ တၢင်းယၢၼ်ယဝ်ႉၼႆႉ ၵိလေႇသႃႇ တၢင်းယၢၼ်ယဝ်ႉ။ ၵမ်းၼႆႉ ဢရိသင်ႇ ဢရိသၼ်ႇတေႃး ၶျွၵ်ႉ ဢရိသင်ႇ ရိသၼ်ႇတေႃး ရိသင်ႇ ရိသၼ်ႇတေႃး ၶျွၵ်ႉတေႃႇယႃႈ ၶျွၵ်ႉဢႃႇယုင်ႇတူဝ်ၼႆႉ တမ်ႈမႆႈမေႃတေႃးတူႇလီ ၵူၼ်းဢၼ်မိုတ်ႈမၵ်းႁၵ်ႉလူၺ်ႈ ဢႃႇယုင်ႇၵႃႇမၵုင်ႇယူႇၼၼ်ႉ ပဵၼ်ၽႂ်လႃႇ ပေႃးၼၼ် ၸႂ်ႈၽႂ်ပဵၼ်သူၸဝ်ႈႁႃး ၵူႈၵေႃႉ ၵမ်ႈၼမ်ၼမ်ၼေႃႈ။ ပေႃးပိူၼ်ႈမႃးလဵပ်ႈ တိုင်ႇတိုင်ႇ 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 မႃးၼႆႉ တႆးတူဝ်တႆး တႆးတူဝ်တႆးလူင်းမႃး ပေႃးၼႆၸိုင် ႁႄႈလူဝ်ႇ မၼ်းယူႇလႆႈသႄႈ သိင်ႇၵွင် တိုင်ႇတိုင်ႇ တိုင်ႇတိုင်ႇ တိုင်ႇတိုင်ႇၼႆ ၼမ်ႉၶူင်းလူင်သၢႆယၢဝ်း လႄႈ ႁွင်ႉမၼ်း မၼ်းမႃးယူႇလႆႈဢႃႈ ၵႂႃႇၵမ်းလဵဝ်ၼႃႇ။ မိုတ်ႈမၵ်းဢႃႇယုင်ႇၵႃႇမၵုင်ႇၼႆႉ ပႃးၼမ်ႉမၢဝ်းၼမ်ႉမီးသင် ႁူဝ်ၼူၵ်ႉၶႃယၢဝ်း တႆႇတၢတ်ႇၵေႃႈပႃး ႁိုဝ်ႁဝ်းယၢမ်ႈယိၼ်း ႁဝ်းယူႇၼႂ်းၵျွင်း ယၢမ်ႈယိၼ်းၼႃႇၼၼ်ႉ။ ပေႃးပဵၼ်ၼၼ်မႃး မၼ်းလႆႈၶႂ်ႈၵႂႃႇၵမ်းလဵဝ်ၼၼ်ႉၼႆႉ ၶဝ်ၸိူဝ်းၼၼ်ႉပဵၼ်သင်လႃႇ ပႃႇလေႃးတိ တုမႆႇႁူႉ ယေႇ ပဝုတ်ႉသတိ သေႃးဢႃႇတိ ဢႃႇယုင်ႇၸိူဝ်းၼႆႉ မိုတ်ႈမၵ်းၶဝ်ႈလူၺ်ႈ ဢႃႇယုင်ႇၵႃႇမၵုင်ႇယဝ်ႉ။ ၸင်ႇလႆႈၼႄႁဵတ်းၼၼ်ႉယဝ်ႉ။ ပေႃးၼႆ တိင်ႇတွင်ႇ တိင်ႇတွင်ႇၼႆ တင်းသူတင်းႁဝ်း ၵူႈပဝ်ႇ တွင်ႇၵၼ် ႁဵတ်းၼႆမႃးၼႆႉ မၼ်းၵႂႃႇပဵၼ်မူတ်းမူတ်း ၵႂႃႇပဵၼ်တင်းႁိူၼ်းၼႃႇ တေႃႇပူႇထဝ်ႈ တေႃႇပူႇထဝ်ႈယင်းၵႂႃႇၵွၼ်ႇၼႆႉ မၼ်းမိုတ်ႈမၵ်းလူၺ်ႈ ဢႃႇယုင်ႇၵႃႇမၵုင်ႇၼၼ်ႉ ပဵၼ်ၼၼ်မႃး။ ဢၼ်ၼၼ်ႉ ပႃႇလေႃးတိ တုမႆႇႁူႉ ယေႇ ပဝုတ်ႉသတိ သေႃးဢႃႇတိ ႁွင်ႉဝႃႈထိုၵ်ႇ ၼႂ်းၵူၼ်းလုၵ်ႈႁူဝ်ၼႆႉ တူၺ်းၼႆ ႁဝ်းၶႂ်ႈပဵၼ်လႂ်လႃႇ ႁဝ်းၶႂ်ႈပဵၼ်လႂ်လႃႇ ပေႃးၼႆၸိုင် ၽႂ်ၵေႃႈမုင်ႈမွင်းၸွမ်းတႃႇဝႃႈ ၶႂ်ႈလႆႈမၵ်ႉၽူဝ်ႇၼိပ်ႉပၢၼ်ႇ ၶႂ်ႈၵႂႃႇၼိပ်ႉပၢၼ်ႇ။ ၶဝ်ဝႃႈၵေႃႈ ၼိပ်ႉပၢၼ်ႇၼႃႇ ပဵၼ်ၸဵဝ်းႁေႃး ပိၵ်ႉပၢၼ်ႇၼႃႇ ၵႂႃႇၵေႃႈၵႂႃႇ ဝႃႈၸႃႉတႄႉတႄႉ ဢမ်ႇတႄႉတႄႉ ဢမ်ႇႁူႉ ၶႂ်ႈၵႂႃႇတႄႉ ဢမ်ႇၶႂ်ႈၵႂႃႇတႄႉ ဢမ်ႇႁူႉဝႃႈ ၼိပ်ႉပၢၼ်ႇၵေႃႈ ၼႂ်းသႃႇသၼႃႇ ၽူႈႁိူင်းၼႆႉ မႃးယူႇၵမ်းလဵဝ် ဢၼ်ဝႃႈၼၼ်ႉတႄႉ ၼေႃႈ ၶႂ်ႈၵႂႃႇတႄႉ ဢမ်ႇၶႂ်ႈၵႂႃႇတႄႉ ပေႃးမၼ်းၶႂ်ႈၵႂႃႇ ၵူဝ်ၵႂႃႇၼိပ်ႉပၢၼ်ႇတႄႉတႄႉၼႃႇ ၵေႃႈမိူဝ်းထၢမ်ၼႄၶဝ်လူးၵွၼ်ႇ ၼႆသမ်ႉၼႆၵွၼ်ႇၼေႃႈ။ ၶဝ်ၼႆႉပဵၼ်ၼၼ်ၼႆၵေႃႈ ဢမ်ႇႁူႉၼႆလႄႈ ၼႆၵေႃႈ ၶဝ်ဝႃႈ ၶဝ်ၼၼ်ႉ မီးဢၵျူဝ်းယႂ်ႇၼမ်ၼမ်ၼၼ်ႉၸိုင် ဢၵျွင်းဝႃႈ ဢၶဵတ်ႈမၼ်းပေႃးပေႃႇလႄႈ မၼ်းၸင်ႇပေႃႇမႃး။ မၼ်း သႃႇသၼႃႇၼႆႉ မၼ်းၶိုၼ်ႈ ၶိုၼ်ႈၵႂႃႇတၢင်းႁူဝ်ၵဵဝ်ႇ။ ဢၵျွင်းမၼ်းပၢႆႈၶဝ်ႈပဵၼ်သၼ်ႇၵရိတ်ႉ တေႃးတူၼ်းၼႆႉမႃး ၶိုၼ်ႈလႅင်းမႃးတိၵ်းတိၵ်း ၶိုၼ်ႈလႅင်းမႃးတိၵ်းတိၵ်း။ မိူဝ်ႈသိုၼ်းႁိုဝ်မိူဝ်ႈဝႃး ႁဝ်းမၼ်းၸဝ်ႈဝႃႈ ႁဵတ်းလႆႈပႃးပုၼ်ႈၽွၼ်းတၵႃႇၶဝ်ၵွႆးၼႆ။ ပေႃးႁဵတ်းၵေႃႈ မိူၼ်တေဢမ်ႇတူၵ်းလိုၼ်းပိူၼ်ႈ ပေႃးဢမ်ႇႁဵတ်းၵေႃႈ တေတူၵ်းလိုၼ်းပိူၼ်ႈယဝ်ႉ။ ရႁၢၼ်းသင်ႇၶႃႇသြႃႇၸဝ်ႈၶဝ် ပေႃးႁဵတ်းၵေႃႈႁဵတ်း ဢမ်ႇႁဵတ်း ႁဵတ်းလႃႈၼႆလႄႈ ဢမ်ႇမီးဢႃႇၼႃႇပၼ်ၵၼ်။ ယႃႇပေႁဵတ်းၼႆ ဢမ်ႇႁၢမ်ႈတၢပ်ႈသီးတႃးလႆႈ လွင်ႈၵၢၼ်သႃႇသၼႃႇၼႆႉ။ ပေႃးႁဵတ်းၵေႃႈ တေၶိုတ်းပိူၼ်ႈ၊ ပေႃးဢမ်ႇႁဵတ်းၵေႃႈ တူၵ်းလိုၼ်းပိူၼ်ႈ မီးၵႃႈၼႆႉၵေႃႈ လွင်ႈႁဵတ်းၼႆႉ ဢမ်ႇယူႇလႆႈ၊ လွင်ႈႁဵတ်းၼႆႉ ဢမ်ႇယူႇလႆႈ။ လွင်ႈဢၼ်ႁဝ်းဝႃႈ တႃႇၼႃႇတၢၼ်ႈသိၼ်ၼႆႉတႄႉ ႁဝ်းဢမ်ႇႁဵတ်းၼႆ ပိူၼ်ႈမႃးႁဵတ်းဢႃႈ၊ ၽႂ်တေမႃးႁဵတ်း ပေႃးၼႆၸိုင် ၶဝ်ၸိူဝ်းဢၼ်ႁဵတ်းယူႇတီႈငဝ်ႈမၼ်းၼၼ်ႉ တေမႃးႁဵတ်းဢႃႈ။ ပေႃးမႃးၵေႃႈ ႁဝ်းတေတၼိုင်ႇမၼ်းလႆႈ တေမႃးႁဵတ်းဢႃႈ၊ တေမႃးၵုတ်ႉၺႃးဢႃႈ။ တႃႇႁဝ်းၼင်ႇၵၼ် မႄးသိမ်းသႄႈလႄႈ ႁဵတ်းၵႂႃႇလွႆးလွႆး ႁဵတ်းၵႂႃႇလွႆးလွႆး ၸိူင်ႉၼႆ ပေႃးၼႆၸိုင် တေယူႇတင်းလူမ်တင်းသူးႁေလႄႈ ႁဵတ်းၵႂႃႇလႆႈၵႂႃႇယဝ်ႉယဝ်ႉၼႆ ၸင်ႇဝႃႈ ၵၢၼ်သႃႇသၼႃႇၽြႃးပဵၼ်ၸဝ်ႈၼႆႉ ပုၵ်ႉၵူဝ်ႇၸွင်ႈထိင်းမၼ်းၵေႃႈ ပေႃႇမႃးယဝ်ႉ။ ၵူၺ်း ပုၵ်ႉၵူဝ်ႇၸွင်ႈထိင်းမၼ်း ၸဝ်ႈသၼေႇၼၼ်ႉၵေႃႈ ပေႃႇမႃးၼေႃႈ၊ ၸဝ်ႈသၼေႇၼၼ်ႉ ပေႃႇမႃးယဝ်ႉၼႃႇ ၵေႃႈဢမ်ႇႁူႉၸၵ်း ပဵၼ်ၽႂ်လႃႇၼႆ ဢူႈၶႄႇမႄႈမၢၼ်ႈၼႆႁိုဝ်။ ဢူႈၶႄႇမႄႈမၢၼ်ႈၼႆ ပေႃးဝႃႈၸဝ်ႈၼေႇဝိၼ်းၼႆၵေႃႈ မီးဢၼ်ပေႃးပဵၼ်ၸဝ်ႈဢူႈၶႄႇမႄႈမၢၼ်ႈၵမ်းလဵဝ်ၼႆ ယိၼ်းယႃႇသဝၢင်ႇဝႃႈၼႃႇ။ ၼႆ ႁဝ်းမႃးသႅင်ႇသင် ႁဝ်းႁဵတ်းဝၢၼ်ႈႁဵတ်းမိူင်းၼႆလႄႈ မႃးပိဝ်ႉၸုသႃႇၼႃႇ သမ်ႉပေႃးပဵၼ်မႃးထႅင်ႈယဝ်ႉၼႆၵေႃႈ ပဵၼ်လူင်မႃးၼႆ ယိၼ်းပိူၼ်ႈဝႃႈၸိူင်ႉၼၼ်ၼႆ ႁဝ်းဢဝ်တႄႉလဵဝ်ၼႆၸိုင် သြႃႇတၵႃႇၼႆႉ ႁဝ်းသမ်ႉလူဝ်ႇသင်လႃႇႁဝ်းၼႆ လွင်ႈၵၢၼ်ဝၢၼ်ႈၵၢၼ်မိူင်း ဢီႈသင်ၵေႃႈ ႁဝ်းဢမ်ႇႁူႉ။ ဢီႈသင်ၵေႃႈ ႁဝ်းဢမ်ႇမေႃ။ ဢၼ်ႁဝ်းမေႃၼၼ်ႉ မီးၼႃႈၵၢၼ်သႃႇသၼႃႇၽြႃးပဵၼ်ၸဝ်ႈၼႆႉၵူၺ်း။ ပႄႉဢၼ်လႂ်ႁၢပ်ႇဢၼ်ၼၼ်ႉယဝ်ႉ၊ ၵိုင်ႇတၢၼ်ႇႁၢပ်ႇပႃ ပႄႉႁၢမ်ထၢမ်းၼင်ႇ ႁဝ်းပႄႉသႃႇသၼႃႇၽြႃးပဵၼ်ၸဝ်ႈၼႆႉၵေႃႈ ပေႃႈမႄႈဢွၵ်ႇတၵႃႇယိင်းၸၢႆးႁဝ်းၶဝ် ပႄႉလႆႈတႃႇပိတ်ႉၸီးလေးပႃး တႄႇၵႂႃႇထွၵ်ႈပၢမ်ႉၵမ်ႉထႅမ်ၼႆၵေႃႈ ဢဝ်တင်းပိတ်ႉၸီးလေးပႃး သီႇပိူင်လႄႈ ထွၵ်ႈပၢမ်ႉၵမ်ႉထႅမ်မၼ်း တႄႉတႄႉဝႃႈဝႃႈ ႁင်းၽႂ်မၼ်းၼၼ်ႉၼေႃႈ။ ယဝ်ႉ ပုၵ်ႉၵူဝ်ႇယိင်းၸၢႆးၶဝ်လႄႈသင်၊ ရႁၢၼ်းသင်ႇၶႃႇၶဝ်လႄႈသင် ဢၼ်မီးတၢင်းၺၢၼ်ႇပိင်ႇၺႃႇတဵမ်ထူၼ်ႈၼၼ်ႉ ဢဝ်လွင်ႈၵျၢင်ႉတၢင်းၵမ်ၼႆၵေႃႈ လွင်ႈၵျၢင်ႉတၢင်းၵမ်ၼၼ်ႉ ဢွၼ်ၵျၢင်ႉၵမ်ဢႃးထုၵ်ႉၵႃႇ ၵၢၼ်တႃႇၼ ၵၢၼ်သီႇလ သမထ ဝိပသ်သၼႃႇ ၽႃႇဝၼႃႇ ၵမ်ႇမထၢၼ်းတြႃး ဢွၼ်ၵႃႇတြႃးၸိူဝ်းၼၼ်ႉ လူဝ်ႇၶတ်းၸႂ်ၵျူဝ်းၸႃးၵႂႃႇ သိုဝ်ႈၽႂ်ႁဵင်းမၼ်းၼႆလႄႈ ၼႆႉ ႁဝ်းၸဝ်ႈမွၵ်ႇလၢတ်ႈၼႄ ဢဝ်တင်းလေႃးၵပိတ်ႉထၼႆႉသေလႄႈ ၶေႃးၼႄ ပေႃးၼႆၸိုင် ၵွပ်ႈပိူဝ်ႈဢႃးၵူဝ်းလႆႈ ၵႃႈတီႈပႃႇလိတေႃႇၽြႃးပဵၼ်ၸဝ်ႈ သတႂႃႇရႃႇထိပတိ ရႃႇၸႃႇရိၸမၼေႃးရသိတရေႃးၼၼ်ႉႁေလႄႈ ဢဝ်တင်းဢၼ်ၵူႇတူၺ်းတြႃးလႄႈ ႁၼ်မႃးၼၼ်ႉႁေလႄႈ ဢဝ်ႁေႃးၼႄ ႁေႃးၼႄပၼ် တႃႇယၵႃႇတႃႇယိၵႃႇမ ယိင်းၸၢႆးႁဝ်းၶဝ် ဢွၼ်သၢင်ႇသၢင်ႇၸိၼ်းၸႃးတူၺ်း ပေႃးဢၼ်ၸႂ်ႈၼၼ်ႉ ဢဝ်ႁေ ဢၼ်ၼႆႉမၼ်းၸႂ်ႈၼႆၵေႃႈ ဢဝ်ဝႆႉပႅတ်ႈႁေ ႁဵတ်းၼၼ်ႁေလႄႈ ပေႃးဢၼ်ၸႂ်ႈ ပေႃးၼႆၵေႃႈ လူဝ်ႇၶတ်းၸႂ်ၵျူဝ်းၸႃးလႄႈ ႁဵတ်းၵႂႃႇႁင်းၽႂ်မၼ်း ၵူႈၵေႃႉၶိင်းၵူၼ်း ႁႂ်ႈဢွၼ်ၵၼ်ၸဵဝ်းလွတ်ႈၸဵဝ်းလူၼ်ႉ ၸဵဝ်းပူၼ်ႉ တၢင်းမႆႈတၢင်းႁွၼ်ႉ ၸဵဝ်းလွတ်ႈသေ ၽေးၸၵႃႇၽေးယၢၼ်ႇ ၸၵႃႇယၢၼ်ႇ ဢုပႃႇတၵဢုပၢတ်ႈ ၽေးၸႃႇတိ ၽေးၸရႃႇ ၽေးပျႃႇထိ ၽေးမရၼ ၽေးတႄႇသၼ်ႇတီႇ ၽေးပဵၼ် ၽေးထဝ်ႈ ၽေးတၢႆ ႁႂ်ႈမၼ်းႁၢႆမူတ်းမူတ်း သုတ်းသုတ်းသဵင်ႈသဵင်ႈ ဝဵင်းတဵင်ႈၼိပ်ႉပၢၼ်ႇ ဢမႃႇရသင်ႇၶတထၢတ်ႈ ၼိပ်ႉပၢၼ်ႇ ၺၢတ်ႈတိၵတ်းတိယဵၼ် ႁႂ်ႈထိုင်ပဵၼ်လႆႈ ႁင်းၽႂ်မၼ်း ၵူႈၶိင်းၵူႈၼၢႆး ၵူႈယိင်းၵူႈၸၢႆး ၵူႈၵေႃႉၶိင်းၵူၼ်း တင်းမူတ်းတင်းသဵင်ႈသေၵမ်းလႄႈတႃႉၼေႃႈ။